ၶႃႈ။ ယၢမ်းလဵဝ် ၸဝ်ႈၼႄတြႃးႁဝ်းၶႃႈ တေမႃးသူင်ႇယိုၼ်ႈမဵတ်ႉတႃႇတြႃးႁဝ်းၶႃႈ ၼႆၶႃႈလႄႈ ဢွၼ်ၵၼ် တွၵ်ႇပႃႇ သင်ႇၶႃႇၸဝ်ႈတင်း သဵင်ႈ ဢၢႆႈမွၼ်းသိူဝ်း ပၢၼ်တိူဝ်း ၸိုင်ႈတႃႇယဵၼ် သင်ႇၶႃႇၸဝ်ႈတင်းသဵင်ႈ ဢၢႆႈမွၼ်းသိူဝ်း ပၢၼ်တိူဝ်း ၸိုင်ႈတႃႇယဵၼ် သင်ႇၶႃႇၸဝ်ႈတင်းသဵင်ႈ ဢၢႆႈမွၼ်းသိူဝ်း ပၢၼ်တိူဝ်း ၸိုင်ႈတႃႇယဵၼ် သင်ႇၶႃႇၸဝ်ႈတင်းသဵင်ႈ ဢၢႆႈမွၼ်းသိူဝ်း ပၢၼ်တိူဝ်း ၸိုင်ႈတႃႇယဵၼ် သင်ႇၶႃႇၸဝ်ႈတင်းသဵင်ႈ ဢၢႆႈမွၼ်းသိူဝ်း ပၢၼ်တိူဝ်း ၸိုင်ႈတႃႇယဵၼ်။ သႃႇထု သႃႇထု သႃႇထု။ ဢေႃႈ ယၢမ်းလဵဝ် ႁဝ်းၶႃႈ ဢွၼ်ၵၼ်ၼပ်ႉယမ် ဢတိယတ်ႉၼႃႇ ၸဝ်ႈမျၢတ်ႈ သၢမ်ပိူင်သၢမ်ပႃးသေယဝ်ႉလႄႈ ၵူႈၵေႃႉၵူႈၵူၼ်း ဢဝ်ဢႃႇယု ၸုၽြႃး တြႃး သင်ႇၶႃႇသေယဝ်ႉလႄႈ ၶုပ်ႉၶဝ်ႇဝႆႈသၢမ်ၵမ်း ၵူႈၶုၼ်ၵူႈၼႃး လူးၵွၼ်ႇတီႈၶႃႈဢေႃႈ။ ပုတ်ႉထင် ပူႇၸေႇမိ၊ ထမ်ႇမင် ပူႇၸေႇမိ၊ သင်ႇၶင် ပူႇၸေႇမိ။ သႃႇထု သႃႇထု။ ဢေႃးၵႃႇသ ဢေႃးၵႃႇသ ၵေႃႈ ၼင်ႇၸိူင်ႉၼႆ ႁဝ်းၶႃႈ မီးတၢင်းၵိၼ် မွၵ်ႇၼမ်ႉ ၶိူင်ႈဢလူႇတၢင်းတၢၼ်း ၸၢၵ်ႇတၢင်းဢဝ်မႃး ယွမ်းယွမ်း ၵွမ်ႈႁူဝ်ၵူဝ်မူႇ သၢမ်ၶုၼ်ၽြႃး တြႃး သင်ႇၶႃႇ ဢူၺ်းၼႃႇ ၵွမ်ႈၵၢၼ်လူႇဢၢပ်ႈၵၢပ်ႈၸဝ်ႈ ၽွၼ်းလီဢၵျူဝ်း ၵၢင်ၸႂ် တၢင်းမွင်းတွင်းတႃႇ တြႃး ၵၢပ်ႈၸႂ် ဢၼ်ၸႅင်ႈၵႂၢင်ႈ ဢၼ်လႆႈၶဝ်ႈပဵၼ် ၽူႈမီးပိင်ႇၺႃႇ ႁဵတ်းၵေႃႈ မႁႃႇပုရိသ ၸဝ်ႈမျၢတ်ႈ ၺၢၼ်ႇၶွင်ၶဝ် ၵူႈဝၼ်းလႅင်း ဢဝ်ၸဵဝ်းၸႅင်ႈ လေႃးၵီႇလေႃးၵုတ်ႉတရႃႇ ပိင်ႇၺႃႇ လူင်ႉၵွတ်ႇသဵင်ႈလႅင်း ၵွင်ႈတွင်းသေ ဢဝ်ၸဵဝ်းၽႅင် ၵႅဝ်ႈထိုင်မိူင်းသႅင်ၼိပ်ႉပၢၼ်ႇ ယၢၼ်ဢမ်ႇမီးလၢၵ်ႇမီးၽေး ၵဵဝ်ႇၶွင်ႈၵၼ်ၼၼ်ႉၵွၼ်ႇတႃႉ မူႇၼိူဝ်ႉမူႇၼေႃး။ သႃႇထု သႃႇထု သႃႇထု။ ဢေႃႈ ႁဝ်းၶႃႈ ဢွၼ်ၵၼ်ၵၼ်ႇတေႃး ယတၼႃႇ ၸဝ်ႈမျၢတ်ႈ သၢမ်ပိူင်သၢမ်ပႃးသေယဝ်ႉလႄႈ ဢွၼ်ၵၼ်ဝႃႈၸွမ်းၵၼ်တီႈၶႃႈဢေႃႈ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵတူဝ် ႁဵတ်းသူဝ်းဝႃႈ ၸႂ်ၵမ်ႇ ၼႂ်းၵမ်ႇ သၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ပိၵ်ႉၵႂႃႇ ပုၼ်ႈတႃႇယဵၼ်ႁၢႆယၢမ်းၼႂ်းတၢင်းတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼႆႉ ၶႃႈမႃးယၢမ်းၵူဝ် ဝၢင်းႁူဝ်ၵူပ်ႉတေႃႇ ပူႇၸေႃႇ ၵူႈၵွၼ်ႇ ၼွင်ႉလႆႈတီႈၶႃႈဢေႃႈ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈပူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁဵၼ်းၵၢပ်ႈပႅတ်ႇပိူင် ၵေႇလူင်ႁႃႈပိူင် ဝိပၵ်ႉတိတြႃးသီႇပိူင် ပျႃႇသမၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢင်းၼိူဝ်ၸေႃႇၸႃႇ တေဝၼ်းလိၼ်မိူဝ်းၼႃႈၼၼ်ႉ ႁႂ်ႈလႆႈသင်ႇၶႃႇရ မင်ႇၵလႃႇ ပုတ်ႉထလႃႇ ၼိပ်ႉပၢၼ်ႇတြႃး မျၢတ်ႈသေၵမ်းတီႈၶႃႈဢေႃႈ။ ၼႂ်းဝၼ်းၼႆႉ သႃႇသၼႃႇ ၶၸဝ်ႈ 2563 ဝႃႇ ပေႃးၸႃႇပီမိူင်းႁဵင် 377 ၼီႈ ပတိႁေမၼ်ႇတဢုတု လိူၼ် 4 မႂ်ႇ 1 ၶမ်ႈ 1 ဝၼ်း တၼ်းၸီႇလီငၢမ်းယၢမ်းၼႆႉ တမ်ႈတီႈ ပၢင်ပွႆး မႁႃႇသတိပထၢၼ်ႇ ၺီႇလႃႇၶၢမ်ႇလူင် ၵျွင်းမၢၵ်ႇမူင်ႈလဝ်း တူင်ႇဝဵင်းၶူဝ်ၶမ်း မႃးႁဵတ်းပဵၼ်သၽၢင်ႇပၢင်ပွႆး မႁႃႇသၼ်ႇၼိပႃႇတ ၺီႇလႃႇၶၢမ်ႇ ပွၵ်ႈၵမ်း 54 ဝႃႈၸိူင်ႉၼင်ႇၼႆလႄႈ ၼင်ႇႁိုဝ်ပေႃးတေပဵၼ် ပၢင်ပွႆးႁေႃးတြႃးထွမ်ႇတြႃး ဝႃႈၸိူင်ႉၼင်ႇၼႆသေ ဢၼ်ပဵၼ်တၵႃႇတၵႃႇမ ၸဝ်ႈတၼ်ႇႁႃႇ ယိင်းၸၢႆး ၶိင်းၼၢႆးႁဝ်းၶဝ် လႆႈမႃးၽွမ်ႉၵၼ် ႁဵတ်းပဵၼ်သၵိတ်ႉၸ ၵႃႇရဝ မုၵ်ႉၵုင်ႇ ၵွင်းၼွမ်း ၸူးဝႆႈသႃ တမ်ႈတီႈၽြႃးတြႃးသင်ႇၶႃႇ ယတၼႃႇ ၵျွင်းမႅတ်ႈတင်းသၢမ်ၼႆႉလႄႈသင် မီးၸဵမ်ၵုလုၽူဝ်းတၢၼ်း ဢမႃးလုမႃးတၢၼ်း ႁဵတ်းပဵၼ်တႃႇၼၵုသူဝ်ႇလႄႈသင် လႆႈပႂ်ႉပႃးသိၼ်သီႇလ လႆႈပႄႉပေႃးသမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ၵၢၼ်လီၵၢၼ်မျၢတ်ႈလႄႈသင် လႆႈမႃးႁဵတ်းမႃးသၢင်ႈ မႃးႁၢင်ႈမႃးပွင် ၵႃႇယၵုသူဝ်ႇ ဝေႇယႃႇဝိၸ်ႉၸၵုသူဝ်ႇလႄႈသင် ဢၼ်ပဵၼ်ၼမ်ႉတွၼ်းၽွၼ်းလီ တင်းလူင်တင်းလၢႆၸိူဝ်းၼႆႉ ဢဝ်လႄႈ ဢွၼ်ဢဝ် တၵႃႇတၵႃႇမ ၸဝ်ႈတၼ်ႇႁႃႇ ယိင်းၸၢႆး ၶိင်းၼၢႆးႁဝ်းၶဝ် တင်းသဵင်ႈ လွတ်ႈလူၼ်ႉပူၼ်ႉသေ ၸႃႇတိတုၵ်ႉၶ ၸရႃႇတုၵ်ႉၶ ယႃႇတိတုၵ်ႉၶ မရၼတုၵ်ႉၶ ႁႂ်ႈလႆႈၸဵဝ်းၸဵဝ်းထိုင် ၼိပ်ႉပၢၼ်ႇၼ တီႈတဵင်ႈသူၺ်ႇပီႇ ဝဵင်းသႅင်ဝဵင်းၶမ်း ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်ယွၼ်းႁပ်ႉၶၢမ်ႇ သရၼၵုင်ႇသၢမ် လႃႉသိၼ်မျၢတ်ႈၸဝ်ႈႁႃႈပိူင်ၼႆ လူးၵွၼ်ႇတီႈၶႃႈဢေႃႈ။ ဢႁံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ပိ ဢႁံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ပိ ဢႁံ ၽၼ်ႇတေႇ တိသရၼေႇၼ သႁ ပၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ယမႁံ ဝတႃႇမိ တံ ဝတေထ။ ဢမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ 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 ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ ထမ်ႇမင်ႇ သရၼင်ႇ ၵၸ်ႉသႃႇမိ။ တတိယမ်ပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တိသရၼၵမၼင်ႇ ပရိပုၼ်ႇၼင်ႇ ဢမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉ sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Idaṃ me puññaṃ. Idaṃ me puññaṃ. Nibbānassa. Nibbānassa. Paccayo. Paccayo. Hotu. Hotu. Imāni tisaraṇena saha pañcaṅgasīlaṃ sādhukaṃ katvā appamādena sampādetha. Sādhu, sādhu, sādhu. ၵႃႇရဝ ၽိတ်ႈပၢင်းဢဝ် ၸဝ်ႈၶႃႈ သူင်ႇယိုၼ်ႈမဵတ်ႉတႃႇတြႃးပၼ်ႁႂ်ႈႁဝ်းၶႃႈ ၵျူဝ်းလႆႈတြႃး သိုဝ်ႈၽႂ်သိုဝ်ႈမၼ်းသေၵမ်းတီႈၶႃႈဢေႃႈ။ လၵ်းမီး ပီမိူင်း 1381 ၼီႈ ၽတိႁိမၼ်ႇတဢုတု လိူၼ် 4 မၢႆ 1 ၶမ်ႈ 1 ဝၼ်း တမ်ႈတီႈ ပၢင်ပွႆး မႁႃႇသတိပထၢၼ်ႇ ၼီႇလႃႇၶၢမ်ႇ ၶွပ်ႈၵမ်း 54 တီႈၵျွင်း တိုၵ်ႉတႃႇၵမ်ႇမထၢၼ်း မိူင်းလၢဝ်း ၸုင်ႇဝဵင်းၶူဝ်လမ် ၵမ်းၼႆႉ တူၵ်းတႃႇဝုၼ်ႇၶုၼ်ၽွၼ်း တႃႇတေမႃးတေႇသၼႃႇ မဵတ်ႉတႃႇတြႃးပၼ် တၵႃႇယိင်းၸၢႆး ၶိင်းဢၢႆႈႁဝ်းၶဝ် ႁူဝ်ၶေႃႈတြႃးႁဝ်း တေသႂ်ႇဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ်။ ႁူဝ်ၶေႃႈတြႃးႁဝ်းဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ်။ ထွမ်ႇတွင်းငၢႆႈ ထွမ်ႇတွင်း ထၢင်ႇယူႇလႆႈၼႆႉၼႃႇ ဝႃႈႁိုဝ်ၵေႃႈ မၢၵ်ႇလေႃႉၵိင်ႈၽၢႆႇလဵဝ်။ ႁူဝ်ၶေႃႈတြႃးတႄႉဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ် ၼႆဝႃႈၼႃႇ။ ႁူႉဝႃႈႁင်ၵေႃႈႁူႉ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉ ၶႂ်ႈဝႃႈႁင်ဢႃႈ။ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉ ပဵၼ်ဢီႈသင်ဢႃႈ။ မၢၵ်ႇလေႃႉၵိင်ႈၽၢႆႇလဵဝ် ပိူၼ်ႈဝႃႈ ၽႆးၶဵတ်ႇဢိူဝ်ႈ မၢၵ်ႇလေႃႉမီးၽၢႆႇၼႆႉ။ ဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ် ပိူၼ်ႈၶႂ်ႈဝႃႈ ၽႆးၶဵတ်ႇယူႇႁႃႉ ၼႆႉ ၽႆးၶဵတ်ႇၼႆႉ မီးၽၢႆႇၼႆႉ။ ပေႃးပဵၼ်မၢၵ်ႇလေႃႉ မီးဢၼ်ဝူဝ်းႁၢင်ႈတႄႉ ပေႃးၵိင်ႈၽၢႆႇလဵဝ်ၼႆ ၸွင်ႇတေၵႂႃႇတၢင်းၼႃႈ မိူၼ်ဝႆႉ။ ပေႃးၵိင်ႈၽၢႆႇလဵဝ်ၼႆႉ မၼ်းတေပၼ်ႇႁဵတ်းၼႆဝႆႉ ဢမ်ႇၸႂ်ႈ။ ၸွင်ႇတေၵႂႃႇ ၵႂႃႇၼေႃႈ။ ၵူၺ်းၼႃႇ ၶႂ်ႈဝႃႈၼႆၵေႃႈ ဢမ်ႇႁူႉၵေႃႈ ပိူၼ်ႈဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ် ဢၼ်ၼႆႉၼႃႇ ၼေႃႈ။ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉ ပေႃးဝႃႈ မၢၵ်ႇလေႃႉၼႆႉ ပေႃးမီးၽၢႆႇလဵဝ်ၵူၺ်းလႄႈ ၸင်ႇဝႃႈ ၽႆးၶဵတ်ႇဝႆႉၼႆဝႃႈၼေႃႈ။ ၽႆးၶဵတ်ႇၵေႃႈ ပဵၼ်လႆႈယူႇၼႃႇ။ ၽႆးၶဵတ်ႇၼႆႉ ပေႃးမၢၵ်ႇလေႃႉၵိင်ႈမူတ်းၼႆ ၸွင်ႇပဵၼ်ၽႆးမႃး။ ပဵၼ်ၽႆးၼေႃႈ။ ပေႃးပဵၼ်ၽႆးၼႆ ၸွင်ႇမႆႈဢႃႈ။ ၼၼ်ႉဝႃႈၼေႃႈ။ ပေႃးပဵၼ်ၽႆးၼႆ မၼ်းမႆႈၼေႃႈ။ ဢၼ်ပဵၼ်တၵႃႇႁဝ်း ၶႂ်ႈမႆႈႁႃႉ ၶႂ်ႈၵတ်းႁႃႉ။ ၶႂ်ႈၵတ်းၶႃႈ။ ႁႃႉ ပေႃးၶႂ်ႈၵတ်းလႆႈ လူဝ်ႇၸႂ်ႉၼမ်ႉဢုၼ်ႇၼႆႉ။ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉ ႁူဝ်ၶေႃႈတြႃးႁဝ်းတႄႉၼႃႇ။ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉၵေႃႈ မၼ်းၵေႃႈ တီႈပွင်ႇၼႆႉ မၼ်းဢွၵ်ႇလၢႆလၢႆးၼႆႉၵေႃႈ မၼ်းၼႃႇ။ ပေႃးႁဝ်းတူၺ်းၸၢတ်ႈပေႃးၼႆ ဢၼ်ပိူၼ်ႈဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉ ယင်းယူႇၼႆႉၼႃႇ။ မၼ်းၶႂ်ႈဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ်ၼႆႉ မၼ်းပဵၼ်ဢၼ်တႅၵ်ႈမၼ်းၼႃႇၼႃႇ ၼေႃႈ။ ဢုပမႃႇမၼ်းၼၼ်ႉၼႃႇ ဢုပမေႇယမၼ်း ဢၼ်ဝႃႈၼႆႉ မၼ်းပဵၼ်ဢၼ်လႂ်လႃႇ။ မိူၼ်ၸိူင်ႉၼင်ႇ ႁဝ်းႁၵ်ႉပိူၼ်ႈလၢႆလၢႆ ပိူၼ်ႈႁၵ်ႉႁဝ်းၵေႃႈ လႆႈဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ်။ မၢင်ပွၵ်ႈ ပိူၼ်ႈႁၵ်ႉႁဝ်းလၢႆလၢႆ ႁဝ်းဢမ်ႇႁၵ်ႉပိူၼ်ႈၵေႃႈ မီးမိူၼ်ၵၼ်ၼၼ်ႉၼႃႇ။ ဢၼ်ပဵၼ်မေႃၵႂၢမ်းၶဝ် ၼၢင်းသမီးၶဝ် မၢင်သႃးၶဝ် လၢတ်ႈဝႃႈၼႆ ၶိင်ႇၸၢတ်ႈၼၼ်ႉ မၢၵ်ႇလေႃႉၵိင်ႈၽၢႆႇလဵဝ်ၼၼ်ႉၼႃႇ မီးယူႇၼေႃႈ။ ဢၼ်ၼႆႉၵေႃႈ တီႈပွင်ႇမၼ်း ၶႂ်ႈဝႃႈ မၼ်းၵိင်ႈၽၢႆႇလဵဝ်ၼေႃႈ။ ပေႃးမၼ်းၵိင်ႈၽၢႆႇလဵဝ်ၼႆ ၸွင်ႇတေပဵၼ်ၵၢၼ်ၼၼ်ႉၼႆႉ။ တၢင်းၼႃႈၵေႃႈ မၼ်းၵႂႃႇလႆႈၼႃႇ မၼ်းတေပၼ်ႇႁဵတ်းၼႆလႃႇလႆႈ မၢၵ်ႇလေႃႉၼႆႉ ဝၢင်းၵိင်ႈၽၢႆႇလဵဝ်ဝႆႉၼႃႇ။ ဢၼ်ၼႆႉၵေႃႈ တွင်းဝႆႉၼၼ်ႉၼႃႇၼႃႇ။ မၢၵ်ႇလေႃႉၵိင်ႈၽၢႆႇလဵဝ်ၼၼ်ႉ တီႈပွင်ႇမၼ်းလႆႈၶႂ်ႈဝႃႈ ႁဝ်းႁၵ်ႉမၼ်းလၢႆလၢႆ မၼ်းႁၵ်ႉႁဝ်း၊ မၼ်းႁၵ်ႉႁဝ်းလၢႆလၢႆ ႁဝ်းဢမ်ႇႁၵ်ႉမၼ်း။ မၼ်းတေပွင်ႇ တီႈပွင်ႇၼႆႉ တေပဵၼ်ဢၼ်ၼႆႉ ႁဝ်းၶႃႈၼႆႉၼႃႇ ၶဝ်ႈၸႂ် ၵူၼ်းထွၵ်ႈၶၢမ်ႇမၢၵ်ႇမီးၵေႃႈ ႁႂ်ႈမၢၵ်ႇလေႃးၵိၼ်ၽၢႆႇလဵဝ် ဢၼ်ႁဝ်းပွင်ႇၸႂ်လႆႈ ၶႂ်ႈဝႃႈၼႆဢႃႈၼေႃႈ။ ၵမ်းၼႆႉ ဢၼ်ၽြႃးပဵၼ်ၸဝ်ႈႁေႃး ၵႃႇထႃႇပႃႇလိမီးဝႆႉ မၼ်းဝႃႈႁိုဝ်ၼႆ ဢပ်ႉပမတ်ႉတႃႇ သတ်ႉတႃႇ ႁေႃးထ ၺတ်ႉဝႃႇ သင်ႇၶႃႇရ ထမ်ႇမတံ ၼႆဝႃႈ။ ဢပ်ႉပမတ်ႉတႃႇ သတ်ႉတႃႇ ႁေႃးထ ယႃႇပေလူင်တူဝ်လိုမ်းၶိုၼ်းသေ ၽဝ်ႇသေၶႃႈ။ ၼၼ်ႉၵေႃႈ ႁႂ်ႈမီးသတိၸပ်းတူဝ် ၸပ်းၸႂ်ၵႂႃႇသေ မၼ်းဝႃႈၼႆ။ ၵႂၢမ်းၶေႃႈၼႆႉၼႃႇ ႁႂ်ႈမီးသတိၸပ်းတူဝ်ၸပ်းၸႂ်ၵႂႃႇသေဝႃႈ သတိၼႆႉ ယႃႇႁႂ်ႈမၼ်းလွတ်ႈၼၼ်ႉၼႃႇၼေႃႈ။ ၽြႃးပဵၼ်ၸဝ်ႈ ဢပ်ႉပမတ်ႉတႃႇ သတ်ႉတႃႇ ႁေႃးထ ႁႂ်ႈမီးသတိၸပ်းတူဝ်ၸပ်းၸႂ်တႃႇသေႇလႄႈ ၼၼ်ႉၵေႃႈ ယူႇၸွမ်းသတိတႃႇသေႇလႄႈ ၼႆဝႃႈ မၼ်းဝႃႈၼႆၼႃႇ။ ဢၼ်ၼႆႉ မၼ်းၶႂ်ႈဝႃႈႁင်လႃႇ၊ ႁဝ်းၸိူဝ်းၼႆႉ ဢမ်ႇမီးသတိႁႃႉၼႆ ၵမ်ႈၼမ်ၼမ် ဢမ်ႇမီးသတိၼႆၼႃႇ၊ ဢမ်ႇၵႆႉလိုမ်းတူဝ်ၵမ်ႈၼမ်။ ပေႃးႁဝ်းဢမ်ႇမီးသတိပေႃးၼႆ ပေႃးဢမ်ႇမီးသတိပေႃးၼႆ ပိၺ်ႇၺႃႇၵေႃႈဢမ်ႇမီး တၢင်းႁူႉၼွင်ႉၸွင်ႇၼႆႉမႃး။ သတိၼႆႉ မိူၼ်ၶဵမ်ဢိူဝ်ႈ၊ တၢင်းႁူႉၼႆႉ မိူၼ်မႆဢိူဝ်ႈ ၼေႃႈ။ ပေႃးၶဵမ်ပႆၼႆ မႆၸွင်ႇတေၸၢင်ႈၸွမ်းၼႆဢႃႈ။ ၶဵမ်ပႆၵေႃႈ မႆၸွမ်း မွင်ပိူၼ်ႈၸႂ်ႉၵၼ်လႄႈၼႃႇ၊ ယၢမ်ႈၸႂ်ႉ ပဵၼ်ဝႆႉၼႆၼႃႇ။ ၼႂ်းပုင်ႇတႅၵ်ႈမၼ်း သတိၼႆႉ မိူၼ်ၶဵမ်၊ တၢင်းႁူႉၼႆႉႁႃႉ မိူၼ်မႆ။ ပေႃးသတိမီး တၢင်းႁူႉၼႆႉ ၸွင်ႇတေၶဝ်ႈမႃး၊ ပေႃးၶဵမ်ပႆ မႆၸွင်ႇတေၸၢင်ႈၸွမ်း၊ မၼ်းၶႂ်ႈဝႃႈၸိူင်ႉၼႆၼႃႇ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈတႄႉ မၼ်းဝႃႈဝႆႉ ႁႂ်ႈယူႇၸွမ်းသတိ ၵူႈၸူဝ်ႈၶၢဝ်းယၢမ်း၊ ႁႂ်ႈမီးသတိတႃႇသေႇ။ ပေႃးမီးသတိပေႃးၼႆ တၢင်းႁူႉၼႆႉ မၼ်းၶဝ်ႈမႃးဢိူဝ်ႈ ၼႆ ၶႂ်ႈဝႃႈၼႃႇ။ ၶဝ်ႈၸႂ်။ ၵူၼ်းႁဝ်းၼႆႉ ပေႃးမီးသတိပေႃးၼႆ မၼ်းဢမ်ႇသူႈၽိတ်း။ ႁဝ်းၵႂႃႇၵႂႃႇပႆပႆၵေႃႈ ပေႃးႁဝ်းဝႆႉသတိၵႂႃႇၼႆ ၸွင်ႇၵႆႉလူမ်ႉ၊ သူႈလူမ်ႉဝႆႉၼႃႇ ၼေႃႈ။ ပေႃးတေလူမ်ႉပေႃးၼႆၵေႃႈ ႁဝ်းၼင်ႈႁႂ်ႈလူမ်ႉၼႆသႃႇၼေႃႈ။ ပေႃးမီးသတိၼႃႇ ပေႃးႁဝ်းမီးသတိပေႃးၼႆ တေပဵၼ်ၼႆ။ ပေႃးဢမ်ႇမီးသတိၵႂႃႇ ၵေႃႈမၼ်းၶီႇလူတ်ႉလူမ်ႉပိုင်ႈၼႆ ဢူဝ်ႈ တူဝ်ၼႆႉ သင်ယၢင်ႈယၢင်ႈၼႃႇ မၼ်းပဵၼ်ၼၼ်။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဢႃႈ ယူႇၸွမ်းသတိတႃႇသေႇလႄႈ ဝႃႈယူႇၸွမ်းသတိတႃႇသေႇလႄႈၼႆ။ ပေႃးဝႃႈႁဝ်းဢမ်ႇမီးသတိပေႃးၼႆ မၼ်းပဵၼ်ႁၢင်ႈၵႂႃႇၼႆ ၵူၼ်းႁဝ်းၼႂ်းၶူင်းၵၢင်ၼႆႉၼႃႇ မိူၼ်ၸိူင်ႉႁဝ်းတေယူႇၵိုၵ်းၵမ်ႇၽႃႇတႃႇသေႇယဝ်ႉ ၼႂ်းၸႂ်ၼႆႉၼႃႇ မိူၼ်ၸိူင်ႉၸဝ်ႈၵဝ်ႇတေဢမ်ႇတၢႆပွၵ်ႈမႃး ပေႃးဢမ်ႇမီးသတိၼႆ ဢဝ်ပဵၼ်ၸိူင်ႉၼၼ်ၵႂႃႇ သတိလွတ်ႈမႃးၼႆႉၼႃႇ ဢၼ်ၼႆႉ ၵူၺ်းၼႃႇ ၵူၼ်းႁဝ်းၼႆႉႁမ်ႉ ဢႃႇယုဢသၢၵ်ႈႁဝ်း ဢၼ်ႁဝ်းလႆႈဝႆႉၼႆႉ ၸွင်ႇမၼ်းမီးႁႃႉၼႃႇ။ ၵွင်ႈၵေႃႉႁၼ်ဝၼ်းတၢႆ ဢမ်ႇႁူႉၼႆ ၼႆ ပိူၼ်ႈဝႃႈၼေႃႈ။ ၼၼ်ႉၼႃႇ ဢၼ်ႁဝ်းလႆႈဝႆႉ တူဝ်ႁဝ်းၸႂ်ႁဝ်းၼႆႉ မၼ်းၸဵပ်း မၼ်းမီးႁႃႉ ၼေႃႈ။ ယွၼ်ႉၼၼ်လႄႈ ပေႃးႁဝ်းမီးသတိပေႃးၼႆ ဢေႃႈ မိူၼ်ၸိူင်ႉမိူဝ်ႈၼႆႉ သဵင်ႈၵႂႃႇၼႃႇဝၼ်းၼႆႉ ၶဝ်ႈၸႂ်။ ပေႃးႁဝ်းသဵင်ႈၵႂႃႇဝၼ်းၼႆႉ ပေႃးမီးသတိပေႃးၼႆ ဢေႃႈ ဢၢႆႈၶိင်ႇယူႇမိူင်းၵူၼ်းၵဝ် ယွမ်းၵႂႃႇဝၼ်းၼေႃႈႁေး ပဵၼ်ၸိူင်ႉၼႆမႃး ပေႃးမီးသတိ။ ဢၢႆႈၶိင်ႇယူႇမိူင်းၵူၼ်းႁဝ်း ဢမ်ႇယွမ်းႁႃႉၼႃႇ။ မိူဝ်ႈၼႆႉ သဵင်ႈၵႂႃႇဝၼ်း ယွမ်းဝၼ်းၼေႃႈၼႃႇ။ ပေႃးသဵင်ႈလိူၼ်ၵေႃႈ ယွမ်းလိူၼ်၊ ပေႃးသဵင်ႈပီ ယွမ်းပီ ႁဵတ်းၼႆ။ ဢၢႆႈၶိင်ႇႁဝ်းယူႇမိူင်းၵူၼ်းၼႃႇ ယွမ်းမႃးၼႆၼႃႇ။ ၼၼ်ႉလႄႈ ဢၢႆႈၶိင်ႇယူႇမိူင်းၵူၼ်း ယွမ်းဢၼ်ဝႃႈၼၼ်ႉ မၼ်းၶႂ်ႈဝႃႈႁင်လႃႇ။ ၸမ်ပႃႇၸႃႉၵႂႃႇဝၼ်းၼေႃႈ ၸွင်ႇၸမ် ပဵၼ်ၸိူင်ႉၼႆ။ ပေႃးႁဝ်းမီးသတိပေႃးၼႆ ဢၼ်ၼႆႉႁူႉၼႃႇ။ ပေႃးဢမ်ႇမီးသတိပေႃးၼႆတႄႉ ဢူဝ်း ၸဝ်ႈဢိူၺ်း ၼေႃႈ မိူၼ်ၸိူင်ႉႁဝ်းတေယူႇၵိုၵ်းၵမ်ႇၽႃႇတႃႇသေႇ ဢဝ်ပဵၼ်ၵႂႃႇၸိူင်ႉၼၼ်ၼႆ ၵူၼ်းႁဝ်းၼႆႉ ၵမ်ႈၼမ်ၼမ်ပဵၼ်ဢႃႈ။ ႁဝ်းၸိူဝ်းၼႆႉၵေႃႈပဵၼ်ဢႃႈ ပဵၼ်ၵူႈၵေႃႉဢႃႈ မုၼ်ၸဝ်ႈၵေႃႈပဵၼ်ဢိူဝ်ႈ ၼႃႇ တူၺ်းလူး တၵႃႇၶဝ်ၵေႃႈပဵၼ်ၼႃႇ ႁဝ်းတူၺ်းႁၼ်ယူႇၼႃႇ။ ဢွၼ်ၵၼ်ၵႂႃႇ ၼေႃႈ ႁဵတ်းၵၢၼ် တႃႇတေလႆႈငိုၼ်း ၵူၼ်းၼႆႉ ဝူၼ်ႉၵေႃႈဝူၼ်ႉလွင်ႈၼႆႉၵူၺ်းၼႆႉ ဝူၼ်ႉလွင်ႈၼႆႉၵူၺ်း။ ဢေႃႈ မိူဝ်ႈၼႆႉ ၶိင်ႇၶၢဝ်းယၢမ်းယူႇမိူင်းၵူၼ်းၵေႃႈ ယွမ်းဝၼ်းဢဝ်ဢေႈၼႆ ၽႂ်ဢမ်ႇတွၼ်ႉဝူၼ်ႉ ၸွင်ႇဝူၼ်ႉ။ ၼၼ်ႉၼႃႇ ႁဝ်းလိုမ်းမႃးပဵၼ်ၼႆ။ ပေႃးလိုမ်းဝၼ်းၼႆ မိူၼ်ၸိူင်ႉႁဝ်းတေယူႇၵိုၵ်းၵမ်ႇၽႃႇတႃႇသေႇၼႃႇ ဝူၼ်ႉတႃႇတေလႆႈငိုၼ်းၵူၺ်း ၵေႃႈတေၵႂႃႇႁဵတ်းၵၢၼ်ၵႃႈလႂ် ၵေႃႈတေလႆႈငိုၼ်းၵႃႈလႂ် ၵေႃႈတေလႆႈၵႃႈႁိုဝ် မၼ်းၵေႃႈဝူၼ်ႉၸိူင်ႉၼႆဝႆႉ ၵမ်ႈၼမ်ၼမ်ဢႃႈ ၸွင်ႇပဵၼ်ၼၼ်။ ပေႃးဝႃႈႁဝ်းဢမ်ႇမီးသတိၼႆ မၼ်းတေၵႂႃႇဝူၼ်ႉၸိူင်ႉၼၼ်ၼႆႉ ဢဝ်လိုမ်းပႅတ်ႈ ဢၵျွင်းဝႃႈ ဢၶိင်ႇယူႇမိူင်းၵူၼ်းႁဝ်းၼႆႉ မၼ်းယွမ်းၵႂႃႇ ယွမ်းၵႂႃႇ ၸမ်ပႃႇၸႃႉသၢင်းၶႅင်ၵႂႃႇ ၵူႈဝၼ်းၵူႈဝၼ်းၼႆႉ။ ဢမ်ႇၶုၵ်းၸႂ်လႆႈဢေႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ယူႇၸွမ်းသတိလႄႈ ႁႂ်ႈမီးသတိ ၵူႈၸူဝ်ႈၵူႈယၢမ်းလႄႈ ၼႆဝႃႈ မၼ်းဝႃႈၼႃႇ။ ႁႂ်ႈမီးသတိ ၵူႈၸူဝ်ႈၵူႈယၢမ်းလႄႈ ၼႆ။ ပေႃးမီးသတိ ပေႃးၼႆ ဢၼ်ၼႆႉၶဝ်ႈမႃးၼႆ ပေႃးဢၼ်ၼႆႉၶဝ်ႈမႃး ပေႃးၼႆ ႁဝ်းသင်ႇၶႅင်ႇမႅၼ်ႈယူႇ ၼေႃႈ။ ဢေႃႈ ဢၶိင်ႇယူႇမိူင်းၵူၼ်းၵေႃႈ လႆႈယွမ်းၵႂႃႇလူင်ၼႆ ၵူၼ်းႁဝ်းၼႆႉ ပေႃးလူႉႁၢႆတၢႆၶွႆႈ ပေႃးၼႆ ဢဝ်ၵၼ်ႁႄႉ ႁႃႁၢမ်းၸွင်ႇၸၢင်ႈဢဝ်ၵႂႃႇ။ ၼေႃႈ ၸၢင်ႈဢဝ်ၵႂႃႇ မႃးႁူႉလိမ်ႇၼႆႉ။ ဢၼ်ႁဝ်းၵၼ်ႉၵႂႃႇၶတ်းၸႂ် ႁဵတ်းမၢႆ ဢဝ်မၢႆဢဝ်ႁႅင်း ႁႂ်ႈၵၼ်ႉၵႂႃႇၶတ်းၸႂ် ၶိုၼ်းၶိုၼ်းဝၼ်းဝၼ်းၼၼ်ႉ ပေႃးႁဝ်းတၢႆ ၸွင်ႇတေၸၢင်ႈဢဝ်ၵႂႃႇ၊ ၸွင်ႇတေၸၢင်ႈဢႃးၵူဝ်း။ ငိုၼ်းႁဝ်းၶမ်းႁဝ်း တဵမ်တိုၵ်းတဵမ်ယွင် တဵမ်ယေးဝႆႉၵေႃႈ ၸၢင်ႈဢႃးၵူဝ်း ၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းမီးသတိ ပေႃးၼႆ သၽႃႇဝဢၼ်ၼႆႉၵေႃႈ ႁူႉမႃး။ ဢၼ်ၼႆႉ ၶိုဝ်းပၼ်ၼႃႇ ၶႂ်ႈၸႂ်ၼေႃႈ။ ႁိုဝ်ဝႃႈ ႁဝ်းဢမ်ႇပေႃးလၢတ်ႈၼမ်မႃးယူႇ၊ ပေႃးမွင်ၼႆ ပွင်ႇၸႂ်ၼႃႇ။ ပေႃးမီးသတိလႄႈ မီးသတိ မၼ်းၵႂႃႇၸိူင်ႉၼႆၼႆ ၶႂ်ႈပၼ်တၢင်းၶႆႈၸႂ်ၼႆၼႆႉၵေႃႈ ဢၼ်ၽြႃးပဵၼ်ၸဝ်ႈ ယူႇၸွမ်းသတိ ၵူႈၸူဝ်ႈၶၢဝ်းယၢမ်းလႄႈၼႆႉ ပေႃးမီးသတိ ပေႃးၼႆ တၢင်းႁူႉဢၼ်ၼႆႉ တေၶဝ်ႈမႃး။ ပေႃးဝႃႈမီးသတိ ပေႃးၼႆ ႁဝ်းယူႇလူင်တူဝ်လိုၼ်းၶိင်း ပေႃးၼႆၵေႃႈ မိူၼ်ၸိူင်ႉႁဝ်းတေယူႇၵိုၵ်းၵမ်ႇၽႃႇတႃႇသေႇ၊ မိူၼ်ၸိူင်ႉႁဝ်းတေဢမ်ႇတၢႆၽွင်ႈၼႆ မၼ်းတေပဵၼ်မႃးၸိူင်ႉၼႆ။ ႁဝ်းတေလိုမ်းတူဝ်လိုမ်းႁၢင်ႈ လႆႈလိုမ်းတူဝ်လိုမ်းႁၢင်ႈၼႆ ၽြႃးပဵၼ်ၸဝ်ႈ ၽၢင်ႉပၼ်ႁဝ်းၸိူင်ႉၼႆၼႆၼႃႇ။ ၵမ်းၼႆႉ မၢႆသွင်မႃး မၼ်းဝႃႈႁိုဝ် ၺတ်ႉတႂႃႇ သင်ႇၶႃႇရ ထမ်ႇမတံ ၼႆဝႃႈ။ ဢၼ်ပဵၼ်သင်ႇၶႃႇရလူင်ၼၼ်ႉၵေႃႈ ႁဝ်းလူဝ်ႇႁူႉဝႆႉဝႃႈ။ သင်ႇၶႃႇရ ဢၼ်ဝႃႈပဵၼ်ဢၼ်လႂ်။ တူဝ်ႁဝ်းၼႆႉ ၸႂ်ႁဝ်းၼႆႉ မၼ်းပဵၼ်သင်ႇၶႃႇရဝႃႈ။ မၼ်းပဵၼ်ဢီႈသင်။ သင်ႇၶႃႇရ။ သင်ႇၶႃႇရ သင်ႇၶႃႇရဝႃႈ မၼ်းပွင်ႇႁိုဝ် ၼႆ ႁဝ်းလူဝ်ႇႁူႉထႅင်ႈ။ ၵႂႃႇဝႃႈ မႃးဝၢင်းၵေႃႈ သင်ႇၶႃႇရၼေႃႈၼႃႇ ၼေႃႈ။ ၵူၺ်းၼႃႇ မၼ်းပွင်ႇႁိုဝ် သင်ႇၶႃႇရၼေႃႈၼႆႉ ၼႆႉ လႆႈလူဝ်ႇႁူႉတီႈပွင်ႇမၼ်းၵွၼ်ႇ။ သင်ႇၶရိယန္တိတိ သင်ႇၶႃႇရ ၼႆဝႃႈၼႃႇ ပႃႇလိၼႆႉ ယွၼ်ႉပိူဝ်ႈလႆႈတွင်းပၢၼ်ႇတႃႇသေႇ ၼၼ်ႉၵေႃႈ လႆႈမူၼ်ႉမႄးတႃႇသေႇလႄႈ ႁွင်ႉဝႃႈသင်ႇၶႃႇရ။ တူဝ်ႁဝ်းၼႆႉ ၸွင်ႇလႆႈမႄး။ လႆႈမႄးၶႃႈ။ မီးယူႇယူဝ်ႉ ဝၼ်းဢၼ်လႆႈမႄး မီးယူႇႁေ ဝၼ်းၼၼ်ႉ မီးဢႃႈ။ မီးၶႃႈ။ ပေႃးတိုၼ်ႇမႃး ပေႃးၼႆ ပေႃးလူဝ်ႇလႆႈမႄးဢႃႈ လႆႈမႄးဢႃႈ။ လႆႈမႄးၶႃႈ။ ပေႃးတိုၼ်ႇမႃး ပေႃးၼႆ ပေႃးလူဝ်ႇလႆႈမႄးဢႃႈ။ မႄးၵေႃႈဢမ်ႇလႆႈ မၼ်းပေႃးၸႂ်ႈဢႃႈ။ မၢင်ပွၵ်ႈ ၼေႃႈ တၢင်းပႆႇထိုင် ၶိင်ႇလုၵ်ႉၵေႃႈ ပေႃးၸႂ်ႈ ၸႂ်ႈ။ မၢင်ပွၵ်ႈ ၵတ်းဢေႃႈ ၵတ်းဢႃႈ ဢမ်ႇၶႂ်ႈလုၵ်ႉႁေ မႄးပၼ်ၵေႃႈလႄႈ တွင်ႉၵေႃႈၸဵပ်းဢေႃႈ ၼေႃႈ။ ၸွင်ႇလႆႈမႄး။ လႆႈမႄးၶႃႈ။ လႆႈမႄး။ ၼၼ်ႉၵေႃႈ လႆႈတွင်းပၢၼ်ႇ ၸွင်ႇလႆႈတွင်းပၢၼ်ႇ။ လႆႈတွင်းပၢၼ်ႇ။ ပေႃးၼင်ႈႁိုင်မႃး ၸွင်ႇၼဵတ်းၸွင်ႇၵူၼ်ႈ။ ပေႃးမၼ်းၵူၼ်ႈမၼ်းၼဵတ်း ပေႃးၼႆ ပေႃးဢမ်ႇၽိုၼ်ႉ မၼ်းပဵၼ်ႁိုဝ်ဝႆႉ။ ၶၢၼ်ၸႂ် ၸွင်ႇၶၢၼ်ၸႂ်။ ၶၢၼ်ၸႂ်ၼႃႇ။ ၵဝ်ၼဵတ်းဢဝ် ၶႃၵဝ်ၼဵတ်းဢဝ် ၼႆ ၸွင်ႇဝႃႈ ဝႃႈ ၶႃၵဝ်ၼဵတ်းဢဝ် ၶႃၵဝ်ၼဵတ်းဢဝ် ၽိုၼ်ႉပၼ်လႄႈ ၽိုၼ်ႉပၼ်လႄႈ မႄးပၼ်ၵဝ်လႄႈ မၼ်းဝႃႈၸိူင်ႉၼႆၼၼ်ႉၼႃႇ ၸွင်ႇဝႃႈ။ ပေႃးဝႃႈဢမ်ႇၽိုၼ်ႉ ပေႃးလႆႈယူႇၼႆ ဢဝ်ဝႆႉၶၼ်ၼႆႉၼႃႇ တေတၢႆဢဝ် ဢွၼ်ပၢႆဝၼ်းၼႆႉၼႆၼႃႇ။ ပွင်ၼဵတ်းႁႅင်းမႃး ပေႃးၼႆ တေတၢႆဢဝ် ၸွင်ႇဝႃႈ။ ၶၼ်ၼႆႉ တေတၢႆမေႃႈၼႆ ၵေႃႈပွင်ဝႃႈၼႆၼႃႇ။ ၼၼ်ႉၼႃႇ ပေႃးဝႃႈမၼ်းၼဵတ်းမႃး ပေႃးၼႆ ပေႃးဢမ်ႇၽိုၼ်ႉပၼ် မၼ်းႁႅင်းဝႃႈ တေတၢႆဢဝ်ၼႃႇ ၸွင်ႇဝႃႈၼၼ်။ ၸွင်ႇႁဝ်းပႆႇၶႂ်ႈတၢႆ။ ပႆႇၶႂ်ႈတၢႆၶႃႈ။ ယႃႇပေတၢႆ ၵေႃႈတေမီးၵၼ်မႃး ၼေႃႈ။ လႆႈၽိုၼ်ႉမၼ်းၼႃႇ မၼ်းတႄႉၼႃႇ ၼဵတ်းၵေႃႈတေတၢႆၼႃႇ ၸႂ်ႈ။ ၽွင်းၵတ်းၼၼ်ႉၼႃႇ ပဵၼ်ႁိုဝ် တၢင်ႇၼႂ်လုၵ်ႉမႃး ၵတ်းၵတ်း ၸွင်ႇၵတ်း ဢူၺ်း ၵတ်းပေႃးတေတၢႆဢေႃႈၼႆ ၸွင်ႇဝႃႈ ၵတ်းၵေႃႈဝႃႈတေတၢႆဝႃႈ ၸႂ်ႈ။ ၸွင်ႇႁဝ်းၶႂ်ႈမၼ်းတၢႆ ၶႂ်ႈမၼ်းတၢႆၼႃႇ ၶႂ်ႈမၼ်းတၢႆ ၼေႃႈ။ ဢေႃႈ ၶႂ်ႈမၼ်းတၢႆ ၵႃႈလႆႈမႄးပၼ်ၼႆ ၸွင်ႇလႆႈမႄး။ လႆႈမႄးၶႃႈ။ တေႃႈဢၢပ်ႇၼမ်ႉ ပေႃးဢမ်ႇပႃးၼမ်ႉဢုၼ်ႇ ၼမ်ႉဢၢပ်ႇဝႃႈဝႃႈ ၼႆၼႃႇ ဢဝ်ၸၢင်ႈၼမ်ႉဢုၼ်ႇမႃးၸႃႉၽဵၼ်ႇၼႆၼေႃႈ။ မႄးပၼ်မၼ်းၼႃႇ လႆႈမႄး လႆႈတွင်းပၢၼ်ႇၼၼ်ႉၼႃႇ မၼ်းဝႃႈတေတၢႆ ဢၢႆႈယႂ်ႇၼႆႉတၢႆၼၼ်ႉၼႃႇၼေႃႈ။ ၵေႃႈတေႁႃပၼ်မႃးလႄႈ သိူဝ်ႈသွၼ်းမၼ်းမီးၵႃႈလႂ် ၽႃႈမႂ်ႇမီးၵႃႈလႂ်ၼႆ ၵႃႈလႂ်ပူၵ်းၵႃႈလႂ်ႁေႃႇ ၸွင်ႇလႆႈႁဵတ်းၼၼ်။ ၼၼ်ႉၼႃႇ ၵမ်းၼၼ်ႉ ၸုတ်ႈမႃး မီးဢၼ်ပူၵ်းဢၼ်ႁေႃႇ ၵႃႈလႂ်သႂ်ႇၾႆးဢွမ်ႇၼႆႉ ၸွင်ႇလႆႈႁဵတ်းၼၼ်။ ႁဵတ်းၼေႃႈ ၸဝ်ႈတႃႇသႅင်ဝႃႈၼႃႇ ဢလွင်းတုၵ်ႉၵတႃႇၼႆႉ မီးဝႃႈၼႃႇ။ ဢလွင်းတုၵ်ႉၵတႃႇ မီးသိူဝ်ႈၸပ်းၼိူဝ်ႉၸပ်းတူဝ်ဝႆႉ ၽႃႈႁူမ်ႇ မီးၽႃႈသိူဝ်ႇ မီးၶဝ်ႈၵတ်းမႃး ၸွင်ႇၵတ်း ၵတ်း မၼ်းၼမ်ႁိုဝ်ၼႆ လႆႈၵႂႃႇသႂ်ႇၾႆး ၵႂႃႇႁႃၽိုၼ်းမႃး ႁႂ်ႈမႃးသုမ် ႁႂ်ႈသႂ်ႇၾႆးဝႃႈၼႆၼႃႇ။ ဢွမ်ႇၼွၼ်းဢွမ်ႇၾႆးၼႆႉ မီးဢမ်ႇလႄႈ ၼွၼ်းဢွမ်ႇၾႆးဝႃႈ ဢလွင်းတုၵ်ႉၵတႃႇ ၸဝ်ႈသြႃႇတႃႇသႅင်ဝႃႈၼႃႇ။ ဢလွင်းတုၵ်ႉၵတႃႇ ယွၼ်ႉပိူဝ်ႈၶဝ်ႈၵတ်းမႃးလႄႈ သိူဝ်ႈၶူဝ်းဝႃႈ မီးဢၼ်ၸပ်းၼိူဝ်ႉၵူၺ်းလႄႈၼႆၼေႃႈ။ ၸၢင်ႈႁိုဝ်ၵႃႈလႆႈၵႂႃႇႁႃၽိုၼ်းမႃး ႁႂ်ႈသႂ်ႇၾႆး ႁႂ်ႈလႆႈၼွၼ်းဢွမ်ႇၾႆးဝႃႈ ၼေႃႈ။ မၼ်းတေသႂ်ႇၾႆး မၼ်းတေပဝ်ႇၾႆးလုၵ်ႉဢေႃႈ ပေႃးၼႆတႄႉ ဢလွင်းႁဝ်းၼွၼ်းဝႃႈၼႆၼႃႇ။ ပေႃးၾႆးလုၵ်ႉၵေႃႈ ဢီႈသင်ၼွၼ်း ဢလွင်းတုၵ်ႉၵတႃႇႁဝ်းၼွၼ်းဝႃႈၼႆၼႃႇ။ ပေႃးၼွၼ်းယူႇတၢၼ်ႇတၢၼ်ႇ ၵမ်းမႃး ၾႆးႁၢင်ႈၼွၼ်းဢဝ်ၼႃႇ ၼႆႉ ပေႃးၾႆးၼွၼ်းဢဝ် ဢလွင်းၵတ်းဢဝ်ၼႃႇ ထၢမ်လႆႈ မၼ်းၼမ်လုၵ်ႉၵေႃႈ ၵမ်းမႃး ၶႃသွင်ၵေႃႉ ပုတ်ႈၵၼ်လႄႈၼႃႇ။ ပေႃးၾႆးလုၵ်ႉ ဢလွင်းႁဝ်းၼွၼ်း၊ ပေႃးၾႆးၼွၼ်း ဢလွင်းႁဝ်းလႆႈလုၵ်ႉ။ ဢဝ်ၸႂ်ႈ လုၵ်ႉပဝ်ႇၾႆးၼၼ်ႉၼႃႇ။ ပေႃးၾႆးၼွၼ်းမႃးလႆႈ ပေႃးမၼ်းၵတ်းမႃးၼႃႇ လႆႈလုၵ်ႉ။ ပေႃးၾႆးလုၵ်ႉမႃးၼႆ မၼ်းၶိုၼ်းဢုၼ်ႇမႃးၼႃႇ မၼ်းၼမ်ၼွၼ်းႁႂ်ႈၼႆဝႃႈ။ ၸဝ်ႈတႃႇသႅင်ဝႃႈၼႃႇ ၼႆႉၵေႃႈမီးယုၵ်ႉတိဝႆႉၼေႃႈ။ ပေႃးၾႆးလုၵ်ႉ ဢလွင်းၼွၼ်း၊ ပေႃးၾႆးၼွၼ်း ဢလွင်းလုၵ်ႉ။ တုၵ်ႉၶတႃႇၼႆႉ တူဝ်ၼႆႉၼႃႇ လႆႈႁဵတ်းပၼ်ၸိူင်ႉၼႆ လႆႈတွင်းပၼ်ၸိူင်ႉၼႆ ၸင်ႇလႆႈႁဵတ်း။ ဢၼ်ၼႆႉမၼ်း ၶႂ်ႈဝႃႈႁိုဝ် မၼ်းၵႆႉႁူဝ်ၶေႃႈတြႃးဝႃႈ မၢၵ်ႇလေႃႉၵိင်ႈၽၢႆႇလဵဝ်ၼၼ်ႉ ပဵၼ်ဢၼ်ၼႆႉဢႃႈ။ ၸွင်ႇၸႂ်ႈ။ မၢၵ်ႇလေႃႉၵိင်ႈၽၢႆႇလဵဝ် ဢၼ်တူဝ်ၼႆႉ ႁဝ်းလႆႈၸွမ်းဢလူဝ်ႇမၼ်းၼႆႉ ဢၼ်မၼ်းၸွမ်းဢလူဝ်ႇႁဝ်း ၸွင်ႇမီး။ မီးၶႃႈ။ မီးယူႇယူဝ်ႉ ဝူၼ်ႉတူၺ်းလီလီလူး။ မီးယူႇယူဝ်ႉ ႁဵတ်းဝၼ်းဝၼ်း မီးဢႃႈ။ မီးၶႃႈ။ မၼ်းၸွမ်းဢလူဝ်ႇႁဝ်း မၼ်းၼႆႉလႃႈလူး ၼေႃႈ။ မၼ်းၼႆႉ ဢီးလူၵဝ်ၼႃႇ သိုဝ်ႉၼိူဝ်ႉမူမႃးလဵင်ႉ ဢဝ်ၸွႆႈပွင်ၵႃႈႁိုဝ် ၵႆႇတူဝ်ပွင်ၵႃႈႁိုဝ်ၼေႃႈ။ ၸူဝ်ႈၼင်ႈထွမ်ႇတြႃးၼႆႉ ယႃႇႁႂ်ႈၶၢင်ၼႆႉလႃႈ ဝႃႈၼႆ ၸွင်ႇမီးဢႃႈ။ မီးၶႃႈ။ ၼႆႉလူးႁႃႉ။ မီးၶႃႈ။ ပဵၼ်ၸိူင်ႉၼၼ်ၼႃႇ တူဝ်ႁဝ်းၼႆႉၼႃႇ ၵုမ်ႇႁဝ်းၸွမ်းဢလူဝ်ႇမၼ်း ၵုမ်ႇႁဝ်းႁၵ်ႉမၼ်းၽၢႆႇလဵဝ်ၵူၺ်း ဢမ်ႇၸႂ်ႈၼႃႇ။ မၢၵ်ႇလေႃႉၼႆႉ မၼ်းၵိင်ႈၽၢႆႇလဵဝ်ၵူၺ်းၼႆႉၼႃႇ ၸွင်ႇၵိင်ႈသွင်ၽၢႆႇ။ မၢၵ်ႇလေႃႉၼႆႉ ဢဝ်ၵိင်ႈၽၢႆႇလဵဝ်ၵူၺ်းလႄႈ ပေႃးၵိင်ႈၽၢႆႇလဵဝ်ၵူၺ်းၼႆ ၸွင်ႇၵႂႃႇ သႂ်ႇတူၺ်းလႃႈ တမ်းတူၺ်းလႃႈ လေႃႉႁဝ်းၼၼ်ႉၼႃႇ ဢၼ်ဝူဝ်းလၢၵ်ႈၼႃႇ ႁႂ်ႈမၢၵ်ႇမၼ်းၵိင်ႈပၼ်ႇၽၢႆႇလဵဝ်ၵူၺ်းလႄႈ မၼ်းပၼ်ႇႁိုဝ်ၼႆၵူၺ်း မၼ်းၵႂႃႇတၢင်းၼႃႈ မၼ်းပၼ်ႇတီႈလဵဝ်ၵူၺ်း ပဵၼ်ၼၼ်ၼႃႇ။ မၢၵ်ႇလေႃႉၵိင်ႈၽၢႆႇလဵဝ်ၼေႃႈ မၼ်းၶႂ်ႈဝႃႈၼႆ ၼႆႉၵေႃႈ တူဝ်ႁဝ်းၼႆႉၵေႃႈ မိူၼ်ၸိူင်ႉမၢၵ်ႇလေႃႉၵိင်ႈၽၢႆႇလဵဝ်ဝႆႉ။ ဢၼ်ပီႈၼွင်ႉၸဝ်ႈၸၢတ်ႈၶဝ်ႁဵတ်းၵႂၢမ်းမၢၵ်ႇၵၼ်ၼႃႇ ႁဝ်းၼႆႉပဵၼ် ပေႃးဝႃႈၸၢတ်ႈပၢၼ်မၢၵ်ႇလေႃႉၵိင်ႈၽၢႆႇလဵဝ် ဢၼ်ဝႃႈမီးဢႃႈၼႃႇ ၶႂ်ႈဝႃႈႁိုဝ် ၵုမ်ႇႁဝ်းႁၵ်ႉမၼ်းၼႆႉ မၼ်းႁၵ်ႉႁဝ်းၼၼ်ႉၼႃႇၼေႃႈ ၼႆႉ ၵုမ်ႇႁဝ်းၵိူင်းလၢႆလၢႆ မၼ်းၵိူင်း ဢီႈၽွင်ႈၼၼ်ႉၼႃႇ ၶႂ်ႈဝႃႈၼႃႇ ၸႂ်ႈၸိူင်ႉၼၼ်ၼႃႇ မၢၵ်ႇလေႃႉၵိင်ႈၽၢႆႇလဵဝ် ဢၼ်ၸဝ်ႈၸၢတ်ႈၸဝ်ႈသႅင်ၶဝ်ႁေႃးၼႃႇ ၼႆႉမၼ်းမိူၼ်ၼၼ်ၼႃႇ တူဝ်ႁဝ်းၼႆႉဢႃႈ လႆႈၸွမ်းဢလူဝ်ႇမၼ်းတႃႇသေႇ ၸွင်ႇလႆႈၸွမ်း။ ဢၼ်ၼႆႉ တုၵ်ႉၶၼႆႉ လႆႈမေးတႃႇသေႇ လႆႈတွင်းပၢၼ်ႇတႃႇသေႇလႄႈ ဢၼ်ပဵၼ်တူဝ်ၸႂ်လူင်ႁဝ်းၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရၼႆဝႃႈ ၸွင်ႇၸႂ်ႈ။ ဢၼ်လႆႈတွင်းပၢၼ်ႇမီးႁႃႉဝႃႈ ၸွင်ႇမီး။ တွင်းမႆႈၶဝ်ႈၵေႃႈ ဢၼ်ၼၼ်ႉ တွင်းမႆႈၶဝ်ႈၼႃႇ တေတၢႆမႃးလူး ၸွင်ႇဝႃႈ တွင်းမႆႈၶဝ်ႈၼႃႇၵေႃႈ တေတၢႆဝႃႈ၊ တွင်းမႆႈၼမ်ႉၼႃႇၵေႃႈ တေတၢႆဝႃႈ တူၺ်းလူး။ မၼ်းၼႆႉၼႃႇ ဢဝ်တၢင်းတၢႆလွၵ်ႇၵၼ်ၼႆႉ ၸွင်ႇလွၵ်ႇ လွၵ်ႇဝႃႈၼႃႇ။ ႁဝ်းလူဝ်ႇႁူႉဝႆႉ လွင်ႈဢၼ်ၼႆႉဢႃႈ။ တွင်းမႆႈၼမ်ႉၵေႃႈဢမ်ႇလီ၊ တွင်းမႆႈၼမ်ႉၵေႃႈဝႃႈတေတၢႆ၊ တွင်းမႆႈၶဝ်ႈဝႃႈတေတၢႆ၊ ၼင်ႈႁိုင်ႁိုင်မႃးၼႅတ်ႈၵေႃႈဝႃႈတေတၢႆဝႃႈ ၼေႃႈ။ ပေႃးပႆႁိုင်ႁိုင်မႃးၵေႃႈ ၵူၼ်းဝႃႈတေတၢႆဢႃႈ မႃးႁိုဝ်။ ပေႃးၸုၵ်းႁိုင်ႁိုင်ၼႃႇ မိူၼ်ၼၼ်ၵေႃႈဝႃႈ ၵူၼ်းတေတၢႆမႃးၼႆၵေႃႈ လူးၼႆၼႃႇ။ ၼွၼ်းတူၺ်းလႃႈ ၵူၼ်းႁဝ်းၼႆႉ ပေႃးယူႇလီၵိၼ်ဝၢၼ် ၵူၼ်းၼႆႉ ၼွၼ်းၼႂ်းၽႃႈတင်းဝၼ်း ၼေႃႈ။ ပေႃးႁိုင်မႃး ပေႃးၼႆ ၵူၼ်းတေတၢႆမႃးၼႆ ဢမ်ႇထိုင်ဢႃႈၼႃႇ။ ၵူၼ်းထဝ်ႈၶဝ်ၸိူဝ်းဢၼ်ၶဝ်ၼွၼ်းလပ်းၵၢင်ၶမ်ႈဢႃႈၼႃႇ လုၵ်ႈၸဝ်ႈယႃႉ ၸွင်ႇလုၵ်ႈၸဝ်ႈ။ ၵူၼ်းထဝ်ႈ ပေႃးႁိုင်မႃး ၼွၼ်းလပ်းႁဵတ်းသင် ၼွၼ်းလပ်း တၼ်းၼွၼ်းႁေႃႈဢိမ်ႇမူတ်းၼႃႇ။ ပေႃးၵႆႇၶိုၼ်ႈၵွၼ်ႇ ဢဝ်ပေႃးၼွၼ်းၼေႃႈ။ ဢမ်ႇၸႂ်ႈ မၼ်းမီးၵၢၼ်ၼၼ်ႉၼႃႇ။ ၵူၼ်းထဝ်ႈ တူၺ်းထီႇဝီႇၵေႃႈ ဢမ်ႇၸႂ်ႈ၊ တူၺ်းဢိၼ်ႇထႃႇၼႅတ်ႉၵေႃႈ ၶဝ်ဢမ်ႇမေႃၼႃႇၼႃႇ။ ပေႃးၵိၼ်ၶဝ်ႈ ပေႃးၵႆႇၶိုၼ်ႈၵွၼ်ႇၵေႃႈ ၼွၼ်းဢဝ်ၼႃႇ။ ၵၢင်ၶိုၼ်း 12 မူင်းမႃး တၼ်းၼွၼ်းဢိမ်ႇမေႃၵေႃႈမႆႈ ဢမ်ႇၸႂ်ႈ။ ၶိုၼ်ႈၵႂႃႇၶိုၼ်ႈမႃး ၶိုၼ်ႈဢဝ်ၶိုၼ်ႈမႃး မၼ်းယူႇလႄႈဝႃႈ လင်ၵေႃႈမႆႈမႃးဢဝ်ၼႃႇ။ မီးဢႃႈ ၵူၼ်းထဝ်ႈၵမ်ႈၽွင်ႈ ပေႃးၶဝ်ၼွၼ်းလပ်းမႃး ပေႃးၼႆၵေႃႈ မႅၼ်ႈလႄႇၵႂႃႇႁႃပွင်လုၵ်ႈ လုၵ်ႈပႂ်ႉၶဝ် လုၵ်ႈၶူၺ်ၶဝ်ၼႆႉၼႃႇ ၼွၼ်းလႆႈၼႃႇ လုၵ်ႈဢေးပေႃး လီႁႃၽိတ်းပိူၼ်ႈၼႃႇ။ ၵူၼ်းထဝ်ႈၵႆႉမေႃပဵၼ်ၼႃႇၼႃႇ။ ပိူၼ်ႈဝႃႈ ၵူၼ်းထဝ်ႈၼႆႉ ၵဝ်းထူၼ်ႈၼၼ်ႉယႃႇ ယႃႇပေႁဵတ်းၼႃႇၼႃႇ ၵူၼ်းထဝ်ႈၵဝ်းထူၼ်ႈၼႃႇ ၵႆႉမေႃႁဵတ်းဢႃႈၼႃႇ။ ပေႃးဝႃႈၶဝ်ၼွၼ်းလႆႈမႃး ပေႃးၼႆ ၸိူဝ်းဢၼ်ပိူၼ်ႈယူႇလီၵိၼ်ဝၢၼ်ၼေႃႈ ပိူၼ်ႈတိုၵ်ႉမၢတ်ႇတိုၵ်ႉႁႅင်း ပိူၼ်ႈၽွင်း ပိူၼ်ႈတိုၵ်ႉၶႂ်ႈလပ်းၶႂ်ႈၼွၼ်းဢေႃႈၶႃႈ။ လီႁႃၵမ်း ၵႂႃႇႁဵတ်းမဵဝ်းႁဵတ်းမဵဝ်း ႁႂ်ႈပိူၼ်ႈတိုၼ်ႇၼၼ်ႉၼႃႇ။ ပေႃးပိူၼ်ႈလုၵ်ႉ ပေႃးၼႆ ႁႂ်ႈပၢႆပွင်ႉပၢႆထႃႈဝႃႈ ပိူၼ်ႈလုၵ်ႉလႃႈဝႃႈ ၼွၼ်းလႆႈၼႃႇဝႃႈ ႁဵတ်းၼႆၼၼ်ႉၼႃႇ။ ဢၼ်ၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ၵူၼ်းထဝ်ႈ ပေႃးႁဝ်းထဝ်ႈမႃး ပေႃးၼႆၼႃႇ ယွၼ်ႉပိူဝ်ႈၼၼ်လႄႈ ၵႂၢမ်းတႆးမီးဝႆႉႁိုဝ်ဝႃႈႁိုဝ်ၵေႃႈ တႆးထဝ်ႈတႆးၸၢင်ႈၸႃႉၼႆႉ တႆးထဝ်ႈၵႆႉပွင်ႉၼႆႉ မၼ်းၸၢင်ႈၸႃႉ ၼွင်ႉၸႃႉ ၼွင်ႉမၼ်းပွင်ႉၼၼ်ႉၼႃႇ။ တႆးထဝ်ႈတႆးၸၢင်ႈၸႃႉ ၶႄႇထဝ်ႈၶႄႇၸၢင်ႈၵႃႉဝႃႈ ဝႃႈၼႆ။ တႆးႁဝ်းထဝ်ႈမႃး မေႃပွင်ႉမေႃထႃႉ မေႃၸႃႉတေႃႇလုၵ်ႈတေႃႇလၢၼ် ႁဵတ်းၸိူင်ႉၼၼ်ၼႃႇ။ ဢၼ်ၼႆႉၵေႃႈ ယႃႇပေႁဵတ်းၼေႃႈ။ ႁဵတ်းၼၼ်ႉၼႃႇ ႁဝ်းလူဝ်ႇသင်ႇၶႅင်ႇသတိၼႆႉ ပၼ်တၢင်းၶႆႈၸႂ်ၼႃႇ။ ယွၼ်ႉၼၼ်လႄႈ ၶႂ်ႈဝႃႈႁိုဝ် တူဝ်ႁဝ်းၼႆႉ ႁိုဝ်ဝႆႉၵေႃႈ မၼ်းသႃႇၼွင်ႉ ႁဝ်းၶႂ်ႈဝႃႈဢၼ်ၼႆႉဢႃႈ ၸွင်ႇသႃႇ ဢမ်ႇသႃႇ ဢမ်ႇလီ။ ဢလူဝ်း တူဝ်ၵဝ်ၼႆႉ မိူဝ်ႈၼႆႉ ယူႇလီတင်းဝၼ်းဢေႈ၊ ဢမ်ႇၵူၼ်ႈဢမ်ႇၼဵတ်းဢေႈ၊ ဢမ်ႇၵတ်းဢမ်ႇမႆႈဢေႈ၊ ဢမ်ႇယွၼ်းၵိၼ်ၶဝ်ႈၵိၼ်ၼမ်ႉႁင်ဢေႈ ၼေႃႈ၊ ဢမ်ႇယွၼ်းၵႂႃႇဢွၵ်ႇၼွၵ်ႈဢွၵ်ႇပၢင်ႁေပွၵ်ႈဢေႈ၊ ၸႂ်လီဝႃႈ ၸႂ်လီၼင်ႈတင်းဝၼ်းၵေႃႈ ပေႃးဢမ်ႇၼဵတ်းႁေပွၵ်ႈၵေႃႈ လႆႈမီးယူႇႁႃႉ။ မီးဢၼ်ၼႆႉၼႃႇ၊ ႁၼ်ၸႂ်ၵျႃႉ တွင်းႁၼ်ၸႂ် ၼိၸ်ႉၸႃႉ ဝႃႈၼိၸ်ႉၸႃႉ တွင်းၼိၸ်ႉၸႃႉ ႁဝ်းၵၼ်ႉႁၵ်ႉမၼ်းၼႃႇ ၼႆႉၼႃႇ ၵႂႃႇတၢင်းၵၢတ်ႇႁၼ် ၼေႃႈ တၢင်းၵိၼ် ဢၼ်မၼ်းမၵ်ႉ ဢၼ်မၼ်းၸိူၵ်ႈ တွင်းသိုဝ်ႉမႃးႁဵတ်းလဵၼ်ႈ သိုဝ်ႉမႃး ဢၼ်ၼႆႉလႅပ်ႈဝၢၼ်ဢဝ်မႃး ဢၼ်ၼႆႉလႅပ်ႈၶႅမ်ႉမႃးၼႆၼႃႇ ပႃးသႃႉပႃးသွင်ႇ ၵႂႃႇႁႃသိုဝ်ႉမႃးၼေႃႈ ဢဝ်လူးၸဝ်ႈဢိူၺ်း ၼေႃႈ မႃးမိုဝ်းလဵင်ႉႁုင်လဵင်ႉ တေႃႇတေႃႇဢမ်ႇသုၵ်း မႃးမိုဝ်းမႃးႁုင်ၵေႃႈ ၶၢၼ်ၸႂ်ယႃႉ ၸွင်ႇၶၢၼ်ၸႂ် မိုဝ်းမိုဝ်းႁုင်ႁုင် သိုဝ်ႉၼႆႉ မၼ်းၶႂ်ႈၵိၼ် ဢွၵ်ႇၸႂ်ၶႂ်ႈၵိၼ် သိုဝ်ႉမႃး မႃးႁဵတ်းလဵင်ႉဢဝ်ၼႃႇ။ ၵမ်းၼႆႉ ဢဝ်လိူတ်ႈၶိုၼ်ႈႁႅဝ် ပေႃးဝႃႈမီးမုၼ်ၸဝ်ႈပႃး ၼေႃႈ ၵႂႃႇၵိၼ်ယႃႈဢႃႇလူးၼႆႉ ၵႂႃႇၵိၼ်ယႃႈဢီႈသင်ၼႆၵေႃႈ ဢမ်ႇႁူႉဝႃႈ ဢဝ်လိူတ်ႈၶိုၼ်ႈ လိူတ်ႈၶိုၼ်ႈႁႅဝ် ၵႃႈၵႃႈ ၽီလီၼမ်ႉပၢႆထႃႉထႅင်ႈယူႇ။ ၽီလီၵေႃႈထႃႉၼႆၼႆႉဝႃႈ ႁၢမ်းမိူဝ်းဝႃႈ လိူတ်ႈၵေႃႈၶိုၼ်ႈဢႃႈ မီး 200 ပၢႆဝႃႈ ၸဝ်ႈဝႃႈ ၼႆဝႃႈၼႃႇ။ ႁၢၼ်ၸႂ်ၼႆႉၼႆဝႃႈ ၵမ်းၼႆႉ ႁႃၵိၼ်ယႃႈဢိတ်းၵူၺ်းၼႆဝႃႈၼႃႇ။ ၵမ်းၼႆႉ ဢဝ်ၽီလိၼ်ႁႃထႃႉၼႃႇ ၵွၵ်းယေႃးၵႃႇႁႃထႃႉၼႃႇ ပႆဢမ်ႇၶႂ်ႈလႆႈ။ မၼ်းလႆႈႁဵတ်းၼႆၼႆႉ တူဝ်ႁဝ်းၼႆႉဢႃႈ ၸွင်ႇၸႂ်ႈ။ ဢၼ်ပဵၼ်တူဝ်ႁဝ်း ဢၼ်ႁဝ်းႁၵ်ႉၼႆႉဢႃႈ ၸွင်ႇႁဝ်းႁၵ်ႉ။ ဢဝ်လူဝ်ႇႁၵ်ႉႁဵတ်းတူဝ်ၵေႃႈ ဢမ်ႇမီးၵႃႈလႂ်ဢႃႈ ၼေႃႈ။ ႁဝ်းၵၼ်ႉႁၵ်ႉမၼ်းၼႆႉ ၸွင်ႇမၼ်းႁၵ်ႉႁဝ်း။ ႁဝ်းၵၼ်ႉဢီးလူမၼ်း မၼ်းဢီးလူႁဝ်းၼႆႉဢႃႈ ၼေႃႈ။ ၸဵၼ်ႇၸႃႇတူႈလူႈ ၼႃႇ ၵႂႃႇတၢင်းၵၢတ်ႇယဝ်ႉ ၵႂႃႇႁၼ် မုၼ်ၵလႃး လႄႈ လႅပ်ႈၶႅမ်ႉ မႃးၽေႃႇၽေႃႇတႃးတႃး ၸွင်ႇႁဵတ်း။ ဢူဝ်း ၵမ်ႈၽွင်ႈ ယွမ်းသူပ်းယွမ်းပၢၵ်ႇ ယွမ်းယွမ်း ပေႃးၽဵဝ်ႈပႃး ႁိမ်းမၢၼ်ႇႁူဝ်မီးယူႇ။ လူဝ်ႇၵူၼ်းဝႃႈၼႃႇ ယွမ်းယွမ်းတႃးတႃး ႁဵတ်းတီႈႁဵတ်းဝႃႈ ၼေႃႈ။ ၶႂ်ႈမၼ်းလဝ်ႈ ၶႂ်ႈမၼ်းငၢၼ်းၼႆႉၼႃႇ ဝႆႉၼႃႇ တူဝ်ၼႆႉ တီႈဢိူဝ်ႈ ၵၼ်ႉပွတ်ႈပွတ်ႈသီသီ ထၢင်ႇမႂ်ႇလီသမ်ႉၵဝ်ႇ ႁဵတ်းဢဝ်မႃးလူး။ ၸွင်ႇမႂ်ႇမႃးၵူႈဝၼ်း မႂ်ႇႁႃႉ။ ပေႃးပီယၢဝ်းၶၢဝ်းႁိုင်မႃးၵေႃႈ တီႈၼႆႈ ၵႃႈၶႂ်ႈပွတ်ႈ ၵႃႈၶႂ်ႈယွမ်း ယွမ်းၵၢင်ၼႂ် ဢမ်ႇၵုမ်ႇၵၢင်ၶမ်ႈ ယွမ်းၵၢင်ၶမ်ႈ ဢမ်ႇၵုမ်ႇၵၢင်ၼႂ် ၸွင်ႇပဵၼ်ၼၼ်။ တူဝ်ႁဝ်းၼႆႉဢႃႈ ႁဝ်းၵၼ်ႉႁၵ်ႉမၼ်းဢႃႈ ၼေႃႈ ႁဝ်းၵၼ်ႉႁၵ်ႉမၼ်း ၵၼ်ႉၸွမ်းဢလူဝ်ႇမၼ်း မၼ်းၶႂ်ႈႁဵတ်းသင် သွၼ်မၼ်းၶႂ်ႈႁဵတ်းဢႃႈ မၼ်းၶႂ်ႈၵိၼ်သင် သွၼ်မၼ်းၶႂ်ႈၵိၼ်ဢႃႈၼေႃႈ။ ဢမ်ႇပေႃးၼပ်ႉတၢင်းယၢပ်ႇ ၸွမ်းတၢင်းယၢပ်ႇ ၶၢမ်ႇၵႂႃႇသိုဝ်ႉမႃး ႁဵတ်းလဵင်ႉႁုင်လဵင်ႉၵၼ်ၼႆဢႃႈၼႃႈ။ ႁဝ်းၸွမ်းဢလူဝ်ႇမၼ်းၼႆႉ ၸွမ်းတႄႉၸွမ်းဝႃႈယဝ်ႉ။ မၼ်းၼႆႉ ဢမ်ႇၸွမ်းဢလူဝ်ႇႁဝ်းသေဝၼ်းၼႆ တေႁၼ်ဢိူဝ်ႈ။ ပေႃးမီးသတိ ပေႃးဢမ်ႇမီးသတိတႄႉ ဢမ်ႇႁၼ်လႆႈ။ ၸွင်ႇတေႁၼ်။ ပဵၼ်ၸိူင်ႉၼႆ ၼေႃႈ။ ႁဝ်းႁၵ်ႉတူဝ်ႁဝ်းၼႆႉ ႁၵ်ႉတႄႉႁၵ်ႉဝႃႈဝႆႉၼႃႇ။ ဢၼ်ႁဝ်းႁၵ်ႉတူဝ်ႁဝ်းၼႆႉ ႁၵ်ႉတႄႉႁၵ်ႉဝႃႈဝႆႉၼႃႇ။ ၽြႃးပဵၼ်ၸဝ်ႈဝႃႈ ႁႂ်ႈမီးသတိ ၵူႈၸူဝ်ႈၶၢဝ်းယၢမ်းလႄႈ ဝႃႈၼၼ် မၼ်းဝႃႈလဵၼ်ႈ။ ပေႃးႁဝ်းဢမ်ႇမီးသတိ ပေႃးၼႆ ပိူင်ပဵၼ်ဢၼ်ၼႆႉ ၸွင်ႇႁဝ်းႁူႉၼႃႇ။ ႁဝ်းဢမ်ႇႁူႉၼႃႇ။ ပေႃးႁဝ်းဢမ်ႇႁူႉ ပေႃးၼႆ တူဝ်လူင်ၼႆႉ ႁဝ်းဢမ်ႇႁၵ်ႉႁႃႉၼႃႇ။ ႁၵ်ႉဢိူဝ်ႈ ႁဝ်းႁၵ်ႉမၼ်းဢိူဝ်ႈ ၼေႃႈ။ ႁဝ်းႁၵ်ႉမၼ်း ႁဝ်းၸွမ်းဢလူဝ်ႇမၼ်းဢိူဝ်ႈ။ ပေႃးႁဝ်းဢမ်ႇမီးသတိ ပေႃးၼႆ ႁဝ်းဢမ်ႇႁူႉလွင်ႈမၼ်းၼႃႇ။ ပေႃးဢမ်ႇႁူႉလွင်ႈမၼ်း ပေႃးၼႆၵေႃႈ ႁၵ်ႉမၼ်းတိၵ်းတိၵ်းဢဝ်ဢႃႈ။ ပေႃးႁၵ်ႉမၼ်းယူႇ ပေႃးၼႆၵေႃႈ ႁဝ်းဢမ်ႇၽၢတ်ႇယၢၼ်မၼ်းလႆႈ မၼ်းၼၼ်ႉ ၼိပ်ႉၸၵ်းႁဝ်းတိၵ်းတိၵ်းဢဝ်ၼႃႇ။ မဵဝ်းပဵၼ် မဵဝ်းထဝ်ႈ မဵဝ်းတၢႆ ၸွင်ႇႁဝ်းၸိူၵ်ႈ။ ဢၼ်ၸိူၵ်ႈၼႆႉ မၼ်းႁၢင်ႈႁွင်ႉမႃး ၸွင်ႇႁွင်ႉမႃး။ ဢၼ်ၼၼ်ႉၼႃႇ ႁဝ်းတေႁဵတ်းၼႃႇ။ မဵဝ်းဢၼ်ႁဝ်းဢမ်ႇၸိူၵ်ႈ မၼ်းႁွင်ႉမႃး၊ မဵဝ်းဢၼ်ႁဝ်းဢမ်ႇၶႂ်ႈလႆႈ မၼ်းဢွၼ်မႃး။ ပဵၼ်ၸိူင်ႉၼႆဢႃႈ တူဝ်ၼႆႉ သၽႃႇဝတူဝ်ၼႆႉၼႃႇ မၼ်းမီးဝႆႉၸိူင်ႉၼႆဢႃႈ။ ယွၼ်ႉၼၼ်လႄႈ ၽြႃးပဵၼ်ၸဝ်ႈဝႃႈ ႁႂ်ႈမီးသတိ ပုၼ်ႈၸူဝ်ႈၶၢဝ်းယၢမ်းၼႆဝႃႈ။ ပေႃးမီးသတိ ပုၼ်ႈၸူဝ်ႈၶၢဝ်းယၢမ်း ပေႃးၼႆ သင်ႇၶႃႇရၼႆႉၵေႃႈ တေႁူႉမႃး။ ႁဝ်းယူႇလူၺ်ႈတူဝ်ၸဝ်ႈၼႆႉ မၼ်းပဵၼ်သင်ႇၶႃႇရ။ သင်ႇၶႃႇရ ဢၼ်ဝႃႈၼႆႉ လႆႈမူၼ်ႉမႄးတႃႇသေႇ လႆႈတွင်းပၢၼ်ႇတႃႇသေႇၼၼ်ႉ ပိူၼ်ႈႁွင်ႉဝႃႈ သင်ႇၶႃႇရ။ တူဝ်လူင်ႁဝ်းၼႆႉ ၼိၸ်ႉၸႃႇႁဝ်းၵူႈဝၼ်းၼႃႇ ၸွင်ႇၼိၸ်ႉၸႃႇ ၼိၸ်ႉၸႃႇတိၵ်းတိၵ်းဝႃႈၼႃႇ။ ယၢမ်းယူႇလီၼေႃႈၼႆႉ လီဝႃႈၼေႃႈ တူဝ်ၼႆႉ ၸွင်ႇမီး။ ယၢမ်းၶျၢမ်းသႃႇဝႃႈၼၼ်ႉ ၸူဝ်ႈၽၢၼ်ႇမျၢတ်ႈၽႅပ်ႉတႃၵူၺ်းၵေႃႈ မီးဝႃႈ ၽြႃးပဵၼ်ၸဝ်ႈဝႃႈ။ မၼ်းၼႆႉ မၼ်းၵႂႃႇပႂ်ႉတူၺ်းၶၢဝ်းတၢင်း 6 ပီဢႃႈ။ ၸဝ်ႈသိတ်ႉထၢတ်ႈၼႃႇ ၵႂႃႇပႂ်ႉတူၺ်း ၶႃႈလႆႈၸဵပ်းတူၺ်း တီႈတူဝ်ၼႆႉ ၶၢဝ်းတၢင်း 6 ပီ ႁၼ်မႃးဝႃႈႁိုဝ် တူဝ်ႁဝ်းၼႆႉ ယၢမ်းယူႇလီ ဢၼ်ဝႃႈၼႆႉ ၸူဝ်ႈၽၢၼ်ႇမျၢတ်ႈၽႅပ်ႉတႃၵူၺ်းၵေႃႈမီး။ ယွၼ်ႉပိူဝ်ႈႁဝ်းၶိုၼ်းပၼ်မိၼ်ပၼ်ဝၢႆႇပၼ်မႄးပၼ် ၵမ်းဢဝ်ၼမ်ႉမႃးလဵင်ႉ ၵမ်းဢဝ်ၶဝ်ႈမႃးလဵင်ႉ ပေႃးမၼ်းၵတ်းၵေႃႈ ပူၵ်းပၼ်ႁေႃႇပၼ် ပေႃးမၼ်းမႆႈမႃး ပေႃးလႆႈၵေႃႈ ႁဝ်းလႆႈ ဢီႈသင် ယိုဝ်းပၼ် ႁဝ်းလႆႈႁဵတ်းပၼ်။ ပေႃးမၼ်းပူၼ်ႉမႃးၼႆၵေႃႈ ႁဝ်းလႆႈမႄးပၼ် ၶိုၼ်းပၼ်မိၼ်ပၼ်ဝၢႆႇပၼ် ၵမ်းလိုၵ်ႉၵမ်းၼင်ႈၵမ်းၼွၼ်း ႁဝ်းလႆႈႁဵတ်း။ ဢၼ်ၼႆႉၼႃႇ ႁဝ်း ယွၼ်ႉပိူဝ်ႈႁဝ်းလုမ်းလႃးပၼ် ႁဝ်းမႄးပၼ်မၼ်းလႄႈ မၼ်းသႃႇၵႂႃႇ ၸူဝ်ႈၸႅတ်ႈၸူဝ်ႈယင်းၼၼ်ႉ ႁဝ်းထၢင်ႇဝႃႈမၼ်းယူႇလီၼႆ။ ဢၼ်ၼႆႉႁဝ်းထၢင်ႇၽိတ်း ၶွင်ၸဝ်ႈ ႁဝ်းထၢင်ႇၽိတ်းၵႂႃႇလႄႈ ဢၼ်ၼႆႉႁဝ်းဢမ်ႇမီးသတိၼႃႇ၊ ပေႃးဢမ်ႇမီးသတိ ဝႃႈၼႆ ပိူင်ပဵၼ်ၼႆႉ ႁဝ်းဢမ်ႇႁူႉၼႃႇ။ ပေႃးႁဝ်းဢမ်ႇႁူႉၵေႃႈ ႁဝ်းႁၵ်ႉၵၼ်ၵေႃႈမႆႈ ၵွၼ်ႇႁႃႉ။ ႁဝ်းႁၵ်ႉမၼ်းၼႃႇ ဢလႃး ပေႃးႁဝ်းႁၵ်ႉမၼ်းၼႃႇ ဢလႃးၼႆႉ ဢပျၢတ်ႈမၼ်းၼႆႉ ၸွင်ႇႁဝ်းႁၼ်ၼေႃႈ။ လုၵ်ႈႁဝ်းလၢၼ်ႁဝ်းၵေႃႈ တွၼ်ႈၼၼ်ႉ ပေႃးႁဝ်းႁၵ်ႉၼႃႇ ဢလႃးၼႆႉ ဢမ်ႇႁၼ်ဢပျၢတ်ႈႁဝ်းၵေႃႈ ၼေႃႈ။ ၼႆႉပဵၼ်ဢၼ်ၼႆႉ ၶဝ်တေဢဝ်ၸိူဝ်းဢၼ်ႁၵ်ႉလုၵ်ႈႁၵ်ႉလၢၼ်မႃး ပေႃးမၼ်းၵႂႃႇႁဵတ်းတီႈပိူၼ်ႈမႃး ပဵၼ်ၸဝ်ႈပဵၼ်ၼၢႆးမႃးၼႆ လုၵ်ႈႁဝ်းၼႆႉ ၸွမ်းႁဵတ်းလႆႈပွၵ်ႈပၢႆမႃးၼႆၼႆၼႃႇ ဢဝ်ၶၢပ်ႈၵမ်းလဵဝ် ၸွင်ႇႁဵတ်းၼႃႇ ႁဝ်းႁၵ်ႉၼႃႇ ၼႆႉ တူဝ်ႁဝ်းၼႆႉၵေႃႈပဵၼ်ၼၼ်ၼေႃႈ ၼႃႇ ႁဝ်းႁၵ်ႉတႄႉတႄႉ ၸွင်ႇႁၵ်ႉ ပေႃးႁၵ်ႉၵေႃႈၼႆ ႁၼ်ဢပျၢတ်ႈမၼ်းၼေႃႈ ပေႃးတေဝႃႈတႄႉ တူဝ်ႁဝ်းၼႆႉ ၼိၸ်ႉၸႃႇႁဝ်းၵူႈဝၼ်း ၵူႈဝၼ်း ပၼ်တုၵ်ႉၶႃႉႁဝ်းၵူႈဝၼ်းၼေႃႈ။ ယၢမ်းယူႇလီဢၼ်ဝႃႈၼႆႉ ၽြႃးပဵၼ်ၸဝ်ႈဝႃႈ ၸူဝ်ႈၽၢၼ်ႇမျၢတ်ႈၽႅပ်ႉတႃဢမ်ႇမီး၊ ယၢမ်းၶျၢမ်းသႃႇဢၼ်ဝႃႈၵေႃႈ မိူဝ်ႈၼၼ်ႉဢမ်ႇမီးဝႃႈ။ ယႃႇပေၶိုၼ်ႈမၼ်း ယႃႇပေလုမ်းလႃးမၼ်း ယႃႇပေမႄးမၼ်းတူၺ်းလူး၊ ယႃႇပေတွင်းပၢၼ်ႇမၼ်းတူၺ်းလူး ၼေႃႈ။ ၼင်ႇၼႆ ပေႃးမႃးပူၼ်ႉမႃးၵေႃႈ ဢမ်ႇဢၢၼ်းၶိုၼ်ႈမၼ်းမႃး ၸၢမ်းတူၺ်းလႃႈၼႃႇ။ မၼ်းတေသႃႇမႃးတိၵ်းတိၵ်းၶႃႈ၊ မၼ်းတေၼႃႇမႃးတိၵ်းတိၵ်းၶႃႈ ၼႆဝူၼ်ႉတူၺ်းလႃႈၼႃႇ။ ၼႆႉ မိူဝ်ႈၼႆႉ ၵၢင်ဝၼ်း ယႃႇပေလဵင်ႉၶဝ်ႈတူၺ်းလူး၊ မၼ်းတေပဵၼ်ႁိုဝ်မႃး ၼႃႇ။ မၼ်းဢမ်ႇလႆႈဢႃႈၼႃႇ၊ တူဝ်ၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ ပေႃးဝႃႈႁဝ်းမီးသတိပေႃးၼႆ ဢၼ်ၼႆႉၵေႃႈ တေႁၼ်မႃး၊ ပေႃးမီးသတိၼႆ ၺၢၼ်ႇၼႆႉၶဝ်ႈမႃးၼႃႇ၊ ပေႃးၺၢၼ်ႇၼႆႉၶဝ်ႈမႃးပေႃးၼႆ ဢေႃႈ တူဝ်ၼၼ်ႉၼႆႉ မၼ်းပဵၼ်တုၵ်ႉၶတႄႉတႄႉၼေႃႈ။ ယၢမ်းယူႇလီဝႃႈၵေႃႈ ဢမ်ႇမီးဢၼ်ႁဝ်းၵႂႃႇဝႃႈႁင်းၵၼ်ၼႃႇ၊ ယူႇလီၶျၢမ်းသႃႇၶႃႈၼေႃႈ၊ ဢေႃႈ ယူႇလီၶႃႈ ၶျၢမ်းသႃႇၶႃႈ ပုင်ႇပုင်ႇၽြႃးတြႃး ပႆဝႃႈၼႆ ၸွင်ႇတေႁတ်းဝႃႈ ပေႃးႁူႉလွင်ႈမၼ်းလီလီ။ ဢၼ်ပိူၼ်ႈဝႃႈၼၼ်ႉ ပိူၼ်ႈႁူႉ ၸဝ်ႈၶွင်မီးဢၼ်ၼႆႉ ၵေႃႉလႂ်ၵေႃႉ မႃးတူၵ်းတၵ်ႉၵၼ်ၼႃႇ။ ပီႈဢိူၺ်း ၶဝ်ယူႇလီယူႇၶႃႈၼေႃႈ ၶျၢမ်းသႃႇၶႃႈၼေႃႈ ၼႆၼႆႉ။ ဢေႃႈ ပိူၼ်ႈၵုင်ႇၽြႃးတြႃး ယူႇလီၶျၢမ်းသႃႇၶႃႈၼႆ ၸွင်ႇဝႃႈ ဝႃႈတႄႉဢိူဝ်ႈၼႃႇ။ ၵူၺ်းၼႃႇ ပေႃးတွင်းမႆႈၶဝ်ႈမႃး ၵႂႃႇပိုင်ႈတူၺ်းလူး ၵုင်ႇၽြႃးတြႃးၼႆ ၸွင်ႇတေႁၢႆ ႁၢႆယူႇ ယၢမ်ႈပိုင်ႈတူၺ်းဢႃႈ။ ပေႃးမၼ်းၵတ်းမႃး ပေႃးၼႆၼႃႇ ပိုင်ႈတူၺ်းလူး ၵုင်ႇၽြႃးတြႃး ၸွင်ႇတေဢုၼ်ႇမႃး။ မၼ်းပဵၼ်ၼႆဢႃႈ တူဝ်ႁဝ်းၼႆႉဢႃႈ သၽေႃးမၼ်းမိူၼ်ၸိူင်ႉၼႆဝႆႉ ဢၼ်ၼႆႉၼႃႇ။ ဢၼ်ၼႆႉ ႁဝ်းလူဝ်ႇႁူႉဝႆႉ လွင်ႈၼႆႉ လူဝ်ႇႁူႉဢႃႈ။ ပေႃးႁဝ်းဢမ်ႇႁူႉလွင်ႈၼႆႉ ပေႃးႁဝ်းဢမ်ႇႁူႉလွင်ႈမၼ်းၼႆ ႁဝ်းတေႁၵ်ႉမၼ်းတိၵ်းတိၵ်းဢႃႈ။ ၸွင်ႇတေႁၵ်ႉ။ ပေႃးႁၵ်ႉမၼ်းတိၵ်းတိၵ်း ပေႃးၼႆၵေႃႈ မၼ်းၵေႃႈ တင်းမၼ်းတင်းႁဝ်း တေယူႇၸွမ်းၵၼ်တိၵ်းတိၵ်းၼႃႇ။ ပေႃးယူႇၸွမ်းၵၼ် ပေႃးၼႆၵေႃႈ လႆႈၶၢမ်ႇတၢင်းမၼ်း ၼိၵ်ႈၸၢင်ႈၼၼ်ႉၼႃႇ။ ပီယၢဝ်းၶၢဝ်းႁိုင်မႃး ပေႃးၼႆၵေႃႈ တိၵ်းတိၵ်းၼႃႇ ၼေႃႈ။ ၵၼ်ႉပွတ်းပွတ်းသီသီ ထၢင်ႇမႂ်ႇလီသမ်ႉၵဝ်ႇ ၼေႃႈ။ ၵၼ်ႉလဵင်ႉလူတႃႇသေႇ ထၢင်ႇတေသေႇသမ်ႉလႅဝ်ၼႆၼႃႇ။ ၵၼ်ႉလုၵ်ႈလုၵ်ႈတႃးတႃး ထၢင်ႇပီးမႃးသမ်ႉယွင်ၼႆလူးၼေႃႈ။ ဢႃႈ တူၺ်း ၸွင်ႇလီမဵဝ်း ၼႆႉၼႃႇ ၸဵမ်ၸႂ်တူၺ်းလူး။ ၶၼ်ႇထႃႇၵူႈမၼ်း ၽႂ်ဢမ်ႇၸွမ်းၸႂ်သေပွၵ်ႈ ၸွင်ႇၸွမ်းၸႂ်ႁဝ်း ဢမ်ႇၸႂ်ႈၼႆၼႃႇ။ မၼ်းႁဵတ်းၶဵၼ်တေႃႇႁဝ်းတိၵ်းတိၵ်းလႄႈၼႃႇ ႁဵတ်းၵူႈဝၼ်းၼႃႇ။ ၸွင်ႇႁဵတ်း ၼႆႉၸႃႉ ႁဝ်းၵူႈဝၼ်း ႁဝ်းၵၼ်ႉႁၵ်ႉမၼ်း ပွတ်းပွတ်းသီသီ ၶူဝ်းၼႆႉ ၼေႃႈ ဢၢပ်ႇပၼ်ၼမ်ႉမၼ်းႁေ ၼုင်ႈပၼ်ၶူဝ်းမႂ်ႇ သႂ်ႇပၼ်ၶူဝ်းလီမၼ်းႁေ ယွမ်းၼႃႈယွမ်းတႃ ယွမ်းသူပ်းယွမ်းပၢၵ်ႇမၼ်းပၼ်ႁေ ၸွင်ႇလႆႈႁဵတ်း။ တႃႇၶႂ်ႈယွမ်းဢႃႈ မၼ်းၼႆႉ ဢၼ်ၼႃႇႁဝ်းဢေႇဢေႇ။ ပဵၼ်ၸိူင်ႉၼႆဝႆႉဢႃႈ ၼႆႉၼႃႇ။ ဢၼ်ၼႆႉ မၼ်းပဵၼ်မၢၵ်ႇလေႃႉၵိၼ်ၽၢႆႇလဵဝ်ဝႆႉ။ ပေႃးဝူၼ်ႉတူၺ်းလီလီၼႃႇ ၸွင်ႇပဵၼ်ၼၼ်။ ႁဝ်းႁၵ်ႉမၼ်းလၢႆလၢႆ မၼ်းႁၵ်ႉႁဝ်းဢႃႈ ၼႆႉၼႃႇ။ ၸွင်ႇၸႂ်ႈ။ ႁဝ်းၸွမ်းဢလူဝ်ႇမၼ်း တၢၼ်ႇႁိုဝ်ၵေႃႈ မၼ်းၸွမ်းဢလူဝ်ႇႁဝ်းဢႃႈ။ ဢၼ်ၼႆႉၼႃႇ ပိူၼ်ႈဝႃႈ မၢၵ်ႇလေႃႉၵိၼ်ၽၢႆႇလဵဝ်ၼေႃႈ ပဵၼ်ဢၼ်ၼႆႉဢႃႈ ၼေႃႈ။ ပေႃးဢမ်ႇႁူႉထၢင်ႇ ၽႂ်ၶီႇလႄႈ မၼ်းၸႂ်ႈၼႃႇ။ မၢၵ်ႇလေႃႉၵိၼ်ၽၢႆႇလဵဝ် ဢၼ်ပိူၼ်ႈဝႃႈၼၼ်ႉ မၼ်းမိူၼ်ၸိူင်ႉမၢၵ်ႇလေႃႉၵိၼ်ၽၢႆႇလဵဝ်ၼၼ်ႉဝႃႈ ၼေႃႈ။ ပေႃးၵိၼ်ၽၢႆႇလဵဝ်ၵေႃႈၼႆ မၼ်းပဵၼ်ၵၢၼ်ၼၼ်ႉဝႃႈ ၼႆႉၼႃႇ။ ၸဵၼ်ႇၸႃႇတူၺ်းလူး ႁဝ်းၸိူဝ်းၼႆႉၼႃႇ ယွၼ်ႉပိူဝ်ႈႁၵ်ႉမၼ်းၼႃႇ ဢႃႇလႃႇၼႃႇ။ ပေႃးတၢႆမႃး ၵမ်ႈၽွင်ႈ ၼမ်ႉမႄႈတႃ ႁဵတ်းၵၢၼ်လီ ၵွင်းမူးၵုသူဝ်ႇ ပေႃးသူးတွင်းထႅင်ႈတၢင်းၼႃႈဢေႃႈ။ ၸွင်ႇသူးတွင်း။ ဢူဝ်း ႁဵတ်းၵၢၼ်လီၵုသူဝ်ႇ ၸၢတ်ႈၼႃႈၸၢတ်ႈတေမႃး ၵူဝ်တုၵ်ႉၶဝႃႈ ဢႃႈၼေႃႈ။ တႃႇတေၶျၢမ်းသႃႇၸၢတ်ႈၼႃႈ ပေႃးႁၢင်ႈႁႅၼ်းၸၢတ်ႈၼႆႉထႅင်ႈဢေႃႈ ဢမ်ႇၶႂ်ႈလႆႈထႅင်ႈဢေႃႈ ဝႃႈၼၼ်ၼႃႇ။ ၸွင်ႇႁဝ်းမိူဝ်ႈမၢင်ၸၢင်ႈၸၢၼ်ႈၼိူဝ်ႁေပွင်ၼႆႉ ဢမ်ႇၸၢင်ႈ ၼိၼ်ႉၸၢင်ႈႁဝ်းတေႃႇပေႃးတၢႆ ၼိၼ်ႉၸၢင်ႈႁဝ်းထဝ်ႈ ထဝ်ႈ ထဝ်ႈ ၶိုၼ်ႈၼင်ႈႁွႆႈလုၵ်ႉဝႆႉၵေႃႈ ပႆႇမိူဝ်ႈမၢင်ၸၢင်ႈၸၢၼ်ႈၼိူဝ်မၼ်းၼႃႇ ၼေႃႈ။ ၼိၼ်ႉၸၢင်ႈၵေႃႈ မၼ်းသုတ်းမႃးတၢႆၵႂႃႇၼမ်ၼႃႇဝႃႈ ၸွင်ႇတၢႆ။ ႁဝ်းၼႆႉတၢႆမႃး ပေႃးဝႃႈပွင်ဢၼ်ဢမ်ႇလႆႈယူႇၼႆၼေႃႈ မၼ်းၼိၼ်ႉၸၢင်ႈႁဝ်းၼႆႉ ၵူၺ်းၼႃႇ ႁဝ်းမိူဝ်ႈမၢင်ၸၢင်ႈၸၢၼ်ႈၼိူဝ်မၼ်းၼႃႇ ၸွင်ႇပႃးမီး။ ဢၼ်ၼႆႉပဵၼ်ၶႃႈၶွင်ၵူၺ်း ၵမ်ႈၽွင်ႈယၢမ်းၼႃႇ ထဝ်ႈဝႃႈ ထဝ်ႈဝႃႈၼႃႇ ႁူပေႃးဢဝ်ၶီႈၵႃ တႃပေႃးဢဝ်ၶီႈၼူၵ်ႉဝႃႈၼေႃႈ။ တူၺ်းၸွမ်းႁူဝ် မိူၼ်ၸိူင်ႉပိူၼ်ႈဢဝ်ၽၵ်းမီႇႁေႃႇၵႂႃႇတၢင်ႇဝႆႉၵူၺ်း။ ပေႃးၸမ်တၢႆမႃး ယူႇလီၵိၼ်ဝၢၼ် မၼ်းတိုၵ်ႉၵူဝ်တၢႆယူႇၵေႃႈ ၸွင်ႇၵူဝ်တၢႆ။ လုၵ်ႈၶဝ်လၢၼ်ၶဝ် မွင်းမေႃယႃမႃးဝၼ်းၵေႃႈ ႁင်းၵေႃႈ ယူႇလီၵိၼ်မႃးၼႃႇ ၸွင်ႇႁႃႉ။ တူဝ်ႁဝ်းၼႆႉ ႁဝ်းႁၵ်ႉၸိူင်ႉၼၼ်ၼႃႇ ႁဝ်းဢမ်ႇႁၼ်ဢပျၢတ်ႈမၼ်းၼႃႇ ၼေႃႈ။ ယွၼ်ႉၼၼ်လႄႈ ႁဝ်းဢမ်ႇၸၢင်ႈၼိူဝ်မၼ်းႁေပွၵ်ႈဢႃႈ။ ပေႃးႁဝ်းဢမ်ႇၸၢင်ႈၼိူဝ်မၼ်းၼႆ တင်းမၼ်းတင်းႁဝ်းၼႆႉ ယူႇၸွမ်းၵၼ်တိၵ်းတိၵ်း ပေႃးၼႆၵေႃႈ မၼ်းၼိၵ်ႈၸၢၵ်ႈၸိူင်ႉၵၼ် ဢၼ်လႂ်ၶႃႈ ၼႆၼႆဢေႃႈ ၼႆၼႃႇ ၸွင်ႇပဵၼ်ၼၼ်။ ဢၼ်ၼႆႉလီၵူဝ် ဢၼ်ၼႆႉၼႃႇ မၼ်းပဵၼ်ပေႃးဝႃႈ မၢၵ်ႇလေႃႉၵိၼ်ၽၢႆႇလဵဝ်ဝႆႉႁဝ်းၼႆႉ ဢၼ်ၼႆႉၼေႃႈ ၼႆႉ ၵူၺ်းၼႃႇ တေႁဵတ်းႁိုဝ်လႃႇ ၼေႃႈ ႁဝ်းပေႃးၵိၼ်သွင်ၽၢႆႇ ႁဝ်းတေလႆႈႁဵတ်းၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈလႄႈ မိူၼ်ၸိူင်ႉ ၼေႃႈ တီႈဢပျႃႉသြႃႇၶဝ် သွၼ်ပၼ်ႁဝ်းၼၼ်ႉၼႃႇ ၼႆႉ တေလႆႈႁဵတ်းသင်ၼႃႇ ၵႂႃႇၵေႃႈသတိ ၼႆႉ ဢဝ်သတိၸပ်းတႃႇသဵင်ႈၼႆႉ ႁဝ်းတေယၢမ်ႈၶဝ်ႈတြႃးၽႂ်မၼ်းၼႃႇၼႃႇ ပေႃးယၢမ်ႈၵေႃႈယၢမ်ႈယဝ်ႉၼႆ သတိၼႆႉ ႁဝ်းပေႃးၸပ်းၸွမ်း ၸပ်းၸွမ်းႁဵတ်းၼႆ ၸွင်ႇလႆႈႁဵတ်းၼၼ်။ သတိၼႆႉ ပွင်ႇလွတ်ႈၼႆ ၸွင်ႇလႆႈ။ လႆႈၶႃႈ။ ပေႃးသတိလွတ်ႈၵေႃႈၼႆၵေႃႈ ဢမ်ႇႁူႉဝႃႈ ဢၼ်ႁဝ်းယၢင်ႈၵေႃႈ ဢမ်ႇႁူႉဝႃႈ ၼႃႇ။ မိူၼ်ၸိူင်ႉႁဝ်းၼင်ႈတြႃး ႁဝ်းတူၺ်းလူမ်းၶဝ်ႈလူမ်းဢွၵ်ႇ ၸွင်ႇလႆႈတူၺ်း။ လႆႈတူၺ်းၶႃႈ။ ႁဝ်းဝႃႈ ဢွၵ်ႇဢဝ်ၼႆ ၸွင်ႇလႆႈတွင်းၸွမ်း။ တွင်းၸွမ်းၶႃႈ။ ပေႃးသတိႁဝ်းလွတ်ႈယဝ်ႉ ပေႃးၼႆ လူမ်းၶဝ်ႈလူမ်းဢွၵ်ႇ ႁူႉဝႃႈၼႃႇ။ ဢမ်ႇႁူႉဝႃႈ ပေႃးသတိလွတ်ႈၼႆ ပဵၼ်ၸိူင်ႉၼၼ်ၵႂႃႇ။ ပေႃးဝႃႈႁဝ်းမီးသတိ ပေႃးၼႆတူၺ်း ပေႃးၼႆၵေႃႈ ႁၢမ်းၸႅင်ႈလီမႃး လဵဝ် လူမ်းၶဝ်ႈလူမ်းဢွၵ်ႇ ၸွင်ႇၸႅင်ႈလီ။ မိူၼ်ၼႆဢႃႈၼႃႇ သၽႃႇဝဢၼ်ၼႆႉ ၼေႃႈ သၽႃႇဝဢၼ်ၼႆႉ။ ယွၼ်ႉၼၼ်လႄႈ ၼႂ်းတြႃးတႄႉ ဝႃႈမႃးဝႃႈႁိုဝ်ၼႆ ၼင်ႇႁိုဝ်ႁဝ်းတေမီးသတိႁေ ပေႃးမီးသတိ ပေႃးၼႆမီးၺၢၼ်ႇ၊ ပေႃးႁဝ်းမီးၺၢၼ်ႇမႃး ပေႃးၼႆႁဝ်းတေႁၼ်၊ ပေႃးႁၼ် ပေႃးၼႆႁဝ်းတေႁူႉ၊ ပေႃးႁူႉ ပေႃးၼႆတေၵူဝ်၊ ပေႃးၵူဝ် ပေႃးၼႆတေႁႃတၢင်းပၢႆႈ ၼေႃႈ။ ပေႃးၵူဝ်မႃးၼႆ တေႁႃတၢင်းပၢႆႈ။ ပေႃးႁဝ်းၶတ်းၸႂ်ပၢႆႈၵေႃႈ လွတ်ႈဢႃႈ၊ လွတ်ႈဢႃႈ ၼႃႇ မၼ်းတေလွတ်ႈဢႃႈ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈႁဝ်းဢမ်ႇမီးသတိၼႆ ဢမ်ႇႁူႉၼႃႇ။ ပေႃးဝႃႈႁဝ်းဢမ်ႇမီးသတိ ပေႃးၼႆ ႁဝ်းတေဢမ်ႇႁၼ်ၼႃႇ။ ၺၢၼ်ႇမၢၵ်ႇတႃႁဝ်း ႁဝ်းဢမ်ႇႁၼ်မၼ်းလႆႈၼႃႇၼႃႇ။ ပေႃးဢမ်ႇႁၼ် ပေႃးၼႆ ဢၵျွင်းမၼ်းၼိၵ်ႈၸႃႉႁဝ်းၼႆ ၸွင်ႇႁဝ်းတေႁူႉ။ ဢမ်ႇႁူႉၼႃႇ ၵမ်းၼႆႉ။ ပေႃးဢမ်ႇႁူႉ ပေႃးၼႆ ပဵၼ်သင် ၸွင်ႇႁဝ်းတေၵူဝ်။ ဢမ်ႇၵူဝ်ၼႃႇ။ ပေႃးဢမ်ႇၵူဝ် ပေႃးၼႆၵေႃႈ ယႃႇဝႃႈတေပၢႆႈမၼ်းၼႃႇၼေႃႈ။ သူးတွင်းမွင်းယွၼ်းထႅင်ႈ ၶႂ်ႈလႆႈထႅင်ႈ။ ဢူဝ်း ၸၢတ်ႈၼႆႉ မၼ်းၼိၵ်ႈၸႃႉၵဝ် တေႃႇပေႃးတၢႆၵေႃႈ ပႆႇၵိၼ်ၼႃႈၸၢတ်ႈ ၼႃႈၸၢတ်ႈတေမႃးၵေႃႈ ႁႂ်ႈမၼ်းၼိၵ်ႈၸႃႉၵဝ်ထႅင်ႈၼႆ တိုၵ်ႉၶႂ်ႈဝႃႈၼႆဝႃႈ ၸွင်ႇဝႃႈၼၼ်။ တီႈပွင်ႇမၼ်းၵႂႃႇၸိူင်ႉၼႆဢေႃႈ။ မၼ်းၼိၵ်ႈၸႃႉၵဝ်တၢႆ ၸၢတ်ႈၼႆႉၵေႃႈ ပႆႇၵိၼ်ၼႃႈၸၢတ်ႈ ၼႃႈၸၢတ်ႈတေမႃး ႁဝ်းၶႂ်ႈမၼ်းၼိၵ်ႈၸႃႉထႅင်ႈဢေႃႈ။ မိူၼ်ၸိူင်ႉႁဝ်းယွၼ်းၸိူင်ႉၼၼ်ၼႃႇၼႃႇ။ မိူၼ်ၸိူင်ႉမိူဝ်ႈၽၢႆႇၼႆႉ ၸဵပ်းဝႆႉၵဝ်ႇၵဝ်ႇ ၽၢႆႇၼႆႉပႆႇၸဵပ်းၼႃႇ။ ၽၢႆႇၼႆႉၵေႃႈ ၶႂ်ႈမၼ်းၸဵပ်းထႅင်ႈၶႃႈၼႆ မိူၼ်ၸိူင်ႉၼၼ် တီႈပွင်ႇၼႃႇၼႃႇ။ ဢၼ်ႁဝ်းသူးတွင်းမွင်းယွၼ်း ၸၢတ်ႈၼႃႈၸၢတ်ႈတေမႃးၼၼ်ႉ ၵူၼ်းႁဝ်းၼႆႉ သင်ၸိူဝ်ႉဝႃႈ ပေႃးႁဵတ်းၵၢၼ်လီၵေႃႈ မုၵ်ႉၵုသူဝ်ႇ ပေႃးၼႆ ၼႂ်းၸႂ်ၼႆႉ ပေႃးသႃႇယၢဝ်းၵႂႃႇၸၢတ်ႈၼႃႈဢေႃႈ။ ယွၼ်ႉၼၼ်လႄႈၵေႃႈ ႁဵတ်းမႃးၵၢၼ်လီၵေႃႈ မုၵ်ႉၵုသူဝ်ႇၵေႃႈ မီးၸၢတ်ႈၼႃႈၸၢတ်ႈတေမႃး ၼႆၵေႃႈ ႁဵတ်းၼႆၼၼ်ႉၼႃႇၼႃႇ။ ၸွင်ႇပဵၼ်ၼၼ်။ ပဵၼ်ၸိူင်ႉၼႆ။ ဢၼ်ပဵၼ်ပိၺ်ႇၺႃႇသီႇ သူႇတေႃႇၵွင်းၶဝ်လႄႈ ပိူၼ်ႈႁဵတ်းၵၢၼ်လီၵေႃႈ မုၵ်ႉၵုသူဝ်ႇ ၼမ်တၢၼ်ႇႁိုဝ်ၵေႃႈ ပိူၼ်ႈဢမ်ႇမွင်းဢႃႈ တၢင်းၼႃႈၼႃႇ ၼေႃႈ။ ဢၼ်ၵဝ်ၶႃႈလႆႈႁဵတ်းၵၢၼ်လီၵေႃႈ မုၵ်ႉၵုသူဝ်ႇၼႆႉ ၼိပ်ႉပႃႇၼသ်ႉသ ပိတ်ႉသယေႃး ႁေႃးတု ၼႆၵေႃႈ ဢမ်ႇၸႂ်ႈ။ ႁႂ်ႈပဵၼ်ဢၼ်ၵမ်ႉဢၼ်ၵႅမ် ဢၼ်ထႅမ်ဢၼ်ၸွႆႈ တႃႇလႆႈၼိပ်ႉပၢၼ်ႇသေၵမ်းၶႃႈ ၼႆ ပိူၼ်ႈဝူၼ်ႉၸိူင်ႉၼၼ်ၵူၺ်းၼႃႇ။ ယွၼ်ႉၼၼ်လႄႈ ၼႂ်းတြႃးဝႃႈမႃးဝႃႈႁိုဝ်ၼႆ သင်ၽႂ်တူၺ်းတွင်း ဢၵျွင်းသူးၵျူဝ်းလီ ပဵၼ်ယဵၼ်သေ ႁင်းၽႂ်ႁင်းမၼ်း မဝ်ႇပဵၼ်မႃး တေႇၸႃႇတေႇယင်။ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၼ်ပဵၼ်ဢၵျူဝ်းဝၼ်းလိုၼ်းမၼ်း တိုၼ်းၸၢင်ႈႁဵတ်းၸိူင်ႉႁိုဝ်မႃး သိုပ်ႇၵႂႃႇ။ ပေႃးဝႃႈ ဢၵျွင်းဢမ်ႇတႄႇၵေႃႈ ဢၵျူဝ်းဢမ်ႇၸၢပ်ႈ တူင်ႇလၢပ်ႈ ၸႃႇတိ ၸရႃႇ ပျႃႇထိ မရၼႃႇ ၶဝ်ႈဝၢႆးယဝ်ႉဢူၺ်း။ ပေႃးဝႃႈ ဢမ်ႇမီးၸရႃႇမရၼၵေႃႈ သေႃးၵ ပရိတေႇဝ ၸၵႂႃႇ ၸၢင်ႈလုၵ်ႉၵႃႈလႂ် တေႃႇမႃးၽႃႇႁဵတ်းပဵၼ် တုၵ်ႉၶ တေႃးမၼတ်ႉသ ဢုပႃႇယႃႇသ တၢင်းလူင်ပွင်ၸႂ် လုမ်းလုမ်း တဵတ်ႇယိၼ်း ယဵၼ်ယဵၼ် သိုပ်ႇယဝ်ႉဢိူဝ်ႈ။ ၼႂ်းတြႃးဝႃႈမႃးၼႆႉ တွင်းႁေႃးမႅၼ်ႈၼႃႇ လုၵ်ႈၸိူဝ်းႁဝ်း မီးၵႃႈလႂ်မူတ်းၼႃႇ။ ၼႆႉ ၼႂ်းတြႃးဝႃႈမႃး သင်ၽႂ်တူၺ်းတွင်း ဢၵျွင်းသူးၵျူဝ်းလီ ပဵၼ်ယဵၼ်သေ ႁင်းၽႂ်ႁင်းမၼ်း မဝ်ႇပဵၼ်မႃး တေႇၸႃႇ။ ပေႃးတူၺ်းတွင်းတီႈတူဝ်ႁဝ်းၼႆႉၼႃႇ ဢဝ်သတိၸပ်းတူဝ်ၸပ်းၸႂ် တူၺ်းတွင်းတင်းဝၼ်းတင်းဝၼ်းၼႃႇ ပေႃးႁိုင်မႃးၼႆ တေႁၼ်မႃး ၼေႃႈ တေႁၼ်ၸိူင်ႉႁိုဝ် ဢၼ်လႂ်ပဵၼ်ရုပ်ႈ ဢၼ်လႂ်ပဵၼ်ၼၢမ်ႇ ဢၼ်လႂ်ပဵၼ် ဢၼ်လႂ်လူႉၼႆ ႁၼ်မႃး တေႁၼ်မႃးၼႆ ပေႃးႁဝ်းတူၺ်းတွင်းတႃႇသေႇၼႃႇ မၼ်းပဵၼ်ၸိူင်ႉၼႆ ၼေႃႈ။ မၼ်းၸိူင်ႉ ပေႃးႁၼ်ၵေႃႈႁၼ်ဢဝ် ပေႃးယဵၼ်ၵေႃႈယဵၼ်ဢဝ်ၼႆ တွင်းၸွမ်း တွင်းၸွမ်း ၸွင်ႇလႆႈႁဵတ်း။ ပေႃးႁၼ်ၵေႃႈႁၼ်ဢဝ်ၼႆ မၼ်းႁၢင်ႈလီ မၼ်းႁၢင်ႈႁၢႆႉ ႁဝ်းဢမ်ႇဝူၺ်ႇၽၢၼ်ႇပႃး ဢမ်ႇလႆႈဝူၺ်ႇၽၢၼ်ႇပႃးဝႃႈ ႁဝ်းတူၺ်းႁၼ် ႁၼ်ဢဝ်ၼႆၵူၺ်း ယႃႇပေၵႂႃႇဝူၼ်ႉၸွမ်း ၼေႃႈ။ ပေႃးယဵၼ်ၵေႃႈဝႃႈယဵၼ်ဢဝ်ၼႆယဝ်ႉၼႃႇ။ ၼႆႉ ဢၼ်ၼႆႉသဵင်ၽႂ်ဢေႃႈ မၼ်းဝႃႈႁၢင်ႈဢေႃႈၼႆ ပေႃးယႃႇပေၵႂႃႇဝူၼ်ႉၸွမ်းၸိူင်ႉၼၼ်ၼၼ်ႉၼႃႇၼႃႇ။ ဢၼ်ၸႃႉ ပေႃးယိၼ်းသဵင်မၼ်းၼႆ သတိၼႆႉ တေလႆႈဝႆႉၵႃႈလႂ်။ ဝႆႉတီႈႁူ။ သဵင်ၼႆႉ တၢင်းႁူၼႆႉ မၼ်းတေမႃးတွင်ႈၵၼ်ၼႆႉ။ ပေႃးတွင်ႈၵၼ် ပေႃးၼႆ ၸႂ်ယိၼ်းႁဝ်းၼႆႉ မၼ်းတေပေႃႇၼႆႉႁႃႉ။ မၼ်းတေပဵၼ်မႃးၸိူင်ႉၼၼ်ၼႃႇ။ ဢဝ်သတိဝႆႉတီႈႁူ ပေႃးသဵင်မႃးတွင်ႈ ပေႃးၼႆ ပေႃးယိၼ်းဢဝ်ၼႆၵေႃႈ ယိၼ်းဢဝ်ၼႆၵေႃႈ ဝႆႉဢဝ် ယႃႇပေၵႂႃႇဝူၼ်ႉၸွမ်း။ ဢၼ်ၼႆႉ သဵင်ၽႂ်သဵင်ၽီ ၶဝ်ဝႃႈ ၶဝ်ဝႃႈဢိတ်း ယႃႇပေၵႂႃႇဝူၼ်ႉၸွမ်းၼႃႇ။ တူၺ်းဢဝ်ၸိူင်ႉၼၼ် ပေႃးပဵၼ်ၸိူင်ႉၼႆ လေႃးၽၼႆႉ ၸွင်ႇတၼ်းမႃး မႃးၶႃႈ တၼ်းမႃးဝႃႈ ၼေႃႈ။ လေႃးၽဢမ်ႇတၼ်းၶဝ်ႈ ပေႃးယိၼ်းၵေႃႈယိၼ်းဢဝ် ပေႃးႁၼ်ၵေႃႈႁၼ်ဢဝ် ၼေႃႈ။ ပေႃးယၢင်ႈၵေႃႈယၢင်ႈယဝ်ႉ။ ၸႃႉၵႂႃႇၸိူင်ႉၼၼ် ႁဝ်းတေလႆႈဢဝ်သတိႁဵတ်း တွင်းၸွမ်း တွင်းၸွမ်းၸိူင်ႉၼႆ။ ပေႃးပဵၼ်ၸိူင်ႉၼႆ ပေႃးၼႆ ဢၵျွင်းမၼ်း ၼေႃႈ ဢၵျွင်းမၼ်းတၢႆၵႂႃႇ ဢၵျွင်းဢၼ်ပဵၼ်လေႃးၽၼၼ်ႉၼႃႇ ၶဝ်ႈၸႂ် တၢႆၵႂႃႇ။ မၼ်းတၼ်းပဵၼ်မႃးၼၼ်ႉၼႃႇ ၼႃႇ။ မိူၼ်ၸိူင်ႉပိူၼ်ႈၶိတ်ႇၾႆး ၶိတ်ႇပေႃးၶိတ်ႇၾႆးသူႉၼႆၵေႃႈ ဢဝ်ၸုမ်ႇၼမ်ႉပႅတ်ႈ ၶိတ်ႇသူႉၼႆ ဢဝ်ၸုမ်ႇၼမ်ႉပႅတ်ႈၼႆ ၸွင်ႇတေတၼ်းမႆႈဢႃႈ။ ၵေႃႈမၼ်းမိူၼ်ၼၼ်ဢေႃႈ။ ၵၢၼ်ဝိပသ်သၼႃႇၼႆႉၼႃႇ ပေႃးႁဝ်းၶႂ်ႈႁူႉဢပျၢတ်ႈမၼ်း ၶႂ်ႈႁူႉလွင်ႈမၼ်း ၶႂ်ႈႁၼ်မၼ်း ယဝ်ႉၵေႃႈၼႆၸိုင် ႁဝ်းတေလႆႈႁိုဝ်ၼႆ ႁဝ်းမီးသတိ ၼေႃႈ တူၺ်းတွင်းၼိူဝ်တူဝ်ၼိူဝ်ၸႂ်ဝႃႈ သင်ၽႂ်တူၺ်းတွင်း ဢၵျွင်းသူးၵျူဝ်းလီ ပဵၼ်ယဵၼ်သေ ႁင်းၽႂ်ႁင်းမၼ်း မဝ်ႇပဵၼ်မႃး တေႇၸႃႇတေႉယဝ်ႉ။ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ လေႃးၽ တေႃးသ မေႃးႁ ၸိူဝ်းၼၼ်ႉ မၼ်းမႃးၼႃႇ။ မေႃးႁ လွင်ႈႁူႉလွင်ႈတိုၼ်ႇတၼ်းၵေႃႈ မၼ်းမႃး။ ပေႃးႁဝ်းမီးသတိ ႁဝ်းတွင်းၸွမ်း ၸွင်ႇတေမႃး မႃးဢိူဝ်ႈ ထၢင်ႇၼႃႇ။ မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးမီးသတိတွင်းၸွမ်း တွင်းၸွမ်း မၼ်းပဵၼ်ႁၢင်ႈၵေႃႈ ႁဝ်းႁူႉၸွမ်းယူႇ ႁဝ်းႁၼ်ၸွမ်းမၼ်းယူႇ၊ မၼ်းပဵၼ်ၵေႃႈ တၼ်းႁူႉ၊ မၼ်းလုၵ်ႉၵေႃႈ တၼ်းႁၼ်ယူႇ ႁဵတ်းၼႆ ပဵၼ်မႃးၸိူင်ႉၼႆတႃႇသေႇ ပေႃးၼႆ လေႃးၽဢမ်ႇတၼ်းၶဝ်ႈမႃး၊ တေႃးသဢမ်ႇတၼ်းၶဝ်ႈမႃး၊ မေႃးႁ ဢမ်ႇႁူႉဢမ်ႇႁၼ်တၼ်းၸႂ် ၸိူဝ်းၼၼ်ႉၵေႃႈ ဢမ်ႇမႃးဝႃႈ။ မၼ်းမိူၼ်ၸိူင်ႉႁိုဝ်ၼႆ ပေႃးၾႆးလႅင်း မိူဝ်ႈၼႆႉ လပ်းသိင်ႇၼႆႉ ဢမ်ႇမႃး၊ ပေႃးၵၢင်ဝၼ်းဢွၵ်ႇမႃး မိူဝ်ႈၼႆႉ လပ်းသိင်ႇၼႆႉ ဢမ်ႇမႃးလဵဝ်၊ လပ်းသိင်ႇၼႆႉ ပၢႆႈဢႃႈ ၸွင်ႇၸႂ်ႈ။ ပေႃးဝႃႈ ၵၢင်ဝၼ်းတူၵ်းၵႂႃႇ မိူဝ်ႈၼႆႉ လပ်းသိင်ႇၼႆႉ မႃးလဵဝ်။ ၸွင်ႇပဵၼ်ၼၼ်။ သၽႃႇဝဢၼ်ၼႆႉၼႃႇ ယွၼ်ႉပိူဝ်ႈၼၼ်လႄႈ သင်ၽႂ်တူၺ်းတွင်း ဢၵျွင်းသူးၵျူဝ်းလီ ပဵၼ်ယဵၼ်သေ ႁင်းၽႂ်ႁင်းမၼ်း မဝ်ႇပဵၼ်မႃး တေႇၸႃႇတေႉယဝ်ႉဢႃႈ။ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၼ်ပဵၼ်ဢၵျူဝ်းဝၼ်းလိုၼ်းမၼ်း တိုၼ်းၸၢင်ႈႁဵတ်းၸိူင်ႉႁိုဝ်မႃး သိုပ်ႇၵႂႃႇ။ ပေႃးဝႃႈ ဢၵျွင်းမၼ်းယဵၼ် ပေႃးၼႆ ဢၵျူဝ်းဢၼ်ႁဝ်းတေၵႂႃႇၶၢမ်ႇတၢင်းၼႃႈၼၼ်ႉ ၸၢင်ႈမႃးယဝ်ႉၼႆဝႃႈ ၼႆႁႃႉ။ မိူၼ်ၸိူင်ႉၾႆးၼႆႉ ပေႃးဝႃႈ ၵႂႃႇတတ်းပႅတ်ႈသၢႆတင်းမူတ်းၼႃႇ ပေႃးဝႃႈထၢတ်ႈမၼ်းမႃးၼႆ ၸွင်ႇတေလႅင်းၼႃႇ။ မၼ်းလႅင်းဢဝ်မိူၼ်ၼၼ်လႄႈၼႃႇ။ ဢၼ်ၸွင်ႇဝႃႈ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၵျူဝ်းမၼ်းၼႆႉ ၸၢင်ႈမႃးသိုပ်ႇၵႂႃႇၼႆဝႃႈ ၸၢင်ႈမႃးဝႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၼႆႉ ဢၼ် ပေႃးတေလၢတ်ႈႁူဝ်ယွႆႈၼႆႉၵေႃႈ မၼ်းၼမ်ၼမ်မၼ်းၼၼ်ႉၼႃႇ။ ၵူၺ်းၼႃႇ ႁဝ်းၵေႃႈ ၵူၼ်းၶဝ်ႈတြႃးၵၼ် ယၢမ်ႈၵႂႃႇတူၺ်းတွင်းယူႇၼေႃႈ။ ပေႃးဝႃႈႁဝ်းတူၺ်းတွင်းတႃႇသေႇပေႃးၼႆ ပေႃးႁဝ်းႁဵတ်းၸိူင်ႉၼႆ တူၺ်းတွင်းမၼ်းတႃႇသေႇပေႃးၼႆ ၸင်ႇတေႁူႉလွင်ႈမၼ်း တေႁၼ်မၼ်း။ မၼ်းပဵၼ်သင်ၵေႃႈ ႁဝ်းတေႁၼ်၊ မၼ်းပဵၼ်သင်ၵေႃႈ ႁဝ်းတေႁၼ်။ ပေႃးမၼ်းၵတ်းမႃးၵေႃႈ ႁဝ်းတေႁူႉ၊ မၼ်းမႆႈမႃးၵေႃႈ ႁဝ်းတေႁူႉ။ ပေႃးႁဝ်းမီးသတိၼႆ ၸွင်ႇပဵၼ်ၼၼ်။ ႁဝ်းႁူႉမၼ်းၼႃႇ မၼ်းပဵၼ်သင်ၼႆၵေႃႈ ႁဝ်းႁူႉတိၵ်းတိၵ်း၊ ႁဝ်းတူၺ်းတိၵ်းတိၵ်း၊ ႁဝ်းတွင်းတိၵ်းတိၵ်း၊ ႁဝ်းၶၢတ်ႈဢၵျေးမၼ်း ႁၼ်မၼ်း ႁူႉၸွမ်းမၼ်းတိၵ်းတိၵ်း ပေႃးၼႆၸိုင် ၵမ်းလိုၼ်းသုတ်းမႃး ႁဝ်းတေပွင်ႇၸႂ်ၼိူဝ်မၼ်းၵႂႃႇၼႃႇ။ ႁဝ်းတေပွင်ႇၸႂ်ၼိူဝ်မၼ်းၵႂႃႇဝႃႈ ဢေႃႈ ဢၵျွင်းဢႃႈ ၼေႃႈ မိူၼ်ၸိူင်ႉႁဝ်းဝႃႈၵႆႉ ယၢမ်းယူႇလီၵေႃႈ တမ်းမီးဢွင်ႇၼႆ ပႆပေႃးႁိုင်မႃး ပေႃးၼႆၵေႃႈ ႁဝ်းယၢင်ႈသၢင်းၸၼ်ႇ ပေႃးႁိုင်မႃးၼႆ ၸွင်ႇၵူၼ်းၼဵတ်း ၵူၼ်းမႃးၼဵတ်းမႃး တမ်းယူႇလီ ၼေႃႈ။ မၼ်းၵူၼ်းမႃးၼဵတ်းဢဝ်ၼႆၵေႃႈ မႅၼ်ႈၵႂႃႇၼင်ႈၵွၼ်ႇၸႃႉ ၼင်ႈဢဝ်ပွင်ႁိုင်မႃး ပဵၼ်ႁိုဝ်ၸွင်ႇၼဵတ်းမႃး။ ၼၼ်ႉၼႃႇ။ ႁၼ်မႃးၸိူင်ႉၼႆၼႃႇ။ ဢေႃႈ ယၢမ်းယူႇလီမၼ်းတေဢမ်ႇမီးဢွၵ်ႇၼႆ ၼႆႁူႉမႃး။ ပေႃးႁဝ်းမီးသတိ ႁဝ်းႁၼ်မၼ်းမႃးၸိူင်ႉၼႆၼႃႇ။ ပေႃးႁၼ်မၼ်းမႃးၸိူင်ႉၼႆ ပေႃးၼႆ ႁဝ်းႁူႉလွင်ႈမၼ်းမႃး ဢၵျွင်းဢတူဝ်ၼႆႉ ၽွၵ်ႈပဵၼ်ႇၵူႈၸူဝ်ႈၶၢဝ်းယၢမ်း ၼိၵ်ႉၸႃႉႁူႉၵူႈၸူဝ်ႈၶၢဝ်းယၢမ်း ၼေႃႈ ပၼ်တုၵ်ႉၶႁဝ်းၵူႈၸူဝ်ႈၶၢဝ်းယၢမ်းၵူၺ်းလူင်ၼႆ ၵဝ်ၶိုၼ်းပၼ်ဝိၼ်ႇပၼ်ဝၢႆႇပၼ်မၼ်းလႄႈ မၼ်းသႃႇၵႂႃႇၸူဝ်ႈၵဵပ်းၸူဝ်ႈယၢမ်းၵူၺ်းႁွႆး ၼႆၵေႃႈတေႁၼ်မႃးၼႆၼႃႇ။ ပေႃးႁၼ်ၵေႃႈတေႁူႉလွင်ႈမၼ်းမႃး ၸႂ်ႈ တေႁူႉလွင်ႈမၼ်းမႃးဝႃႈ တူဝ်ႁဝ်းၼႆႉ ဢၵျွင်းမၼ်းပၼ်တုၵ်ႉၶႁဝ်း ၼိၵ်ႉၸႃႉႁဝ်း ဢၼ်ဝႃႈၼႆႉ ၼေႃႈ လီၵူဝ်တႄႉတႄႉ တူဝ်ႁဝ်းၼႆႉ ၼေႃႈ မၼ်းၼိၵ်ႉၸႃႉႁဝ်းတႄႉတႄႉ။ ၽြႃးပဵၼ်ၸဝ်ႈလႄႈ မၼ်းဝႃႈႁိုဝ်ၼႆ တူဝ်ႁဝ်းၼႆႉ လီၵူဝ်ႁေငူးႁဝ်ႇၵွၼ်ႇဝႃႈ။ ငူးႁဝ်ႇၼၼ်ႉ မၼ်းသၵ်းႁဝ်းၵေႃႈ တွတ်ႇႁဝ်းၵေႃႈ တၢႆၼိုင်ႈၸူဝ်ႈဝႆႉ ၼိုင်ႈပွၵ်ႈၼိုင်ႈလႂ်ဝႆႉ။ ပေႃးႁဝ်းတၼ်းၵႂႃႇထိုင်သေယုင်ႇ ပေႃးၼႆ ပေႃးဝႃႈတၼ်းယႃႈတၼ်းတၢင်း ႁဝ်းတၼ်းတၢႆၵွၼ်ႇ ၼႆႉႁႃႉ။ ၵူၺ်းၼႃႇ ဢၼ်ပဵၼ်တူဝ်ႁဝ်းၼႆႉ ၼိုင်ႈ ပေႃးဝႃႈၼိုင်ႈပွၵ်ႈလႆႈတွတ်ႇတၢႆယူႇ ၵူႈၸၢတ်ႈၵူႈပၢၼ်ဝႃႈၼႆၼႃႇ တွင်းပဵၼ်ၼၼ် ယႃႈၸွင်ႇမီး မီး ၼေႃႈ။ ဢူဝ်း ၸၢတ်ႈၼႆႉတႄႉ ဢမ်ႇတၢႆ ပေႃးၶဝ်ဝႃႈ ယႃႈလီၼႆ မၼ်းမီးၼႃႇ။ မေႃယႃၵေႃႈတၢႆၼႆႉ မၼ်းပဵၼ်ၸိူင်ႉၼႆ။ တူဝ်ႁဝ်းၼႆႉ လီၵူဝ်ႁေငူးႁဝ်ႇၵွၼ်ႇ။ ငူးႁဝ်ႇၼၼ်ႉ မၼ်းတွတ်ႇႁဝ်းၼႆ တႄႉၵေႃႈ မၼ်းတၢႆၼိုင်ႈပွၵ်ႈဝႆႉဝႃႈ။ တႄႉဝႃႈ ၸၢတ်ႈၼႃႈၸၢတ်ႈတေမႃး ငူးႁဝ်ႇၼႆႉ ဢမ်ႇၸၢင်ႈၸွမ်းတွတ်ႇဢႃႈ။ ၸွင်ႇၸၢင်ႈၸွမ်းတွတ်ႇ။ ဢၼ်ပဵၼ်တူဝ်ႁဝ်းၼႆႉ တၢႆၵႂႃႇပဵၼ်ၼႃႇ မၼ်းၶႂ်ႈပဵၼ်ၽဝလႂ် ၵႂႃႇပဵၼ်ၽြႃးလူင်ၵေႃႈ တိုၵ်ႉတွတ်ႇယူႇၼၼ်ႉၼႃႇ ၼႆႉ ၸွင်ႇမီးဢႃႈ ၽြႃးယၢမ်းၼႆႉ။ ၼၼ်ႉၼႃႇ တူဝ်ႁဝ်းၼႆႉ ၶိုၼ်းႁဵတ်းတီႈႁဝ်းဝႆႉၼႃႇ၊ တူဝ်မၼ်းၸဝ်ႈ ၶိုၼ်းႁဵတ်းတီႈဝႆႉၼႃႇ ၼၼ်ႉၼႃႇ။ ၸွင်ႇၽႂ်ႁဵတ်းဢႃႈ၊ တေႇဝတၢတ်ႈၶဝ် သင်ဝႃႈမႃးႁဵတ်းတီႈ ၸွင်ႇပဵင်းဝႃႈ ဢမ်ႇၸႂ်ႈ ၼေႃႈ။ ၵမ်းလိုၼ်းသုတ်းမႃး တူဝ်ႁဝ်းၼႆႉ ၶိုၼ်းၼိၵ်ႉၸႃႉၶဝ် ထဝ်ႈႁူဝ် ၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈထဝ်ႈဢႃႈ။ ဢႃႇယု 80 ၼႆႉ ၸွင်ႇတေၼုမ်ႇတူၼ်ႈဝႃႈ မၼ်းၼုမ်ႇၵေႃႈလူးၼေႃႈ၊ မၼ်းၼႆၵေႃႈၼႃႇ။ ၼၼ်ႉၼႃႇ စဉ်းစားတူၺ်း တူဝ်ႁဝ်းၼႆႉ လိူဝ်ၵႂႃႇပဵၼ်ၽြႃးၼႆႉ ၼႂ်းၽုမ်ႇၽႃႉသၢမ်မိူင်းၼႆႉ တေဢမ်ႇမီးၽႂ်တူၺ်း ၽႂ်တႅၵ်ႈ ၽႂ်မိူၼ်ၼၼ်ႉၼႆႉၼႃႇ။ တၢင်းတိုၵ်ႉမႃးၸွမ်းၼိၵ်ႉၸႃႉၶဝ်ၼႃႇ ၵမ်းလိုၼ်းသုတ်းမႃး ဢဝ်ၼိပ်ႉပၢၼ်ႇ ၸွင်ႇဝႃႈ ၽႂ်ႁဵတ်းတီႈၼၼ်ႉၼႃႇ တူဝ်ႁဝ်းၼႆႉ ၶိုၼ်းႁဵတ်းတီႈႁဝ်းၼႃႇ လီၵူဝ်ငူးႁဝ်ႇၼႃႇ။ ဝႃႈလႄႈ ၶႂ်ႈၵႂႃႇပဵၼ်မိူင်းၽီ ၶႂ်ႈဢဝ်ပဵၼ်မိူင်းသၢင် ၶႂ်ႈဢဝ်ပဵၼ်ၵႃႈလႂ်ၵေႃႈ ပေႃးဢမ်ႇပႆႇၶဝ်ႈၼိပ်ႉပၢၼ်ႇၼႆႉၼႃႇ။ ပေႃးဝႃႈ တၢင်းတိုၵ်ႉလႆႈတူဝ်လႆႈၸႂ် ပေႃးၼႆတႄႉ မၼ်းတေလႆႈၶၢမ်ႇတၢင်းမၼ်းၼိၵ်ႉၸႃႉ တိၵ်းတိၵ်းယဝ်ႉ။ ၸင်ႇဝႃႈ လီၵူဝ်ႁေ ငူးႁဝ်ႇၵွၼ်ႇ တူဝ်လူင်ႁဝ်းၼႆႉ ပေႃးႁၼ်မၼ်းပေႃးၼႆ ပေႃးႁဝ်းမီးသတိႁေ မီးၺၢၼ်ႇႁေ တူၺ်းမၼ်းပေႃးၼႆ မိူၼ်ၸိူင်ႉၼၼ်ၵႂႃႇ ၼႆဝႃႈၼႆၼႃႇ။ ယွၼ်ႉၼၼ်လႄႈ သူၵေႃႈႁႃႉၼေႃႈ မိူၼ်ၸိူင်ႉမိူဝ်ႈၵႆႈၼၼ်ႉ လၢႆးယၢင်ႇတႄႉ တေဝႃႈႁိုဝ် သင်ၽႂ်တူၺ်းတွင်း ဢၵျွင်းသူးၵျူဝ်းလီ ပဵၼ်ယဵၼ်သေ ႁင်းၽႂ်ႁင်းမၼ်း မေႃပဵၼ်မႃး တေၸၢတ်ႈတႄႉယဝ်ႉ။ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၼ်ပဵၼ်ဢၵျူဝ်းဝၼ်းလိုၼ်းမၼ်း တိုၼ်းၸၢင်ႈႁဵတ်းၸိူင်ႉႁိုဝ်မႃး သိုပ်ႇၵႂႃႇ မၼ်းၸၢင်ႈသိုပ်ႇဢေႃႈ။ ပေႃးဝႃႈ ဢၵျွင်းဢမ်ႇတေၵေႃႈ ဢၵျူဝ်းဢမ်ႇၸၢတ်ႈ ၼေႃႈ။ ပေႃးဝႃႈ ဢၵျွင်းမၼ်းမီး ၸိူဝ်ႉၽၼ်းမၼ်းမီးၼႆ ပေႃးၼႆ တူၼ်ႈတေႃတေဢွၵ်ႇဝႃႈ။ ပေႃးဝႃႈ ဢၵျွင်းဢမ်ႇတေၵေႃႈ ဢၵျူဝ်းဢမ်ႇၸၢတ်ႈ တူင်ႇလၢၵ်ႈ ၸႃႇတိ ၸရႃႇ ပျႃႇထိ မရၼႃႇ ၶဝ်ဝႃႈယဝ်ႉဢူၺ်း ၼႆဝႃႈ။ ပေႃးဝႃႈ လေႃးၽ တေႃးသ ၸႂ်ၶႂ်ႈပဵၼ် ၸႂ်ၶႂ်ႈလႆႈထႅင်ႈ ၸၢတ်ႈတၢင်းၼႃႈၼၼ်ႉ မီးယဝ်ႉ။ ဢၵျွင်းဢၼ်လႆႈတူဝ်လႆႈၸႂ် လႆႈလီၵူဝ်လူင် ပဵၼ်ၶဵၼ်ပဵၼ်ၽေးလူင် ၼိၵ်ႉၸႃႉႁဝ်း တေႃႇပေႃးတၢႆလူင်ၵူၺ်းႁွႆးၼႆ ႁဝ်းႁၼ်ဢဝ်ၼႃႇ။ ပေႃးႁၼ်ဢဝ် ပေႃးၼႆ ၵူဝ်ၼႃႇ ၼႆႉ ပေႃးႁၼ်ၵေႃႈႁူႉၼႃႇ ပေႃးႁူႉၵေႃႈၵူဝ်ၼႃႇ ပေႃးၵူဝ်ပေႃးၼႆၵေႃႈ ႁႃတၢင်းပၢႆႈမၼ်းၼၼ်ႉတႄႉ။ တူၺ်းၸဝ်ႈသိတ်ႉထၢတ်ႈတႄႉ ဢႃႇယုလႆႈ 29 ပီၼႆႉ ၵႂႃႇႁၼ်ၵူၼ်းပဵၼ် ၵူၼ်းထဝ်ႈ ၵူၼ်းတၢႆ ၵႂႃႇႁၼ် ၽိူဝ်ႇႁၼ်မၼ်းပဵၼ်ႁိုဝ် ၵူဝ်။ ဢေႃႈ ၶဝ်ၼႆႉ လႆႈတူဝ်လႆႈၸႂ် လႆႈၶဝ်ပဵၼ် ၶဝ်ထဝ်ႈ ၶဝ်တၢႆ ၵဝ်ၵေႃႈမီးတူဝ်မီးၸႂ် ၵဝ်ၵေႃႈတေလႆႈပဵၼ် တေလႆႈထဝ်ႈ တေလႆႈတၢႆ ၸိူင်ႉၼႆႁွႆးၼႆ မၼ်းႁၼ်ဢဝ် ၼေႃႈ။ ပေႃးႁၼ်ၵေႃႈႁူႉၼႃႇၼႃႇ ပေႃးႁူႉပေႃးၼႆၵေႃႈၵူဝ်ၼႃႇ ပေႃးၵူဝ်ပေႃးၼႆၵေႃႈ ႁိုဝ် ၶိုၼ်းၼႆႉ ဢုၵ်ႉၸႃႇပိတ်ႉၸေးမၼ်း ၸုၼ်ႉႁေၵႂႃႇယဝ်ႉၼႆ။ ႁဝ်းၼႆႉ ၸွင်ႇႁတ်းၸုၼ်ႉၸိူင်ႉၼၼ်။ မၼ်းပႆႇႁၼ်ၼႃႇ ပေႃးႁၼ်ၼႆ ႁတ်းဢိူဝ်ႈၼႃႇ။ ၸဝ်ႈလုင်းမူၼ်းၼႃႇ ၼၢင်းယသေႃးၼႆႉ ႁၢင်ႈလီပႃးၶႅၵ်ႇတိၵ်းတိၵ်းၵႂႃႇၼေႃႈ။ တီႈၵေႃႈ မၼ်းတေႁၢင်ႈလီဝႃႈၼႃႇ။ တီႈဝႃႈၼၼ်ႉၼေႃႈ လုင်းမူၼ်းၼႆႉၼႃႇ ၼေႃႈ။ ၸဝ်ႈၵေႃႈလႆႈၼၼ်ႉတႄႉၵေႃႈ ၸၢင်ႈဝႃႈၼၼ်ႉၼေႃႈ။ ပေႃးၼၼ် ၸဝ်ႈတႃႇသႅင်ဝႃႈၼႃႇ ၵႂႃႇၵူၼ်းတၢင်းပွႆးၵေႃႈ ၵူၺ်းၶႂ်ႈမႃးႁၼ်မႂ်းၵေႃႉလဵဝ်ၼႃႇ ၼေႃႈ။ မဵၼ်ၸိူင်ႉၼႆၼႃႇ။ ဝႃႈႁဵတ်းမိူၼ်ၼၼ် ၸဝ်ႈသိတ်ႉထၢတ်ႈၵေႃႈ ၼိုင်ႈသုတ်းမႃး မၼ်းၸုၼ်ႉၼႃႇ ၼေႃႈ။ လုၵ်ႈမၼ်းတိုၵ်ႉၵိူတ်ႇမိူဝ်ႈၼႆႉၵူၺ်း ၸုၼ်ႉႁေၵႂႃႇၼႃႇ ၽေႃးလူင်းဝႃႈ ၽိူဝ်ႇၵေႃႈဢွၵ်ႇဝဵင်းၵႂႃႇ ၵေႃႈမႆႈၶုၼ်သူင်မႃႇၼတ်ႉ မႃးႁဵတ်းၼႆႉ မႃးႁဵတ်းဝႃႈ ဢၢႆႈၸဝ်ႈသိတ်ႉထၢတ်ႈ ယႃႇပေၵႂႃႇထႅင်ႈ 7 ဝၼ်း သၸ်ႉၸႃႇယတၼႃႇ တေမႃး ၸဝ်ႈလုၵ်ႈပဵၼ်သၸ်ႉၸႃႇ ဝႃႈတေမႃးၼႆ မႃးဝႃႈမၼ်းလႄႈၼၼ်ႉၼႃႇ ပေႃးပဵၼ်ႁဝ်းလူး ၼေႃႈ။ ၼႆႉ ၸဝ်ႈတီႈမႂ်းၼႆႉ ၶိုၼ်းမႃးဢိူဝ်ႈ။ မၼ်းၼႆႉတႄႉၼႃႇ ဢူဝ်း ၸဝ်ႈယဝ်ႉ တီႈမႂ်းၵေႃႈ မၼ်းမၢင်ႇႁဵတ်းဢိတ်းယဝ်ႉဝႃႈ။ ဢဝ် ဢၼ်လႂ်ဢႃႈ ဢေႃႈ ၸဝ်ႈယဝ်ႉ တီႈမႂ်းၵေႃႈ ပေႃးထိုင်ၶိင်ႇ ပဵၼ်တီႈလႂ် ပဵၼ်တီႈလႂ် ထဝ်ႈတီႈလႂ် တၢႆဢႃႈၼႆႉ။ ၼၼ်ႉၼႃႇ မၼ်းၵူဝ်ၼႃႇၼႃႇ ယၢင်ႇမၼ်းမႃးယွၵ်ႇၵေႃႈ မၼ်းၸမ်ၵူဝ်ၼႆႉဢိတ်းယဝ်ႉဝႃႈ။ ၶႂ်ႈလႆႈဢိတ်းယဝ်ႉဝႃႈ မၼ်းပဵၼ်ၸိူင်ႉၼၼ်ၵႂႃႇ။ ပေႃးႁၼ်ပေႃးႁူႉ ပေႃးၼႆၼႃႇ ပေႃးမီးသတိ ပေႃးၼႆၵေႃႈႁၼ် ပေႃးႁၼ်ၵေႃႈႁူႉ ပေႃးႁူႉၵေႃႈၵူဝ် ပေႃးၵူဝ်ၵေႃႈႁႃတၢင်းပၢႆႈၵမ်းလဵဝ်ၼႃႇၼႆႉ။ ၽၢႆႇၼႂ်းလေႃးၵႃႉၼႆႉ ပေႃးမီးဢၼ်ပဵၼ်ဢၼ်ထဝ်ႈဢၼ်တၢႆ ပေႃးၼႆၸိုင် ဢၼ်ပဵၼ်ဢၼ်ထဝ်ႈဢၼ်တၢႆ ၵူၺ်းတေလႆႈမီး။ ပေႃးမီးလပ်းသိင်ႇၵေႃႈမီးလႅင်းဢႃႈ၊ ပေႃးမီးဢၼ်မႆႈၵေႃႈမီးဢၼ်ၵတ်းဢႃႈ။ သၽႃႇဝသင်ၶတ်းၼႆႉ မၼ်းတိုၼ်းတေလႆႈမီးဝႃႈ။ မၼ်းဝူၼ်ႉၼႆ ႁဝ်းတမ်ႇတွၼ်းဝူၼ်ႉၼႆ ပွၵ်ႈၸိူင်ႉၼႆ ၸွင်ႇဝူၼ်ႉ။ ဢၼ်တွၼ်းဝူၼ်ႉၼႆ ပွၵ်ႈမၼ်းၼႆႉ မၼ်းဝႃႈ မၼ်းဝူၼ်ႉၸိူင်ႉၼႆၼႃႇ။ ပေႃးမီးဢၼ်ပဵၼ်ဢၼ်ထဝ်ႈဢၼ်တၢႆ ပေႃးၼႆ မီးဢၼ်ပဵၼ်ဢၼ်ထဝ်ႈဢၼ်တၢႆ မၼ်းတိုၼ်းတေလႆႈမီးဢဝ်ၼႆၼႆဝႃႈၼႃႇ။ မိူဝ်ႈတၢင်းပဵၼ်တၢင်းထဝ်ႈတၢင်းတၢႆ ပႆႇထိုင်တူဝ်ၵဝ်ၼၼ်ႉၵေႃႈ တေၵႂႃႇႁႃမဵဝ်းဢၼ်ပဵၼ်ဢၼ်ထဝ်ႈဢၼ်တၢႆလူးၵွၼ်ႇၼႆ။ ၵူၼ်းတႄႉ သွင်ႇဢဝ်ၼႃႇ ပဵၼ်လုၵ်ႈပဵၼ်လၢင်းၼႆ သွင်ႇဢဝ်ၼႃႇၼႃႇ။ ပဵၼ်ႁိူၼ်းပဵၼ်ယေး ပဵၼ်ဢုၵ်ႉၸႃႇပိတ်ႉၸေး ဝၢၼ်ႈမိူင်းၸိုင်ႈၵႃႈၵေႃႈ ဢမ်ႇသူၼ်ၸႂ် ယိၼ်းဝႃႈသွင်ႇ ပၢႆႈၶဝ်ထိုင် ယႃႇပေပဵၼ်ႁဝ်းၼႆႉ ယူႇဢဝ်ထႅင်ႈၵွၼ်ႇၼႃႇ ၼေႃႈ။ ပေႃးဢၼ်ၵဝ်ႇၶဝ်မႃး ပေႃးၼႆ ပေႃးႁႃထႅင်ႈဢၼ်မႂ်ႇယူႇ ပေႃးၼႃႇ မၼ်းပဵၼ်ၸိူင်ႉၼႆ ႁဝ်းၼႆႉ ႁဝ်းဢမ်ႇပဵၼ်ၼၼ်ႉၼႃႇ ႁဝ်းဢမ်ႇႁၼ်ၼႃႇ ၼႆႉ ဢမ်ႇမီးသတိ ပေႃးဢမ်ႇမီးသတိၵေႃႈ ႁဝ်းဢမ်ႇႁၼ်၊ ပေႃးဢမ်ႇႁၼ်ၵေႃႈ ဢမ်ႇႁူႉ၊ ပေႃးဢမ်ႇႁူႉၵေႃႈ ဢမ်ႇၵူဝ်၊ ပေႃးဢမ်ႇၵူဝ်ၵေႃႈ ဢမ်ႇႁႃတၢင်းပၢႆႈ၊ ပေႃးဢမ်ႇႁႃတၢင်းပၢႆႈ ပေႃးၼႆ တၢင်းပဵၼ်တၢင်းထဝ်ႈတၢင်းတၢႆ ၸွင်ႇႁဝ်းတေလွတ်ႈမၼ်း လွတ်ႈပူၼ်ႉၼႃႇၼႆၼႃႇ။ ၸဝ်ႈသိတ်ႉထၢတ်ႈတႄႉႁိုဝ် ပိူၼ်ႈႁၼ်ဢဝ်ၼႃႇၼႃႇ၊ ပေႃးႁၼ်ၵေႃႈႁူႉ ပေႃးႁူႉၵေႃႈ ပိူၼ်ႈၵူဝ် ပေႃးၵူဝ်ၵေႃႈ ပိူၼ်ႈႁႃတၢင်းပၢႆႈၵမ်းလဵဝ်ၼႃႇၼႆ။ ဢမ်ႇၸႂ်ႈ ၵႂႃႇႁႃ ၼေႃႈ ၵႂႃႇၼႂ်းထိူၼ်ႇၼႆႉ ၵႂႃႇတူၺ်းတီႈတူဝ်မၼ်းၸဝ်ႈယဝ်ႉ လႄႈ ၵမ်းလိုၼ်းသုတ်းမႃး ဢေႃႈ ၼႆႉၸဝ်ႈ ၵူႈၸဝ်ႈၶႃႈယင်း ဢၼ် ၵမ်းလိုၼ်းသုတ်းမႃး ၽေးဝႃႈ ၶဵၼ်ဝႃႈ ဝႃႈ ဢၵျွင်းၵေႃႈ လႆႈလဵင်ႉၶဝ် ၵူႈဝၼ်းႁွႆးၼႆႉ မၼ်းႁူႉၼႃႇ။ ပေႃးႁူႉပေႃးၼႆ ၸႂ်မၼ်းမႃးႁပ်ႉၸိူင်ႉၼိူဝ်တူဝ်ၼိူဝ်ၸႂ်ၼိူဝ် ၽဝၶၼ်ႇထႃႇၼၼ်ႉ ဢဝ်သဵင်ႈၵႂႃႇ မူတ်းၵႂႃႇ ၸွင်ႇပဵၼ်ၼၼ် တူၺ်းလူး ၼေႃႈ ပဵၼ်မူၼ်ႈပဵၼ်ၸုပဵၼ်ၸူးၵၼ် ႁၵ်ႉၵၼ်တၢၼ်ႇႁိုဝ် ထူၼ်ႈႁဵဝ်ဝႃႈ ၼွၼ်းၶိုၼ်းပေႃးၸႂ်ၵမ်းၼၼ်ႉလႄႈ ၽၼ်ႁၼ်ႁေတႃႉၵေႃႈ ၼေႃႈ ပိူင်လႆႈၵၼ်မႃး ႁၼ်ဢပျၢတ်ႈၵၼ်မႃး ဢႃးလူဝ်း လၢမ်းၵႃႈပဵၼ် ၸွင်ႇလၢမ်း ပဵၼ်ၸိူင်ႉၼႆၼႃႇ ၵူၺ်းလႄႈ ၸၢင်ႈလႆႈလူး ပဵၼ်ႁိုဝ်ၵေႃႈယဝ်ႉ ပဵၼ်ၵဝ်ႉၵေႃႈယႃႇဝႃႈႁေ ၽႃႉပႃႇၵေႃႈဢမ်ႇသုတ်း ပဵၼ်တူၼ်ႈၵေႃႈၶၢမ်ႇယၢဝ်းဢေႃႈ မၼ်းတေလၢတ်ႈဝႃႈဝႆႉၵဝ်ၼႃႇ ၵမ်ႈၽွင်ႈဢဝ်ယူႇတႄႉ ၼေႃႈ ပေႃးထိုင်တီႈဢဝ်တၢင်းတၼ်းပဵၼ်တူၼ်ႈၵေႃႈ ပႅတ်ႈၵၼ် ပေႃးႁၼ်ဢပျၢတ်ႈၵၼ်မႃး ပေႃးၼႆ ဢႃးလူဝ်း ထူၼ်ႈဢပဵၼ်ဢၼ်ၼႆႉၼႃႇ ပေႃးဢမ်ႇႁၼ်ဢပျၢတ်ႈၵၼ် တေႁၵ်ႉတီႈၵဝ် ၼေႃႈ ပဵၼ်ဢၼ်ၼႆႉ သၽႃႇဝ တူဝ်ႁဝ်းၼႆႉၵေႃႈ ႁဝ်းႁၵ်ႉလူၺ်ႈတူဝ်ၵေႃႈ ဢမ်ႇမီးသင်ဢႃႈ ႁႅင်းလႄႈ ႁဝ်းႁၵ်ႉၼႆႉ ႁဝ်းဢမ်ႇႁၼ်ဢပျၢတ်ႈမၼ်းၼႃႇ ၼေႃႈ တူၺ်းၵေႃႈ ႁဝ်းတေဢမ်ႇတူၺ်းမၼ်းၼႆ ပွၵ်ႈသတိႁေ တူၺ်းမၼ်း ႁဝ်းတေဢမ်ႇတူၺ်းၼႃႇ ႁဝ်းတေဢမ်ႇၶႃႈတႃႇၵေးၼႃႇ မၼ်းပဵၼ်ဢၼ်ႁဝ်းတေဢမ်ႇႁူႉ ပေႃးလႆႈဝႃႈတႄႉ မၼ်းထဝ်ႈၵေႃႈ တေဢမ်ႇပႆႇထၢင်ႇထဝ်ႈၼႆၼႃႇ တိုၵ်ႉၼုမ်ႇမုၼ်တႃၽွင် သၼပ်ႉၶႃး တိုၵ်ႉတႃတိၼ်တူဝ်ႁူဝ်တူဝ်ႁၢင် တိုၵ်ႉပဵၼ်ၸိူင်ႉၼႆဢေႃႈၼႃႇ ၼႆႉ ႁဝ်းဢမ်ႇႁၼ်ဢပျၢတ်ႈမၼ်းၼႃႇ ႁဝ်းတိုၵ်ႉႁၵ်ႉမၼ်းယူႇတီႈၼႆႈၼႃႇ ၼႆႉၼႃႇ မၼ်းပဵၼ်ၸိူင်ႉၼႆ ပေႃးဢမ်ႇႁၼ်ဢပျၢတ်ႈ ပေႃးၼႆႁၵ်ႉလႄႈ ပေႃးႁၼ်ဢပျၢတ်ႈမႃး ပေႃးၼႆတႄႉ ဢမ်ႇႁၵ်ႉဢိတ်းဝႃႈ ၸူႉၼႆၵႂႃႇဝႃႈ ၸွင်ႇပဵၼ်ၼၼ် တူဝ်ႁဝ်းၼႆႉ ႁဝ်းႁၵ်ႉႁႂ်ႈပိူၼ်ႈၼႃႇ တူဝ်ႁဝ်းၼႆႉၼႃႇ ဢၼ်ႁဝ်း ဢၼ်ဝႃႈ ၼွၼ်းၶိုၼ်းၸႂ်ၸပ်း ၼွၼ်းလပ်းၽၢႆႁၼ်ဝၢင်း မၼ်းလႅၼ်ၵၼ်ၵူၺ်း ပေႃးလႆႈဝႃႈတႄႉၼႆႉၼႃႇ ဢၼ်ႁဝ်းႁၵ်ႉႁႂ်ႈပိူၼ်ႈၼႆႉ တူဝ်ႁဝ်းၸႂ်ႁဝ်းၼႆႉ ႁဝ်းႁၵ်ႉႁႂ်ႈပိူၼ်ႈၼႃႇ ႁၵ်ႉတၢၼ်ႇႁိုဝ်ၵေႃႈယဝ်ႉ ပေႃးဝႃႈႁဝ်းႁၼ်ဢပျၢတ်ႈမၼ်းမႃး ပေႃးၼႆတႄႉ မိူၼ်ၸိူင်ႉၸဝ်ႈသိတ်ႉထၢတ်ႈၼၼ်ႉၼႃႇ ၵႂႃႇၼႂ်းထိူၼ်ႇ ၵႂႃႇၵျၢင်ႉတႄႉ ၼေႃႈ ၸဝ်ႈၶူးဝႃးဝုၼ်းၸုမ်ႉၵေႃႈ ယူႇၼႂ်းထမ်ႈမႃးၼႆႉ ၶၢဝ်းတၢင်းလၢႆပီ 3 ပီ 3 ပီ 3 လိူၼ်ၼႆႉဝႃႈ လုၵ်ႈၸဝ်ႈၼေႃႈ 3 ပီ 3 လိူၼ် ယူႇၼႂ်းထမ်ႈၼႆႉၼႃႇ ဢဝ်လႆႈတႄႉ ဢဝ်လူဝ်ႇဝႆႉ ၼေႃႈ 3 ဝၼ်းၼႆႉ ၶႂ်ႈယူႇယၢဝ်း ၶႂ်ႈဝႃႈလႄႈဝႃႈ ဢမ်ႇၸႂ်ႈၸဝ်ႈတႄႉ ယၢၼ်သုတ်းဢႃႈၼႃႇ ၵၢင်ဝၼ်းၽႃႉ ပေႃးဢမ်ႇမီးတႄႉ ပေႃးဢမ်ႇမီးၵေႃႉမီးသေ ၵႂႃႇငွၵ်ႈတူၺ်းႁူးမႃးႁတ်း ထမ်ႈမႃး ယႃႇဝႃႈတေယူႇၼႃႇ သူလႆႈႁတ်းဝႃႈ မၼ်းပဵၼ်ၼႆဢႃႈၼႃႇ ၵႂႃႇယူႇၼႂ်းထမ်ႈ ႁၢမ်ႈႁတ်းဢေႃႈ ၸဝ်ႈဝုၼ်းၸုမ်ႉႁတ်းဢေႃႈ ႁႅင်းလႄႈမၼ်းႁတ်းဢႃႈၼႆ ပေႃးမၼ်းႁူႉၼႃႇ ၼႆႉ ပေႃးလႆႈဝႃႈတႄႉတႄႉ ဢၼ်လီၵူဝ်ပိူၼ်ႈပဵၼ်ဢၼ်ၼႆႉဝႆႉလူး ဢၼ်ႁဝ်းလဵင်ႉၶဝ်ႈလဵင်ႉၼမ်ႉ ၵူႈဝၼ်းၼၼ်ႉဝႆႉလူး တႄႉၼႆႉၼႃႇ မၼ်းပဵၼ်ဢၼ်ၼႆႉ ဢၼ်ႁဝ်းလီၵူဝ်ပိူၼ်ႈဢၼ်ၼႆႉၼႃႇ ဢၼ်ၼႆႉၸႃႉႁဝ်း ဢၼ်ဢဝ်ႁဝ်းတၢႆမႃး ပေႃးဝႃႈဢၢၼ်ႇပေႃးဢမ်ႇလႆႈၵေႃႈ ပဵၼ်ဢၼ်ၼႆႉဢႃႈ တၢင်းၼႃႈၼႆႉၵေႃႈ ဢၼ်တေၼိပ်ႉၸႃႉႁဝ်း တိၵ်းတိၵ်းၼႆႉၵေႃႈ ပဵၼ်ဢၼ်ၼႆႉဢႃႈ ၼေႃႈၸႃႉ ဢၼ်ၼႆႉ ႁဝ်းမီးသတိ ၼေႃႈ လူဝ်ႇႁူႉဝႆႉ လူဝ်ႇႁၼ်ၼႆႉ ပေႃးႁၼ်ဢပျၢတ်ႈမႃး ပေႃးၼႆတႄႉ ဢမ်ႇႁၵ်ႉႁႂ်ႈဢိတ်းဢႃႈ။ မိူၼ်ၸိူင်ႉပူႇယႃႈၽူဝ်မေးၵၼ် မိူဝ်ႈပႆႇႁၼ် ဢပျတ်ႈၵၼ်ၼႆႉ ႁၵ်ႉတၢၼ်ႇႁိုဝ် ပေႃးတေဢူမ်ဝႆႉႁေတႃႉၵေႃႈ ထိုင်တီႈႁၼ်ဢပျတ်ႈၵၼ်မႃး ဢလူဝ်း ၸဝ်ႈဢိူၺ်း ၼေႃႈ ၵဝ်လမ်းမႃး မႃးလမ်းၵေႃႈ ပေႃးဢမ်ႇလီထွမ်ႇလီယိၼ်းၵေႃႈ မၼ်းပဵၼ်မႃးၼႆႉၼႃႇ။ မိူဝ်ႈမႃးၸၢၼ်ႈမႃးၵမ်းလဵဝ် ၸွင်ႇပဵၼ်ၼၼ်။ ပေႃးဢပျတ်ႈၵၼ်မႃး ပေႃးၼႆတႄႉ ဢလူဝ်း ၸဝ်ႈဢိူၺ်း မႃၶႂ်ႈၵူဝ်ၵူဝ် ၵႃၶႂ်ႈၵၢပ်ႈၵၢပ်ႈ ဢဝ်တၢင်းတိူဝ်ႉၸႂ်ဢိတ်း ပဵၼ်ၼၼ်ၼႃႇ။ ပေႃးဝႃႈႁၵ်ႉ ပေႃးၼႆတႄႉ ပေႃးပႆႇႁၼ်ဢပျတ်ႈ ပေႃးၼႆတႄႉ ပိူၼ်ႈယၵ်ႉဢိတ်းၵူၺ်း မႃးၽွမ်ႉဢႃႈ ၸွင်ႇပဵၼ်ၼၼ်။ ပိူၼ်ႈယၵ်ႉဢိတ်းၵူၺ်း မႃးၽွမ်ႉ ပေႃးယၵ်ႉႁိုင်ႁိုင် ပေႃးၼႆတႄႉ ၼေႃႈ ၶႂ်ႈပဵၼ်မႃးၼႆၼႃႇ။ ၵမ်ႈၽွင်ႈ ၶႅၼ်းဢႃႇဢၢႆ ႁူဝ်မီးလၢႆလုၵ်ႈဢႃႈ ၶႂ်ႈဝႃႈၼႆ။ သၽႃႇဝ ပဵၼ်ၸိူင်ႉၼႆဢႃႈ ပေႃးပႆႇႁၼ်ဢပျတ်ႈလႆႈၼႃႇ။ ပေႃးႁၼ်ဢပျတ်ႈ ပေႃးၼႆတႄႉ မၼ်းမိူၼ်ၼႆၵေႃႈ တူဝ်ႁဝ်းၼႆႉၵေႃႈ မိူဝ်ႈပႆႇႁၼ်ဢပျတ်ႈၵေႃႈ ယင်းၵေႃႈ ဢၼ်ႁဝ်းႁၵ်ႉၼႆႉၼႃႇ ပေႃးဝႃႈႁူႉႁၼ်ဢပျတ်ႈမၼ်းၼႃႇ ပေႃးၼႆတႄႉ မိူၼ်ၸိူင်ႉၸဝ်ႈၶူးဝႃးဝုၼ်းၸုမ်ႉၶဝ် ၶဝ်ႈၵႂႃႇယူႇၼႂ်းထမ်ႈၵေႃႈ ၸၢင်ႉၵေႃႈ ဢမ်ႇၵူဝ်ဝႃႈ ၼေႃႈ၊ ၵႂႃႇယူႇၼႂ်းထိူၼ်ႇၽႃႉသၢမ်ႁဵင် ၸိူင်ႉၸဝ်ႈသီႇထၢတ်ႈၵေႃႈ ဢမ်ႇၵူဝ်ဝႃႈ။ ႁဝ်းၼႆႉ ႁဵတ်းသင်ႁဝ်းတိုၵ်ႉၵူဝ်လႃႇ။ ယွၼ်ႉပိူဝ်ႈဢမ်ႇမီးသတိ ၼေႃႈ၊ ပေႃးဢမ်ႇမီးသတိ ပေႃးၼႆ ႁဝ်းဢမ်ႇတူၺ်းမၼ်းၼႆႉ ႁဝ်းဢမ်ႇႁၼ်မၼ်း ႁဝ်းဢမ်ႇႁၼ်မၼ်းလႄႈ ဢၵျွင်းမၼ်းပဵၼ်ၶဵၼ်ၶွင်ႁဝ်းၼႆႉၵေႃႈ ႁဝ်းဢမ်ႇႁူႉ။ ယွၼ်ႉပိူဝ်ႈႁဝ်းဢမ်ႇႁူႉလႄႈ ၸႂ်ၸပ်း ၸႂ်ပဵၼ် ၸႂ်ႁၵ်ႉ ႁၵ်ႉၼိူဝ်တူဝ်ၼိူဝ်ၸႂ် ႁၵ်ႉၼွၵ်ႈၸၢတ်ႈၼႆႉၵူၺ်း ဢမ်ႇၵႃးၸၢတ်ႈၼႃႈၸၢတ်ႈတေမႃးၵေႃႈ ၼင်ႇႁိုဝ်မၼ်းတေဢမ်ႇတုၵ်ႉၶ ၼေႃႈ။ တႄႉႁဵတ်းတႃႇၼၼႆႉၼႃႇ မႃးဢၼ်ႁဝ်းႁဵတ်းတႃႇၼၵေႃႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈၵေႃႈ ဢမ်ႇၸႂ်ႈ တႃႇတေလႆႈထႅင်ႈၽဝတၢင်းၼႃႈဝႆႉ ဢမ်ႇၸႂ်ႈၸိူင်ႉၼၼ်။ ႁဝ်းႁဵတ်းၵၢၼ်တႃႇၼၵမ်ႈၼမ်ၼမ်ၼႆႉ ႁႂ်ႈမိူၼ်ၸိူင်ႉဝႃႈ ပိူၼ်ႈၵႂႃႇပၼ်ငိုၼ်းၶိင်းငိုၼ်းတူဝ်ႈဝႆႉၼႆႉ မွင်းၵိၼ်ဢမျၢတ်ႈဢတူဝ်ႈမၼ်းၼၼ်ႉၼႃႇ ႁႂ်ႈမိူၼ်ၼၼ်ဝႆႉလႄႈ ၵမ်ႈၽွင်ႈၼႆႉၼႃႇ မၼ်းၸိုဝ်ႈဝႃႈ တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼႂ်းဝူတ်ႉတုၵ်ႉၶ မၼ်းမီးၸိူင်ႉၼၼ်ၼႃႇ။ ပေႃးၵဝ်ႁဵတ်းၵၢၼ်လီၵေႃႈ မုၵ်ႉၵုသူဝ်ႇ ၸၢတ်ႈၼႃႈၸၢတ်ႈတႅမ်ႈမႃး ၵေႃႈလႆႈမၢၵ်ႈမီးလီပဵၼ်ၼၼ်ႉၼႆႉ မၼ်းၵေႃႈမွင်းထႅင်ႈ ၵေႃႈမၢင်ႇထႅင်ႈတၢင်းၼႃႈဢႃႈ။ မိူၼ်ၸိူင်ႉႁဝ်းပွႆႇငိုၼ်းၶိင်းငိုၼ်းတူဝ်ႈ ပွႆႇၶဝ်ႈတူဝ်ႈၶဝ်ႈပွႆႇၼၼ်ႉဝႃႈၼႃႇ ဢွၵ်ႇလၢႆးၼၼ်ႉဝႆႉၼႆႉ ၵမ်ႈၼမ်ၼမ်။ ဢၼ်ၼၼ်ႉ မၼ်းပဵၼ်ၸိူင်ႉၼၼ်ႁေ လၢႆးဢၼ်ႁဝ်းဢမ်ႇႁူႉ ႁဝ်းႁဵတ်းၼႆႉၼႃႇ ဢၼ်ပိူၼ်ႈႁူႉႁေ ႁၼ်ဢပျတ်ႈမၼ်းၼႆႉ ဢၼ်ပိူၼ်ႈႁဵတ်းၵၢၼ်ၵုသူဝ်ႇၼႆႉ မၼ်းပဵၼ်ၸိူင်ႉၼႆ ၼေႃႈ။ ၼိပ်ႉပႃႇၼသ်သ ပိတ်ႉသယေႃး ႁေႃးတု ၼႆႉ ႁႂ်ႈပဵၼ်ဢၼ်ၵမ်ႉဢၼ်ထႅမ် တႃႇလႆႈၼိပ်ႉပၢၼ်ႇၵူၺ်း တႃႇဢွၵ်ႇပူၼ်ႉၵူၺ်း ဝႃႈၼႆၼႃႇ။ မၼ်းတေပဵၼ်ၸိူင်ႉၼႆ။ ပေႃးဝႃႈႁဝ်းဢမ်ႇမီးသတိၵေႃႈ ဢမ်ႇမီးၺၢၼ်ႇၵေႃႈ ဢမ်ႇမီးၺၢၼ်ႇၵေႃႈ ဢမ်ႇႁၼ်မၼ်း ဢမ်ႇႁူႉလွင်ႈမၼ်း ပေႃးၼႆၵေႃႈ မိုတ်ႈဢဝ်ၵမ်းမႆႈ ႁၵ်ႉဢဝ်ၵမ်းမႆႈ ၼေႃႈ။ ၸွင်ႇမႃး တၼ်ႇႁႃႇၼႆႉ ၸႂ်မိုတ်ႈႁၵ်ႉၼႆႉ ၸွင်ႇမႃး။ မႃးၶႃႈ။ ပေႃးမႃး ပေႃးၼႆ ဢုပႃႇတၢၼ်ႇ ဢၼ်ၸပ်းၸပ်းၸွႆးၸွႆး ၸွင်ႇမီး။ မီးၶႃႈ။ မီးဢိူဝ်ႈ ဢုပႃႇတၢၼ်ႇၶဝ်ႈမႃးၼႃႇ။ ပေႃးဢုပႃႇတၢၼ်ႇၶဝ်ႈမႃး ပေႃးၼႆ ႁဵတ်းၵၢၼ်လီၵေႃႈ မုၵ်ႉၵုသူဝ်ႇၵေႃႈ ဢုပႃႇတၢၼ်ႇၼႆႉ ၶဝ်ႈမႃးၼႃႇၼႃႇ။ ၵမ်းၼႆႉ ပေႃးႁဝ်းတၢႆမႃး ပေႃးၼႆ ဢၼ်ၵုသူဝ်ႇႁဝ်း ဢေႃႈ မၼ်းၶႂ်ႈၸၢတ်ႈပၢၼ်ၼေႃႈၼႆ ဢေႃႈ တေသၼ်ႇထေႇယဝ်ႉ။ ၵမ်းၼႆႉ ပေႃးတေသၼ်ႇထေႇလႄႈၼႃႇ တူဝ်ၸႂ် ၼႆႉ ၸႃႇတိၼႆႉ ၸွင်ႇလႆႈ။ လႆႈၶႃႈ။ ပေႃးလႆႈၸႃႇတိ ပေႃးၼႆၵေႃႈ ၸရႃႇ ပျႃႇထိ မရၼ ဝႃႇ ဝိတုၵ်ႉၶ လွင်ႈၼၼ်ႉ ပိူၼ်ႈပၼ်မႃးၸွမ်းၵမ်းလဵဝ်ဝႃႈ ၼေႃႈ၊ ပိူၼ်ႈပၼ်ဢသဵတ်ႈမႃးၸွမ်းၵမ်းလဵဝ် ၼေႃႈ။ ပဵၼ်ၸိူင်ႉၼႆၼႃႇၼႃႇ။ ဢၼ်ၼႆႉ ၶႂ်ႈသူၵေႃႈ ႁႃလူဝ်ႇပွင်ႇၸႂ် ၼေႃႈ။ ပေႃးဝႃႈ တႃႇတေႁူႉႁၼ် ဢၵျွင်း တႃႇတေႁူႉႁၼ်လွင်ႈမၼ်းၼႆႉတႄႉ လိူဝ်ႁေဢဝ်သတိႁေ တူၺ်းတွင်း မၼ်းမီးလၢႆးသင်ယဝ်ႉ ၼႆႉၼႃႇ။ တူဝ်ႁဝ်းၼႆႉ ႁဝ်းလႆႈဝႃႈ ႁူႉဝႃႈ မၼ်းပဵၼ် မၼ်းထဝ်ႈ မၼ်းတၢႆ မၼ်းတုၵ်ႉၶ။ မိူဝ်ႈပႆႇတၢႆၼႆႉၵေႃႈ တႃႇမၼ်းတေလႆႈၵိၼ် တႃႇမၼ်းတေလႆႈယမ်ႉ တႃႇမၼ်းတေလႆႈၼုင်ႈ တေလႆႈဝႆ တႃႇမၼ်းတေလႆႈယူႇၵႂႃႇ တႃႇတေ ၼၼ်ႉၼႃႇ ပေႃးႁဝ်းတေလႆႈႁဵတ်းႁႃ တုၵ်ႉၶတႄႉတႄႉ ၸွင်ႇတုၵ်ႉၶ တုၵ်ႉၶတႄႉတႄႉၼႃႇ။ ဢၼ်ၼႆႉ ၼေႃႈ မၼ်းတုၵ်ႉၶတႄႉတႄႉ။ ၼၼ်ႉၸင်ႇဝႃႈ ပေႃးလႆႈတူဝ်လႆႈၸႂ်ဝႆႉ ပေႃးၼႆ ႁူႉမၼ်းတုၵ်ႉၶသေတႃႉၵေႃႈ ႁပ်ႉဢမ်ႇၸၢင်ႈဢဝ် ဢၢၼ်းၵႃႈလႂ်ၼႆႉ ၶိုၼ်းဢၢပ်ႈၶိုၼ်းၵုမ်ႇၼီႇၼႆႉ ၸွင်ႇလႆႈ လႆႈၶႃႈ။ ႁပ်ႉလႆႈၼႆႉၼႃႇ ႁပ်ႉတေယိုဝ်းၵႃႈလႆႈၶႃႈ မိူဝ်ႈၼႆႉ ယွၼ်ႉၼၼ်ၼႃႇ ၽြႃးပဵၼ်ၸဝ်ႈဝႃႈၼၼ်ႉၼႃႇ ပေႃးဝႃႈလႆႈတူဝ်လႆႈၸႂ် ပေႃးၼႆတႄႉ ၼႆဝႃႈၼေႃႈ ၵႃႈလႆႈၶႃႈ ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၼႃႇၼႃႇ။ တႃႇတူဝ်ၸႂ်ၼႆႉ တေၶိုၼ်းႁၢႆၶိုၼ်းၼႆႉ မၼ်းတေလႆႈႁဵတ်းႁိုဝ် ၼေႃႈ။ ၸိူဝ်းဢၼ်လႆႈဝႆႉယဝ်ႉၼၼ်ႉ ၵႃႈဢမ်ႇဢဝ်တင်း မႁႃႇသတိပထၢၼ်ႇတြႃး ဢၼ်ၵဝ်ၽြႃးႁၼ်မႃးႁူးပဵဝ် ၵူၺ်းမီးလွင်ႈၼႆႉဢၼ်လဵဝ် တဢူးဢထူးၵမ်းလိုၼ်း ဢၼ်တၵ်းတေယႃမၼ်းၶိုၼ်း ႁႂ်ႈတူဝ်လႄႈၸႂ်ၼၼ်ႉ ပေႃးပျွၵ်ႉၵၢင်လီ လွတ်ႈတၢင်းၶီသေႃးၵ ပုင်လွင်ႈ မုၼ်ၶမ်းၽြႃးႁဝ်းမႃး မုင်ႈသုတ်းၸူဝ်ႈၶၢဝ်း တႃႇလိူၵ်ႈလႅမ်ႁႃလိူဝ်ၼႆႉ မဝ်ပွင် ပဵၼ်ႁဵတ်းသတိပထၢၼ်ႇ သဵၼ်ႈတၢင်းသတိပထၢၼ်ႇၼႆႉ တႃႇတူဝ်ၼႆႉ တေႁၢႆၵႂႃႇ ဝွတ်ႈၵႂႃႇၼၼ်ႉ လူၺ်ႈသဵၼ်ႈတၢင်းၼႆႉ ဢမ်ႇမီးၵႃႈလႂ်ထႅင်ႈဝႃႈၼႆ ၽြႃးၸဝ်ႈဝႃႈ။ ဢဝ်မၢၵ်ႇတႃမၼ်းၸႂ် မုင်ႈတူၺ်းၼႂ်းၵမ်ႇၽႃႇလေႃးၵၼႆႉ မၼ်းဢမ်ႇမီးၵႃႈလႂ်ဝႃႈ တႃႇတေဢွၵ်ႇပူၼ်ႉ ၵိူတ်ႇထဝ်ႈပဵၼ်တၢႆၼႆႉၼႃႇ မၼ်းမီးသဵၼ်ႈတၢင်းသတိပထၢၼ်ႇဢၼ်ၼႆႉၵူၺ်းဝႃႈ။ ဢၼ်ၼႆႉ သူၵေႃႈႁႃႉ လူဝ်ႇၶတ်းၸႂ်ၼႆၼေႃႈ၊ လူဝ်ႇ ၶတ်းၸႂ် မိူဝ်ႈလဵဝ် ၺႃးသဵၼ်ႈတၢင်းမၼ်း ၺႃးၵေႃႈ ၺႃးလၢႆလၢႆၵူၺ်းၼေႃႈ၊ ပႆဝၼ်းလႂ်ၵေႃႈ ၸွင်ႇတေၵႂႃႇ၊ ၸွင်ႇတေပျေႃႇ၊ ၸွင်ႇတေပူၼ်ႉ။ မၼ်းပဵၼ်ၸိူင်ႉၼႆဢႃႈၼႃႈ။ ဢၼ်ပဵၼ်ၽြႃးလွင်း မၼ်းသုင်းမႃးတူဝ်မၼ်းၼေႃႈ။ ၼႆဝႃႈ ယၢၼ်ႇသူႇလူင်ဝဵင်းႁဝ်း ပေႃးႁွပ်ႈဝႆႉႁေတႃႉၵေႃႈ ၵူၺ်းၼႃႇ သဵၼ်ႈတၢင်းတႃႇတေဢွၵ်ႇပၢႆႈမီးယူႇ ႁမ်ႉပၢႆႈပေႃးၼႆၸိုင် ပဵၼ်ဢပျတ်ႈမႂ်းႁႃႉ ဢပျတ်ႈတၢင်းႁႃႉ ၼႆဝႃႈ မၼ်းထၢမ်ၶိုၼ်းတူဝ်မၼ်း ၼေႃႈ။ ပဵၼ်ဢပျတ်ႈမႂ်းဝႆႉ ၼႆဝႃႈ ဢပျတ်ႈတၢင်းၼႆႉ ဢမ်ႇၸႂ်ႈ ၼေႃႈ။ ပိူၼ်ႈယိပ်းလၢပ်ႇယိပ်းလႅဝ်းႁေ ပိူၼ်ႈတေၽၼ်းႁဝ်းၼႆႉ ပိူၼ်ႈမႃးႁဝ်းၼႆႉ ၵူၺ်းၼႃႇ တႃႇတေဢွၵ်ႇပၢႆႈသဵၼ်ႈတၢင်းမီးယူႇ ႁမ်ႉဢွၵ်ႇပၢႆႈၶၢမ်ႇၵူမ်ႈၶေႃးပၼ်ႁူဝ် ပေႃးၼႆၸိုင် ၼႆဝႃႈ ဢပျတ်ႈတၢင်းႁႃႉ ဢပျတ်ႈမႂ်းႁႃႉ ၼႆဝႃႈ မၼ်းၶိုၼ်းထၢမ်တူဝ်ဢႃႈ။ တေပဵၼ်ဢပျတ်ႈၽႂ် ဢပျတ်ႈႁဝ်းၵူၺ်းၼေႃႈ။ သဵၼ်ႈတၢင်းမီးယူႇ ၶၢမ်ႇပၢႆႈ ၶၢမ်ႇၵူမ်ႈၶေႃးပၼ်ႁူဝ်ၼႆၵေႃႈ ဢပျတ်ႈႁဝ်းၵူၺ်း ၼႆႉ ၵမ်းၼႆႉ တီႈတူဝ်ႁဝ်းၼႆႉဢႃႈ ၼေႃႈ ၵူမ်ႈဝႃႈ ဢုင်ဝႃႈ ၼေႃႈ ၶီႈဝူဝ်းၶီႈၵႂၢႆးဝႃႈ ဢီႈသင်ဢီႈသင် လုၵ်ႉမႃးတီႈတူဝ်ႁဝ်း တႃႇတေသုၵ်ႈပႅတ်ႈ သၵ်းပႅတ်ႈ လွႆးပႅတ်ႈ ႁႂ်ႈမၼ်းမူတ်းသႂ်ၼၼ်ႉ ၼမ်ႉၸိုၼ်ႈၼမ်ႉသႂ်ၵေႃႈမီးယူႇ ႁမ်ႉဢမ်ႇဢဝ်သၵ်းဢဝ်လွႆး ဢမ်ႇဢဝ်သုၵ်ႈ ၶၢမ်ႇၵိူဝ်ႇႁဵတ်းၼႆ ပေႃးၼႆၸိုင် ၼႆဝႃႈ တေပဵၼ်ဢပျတ်ႈၼမ်ႉႁႃႉ ဢပျတ်ႈမႃး ၼႆဝႃႈ မၼ်းထၢမ်တူဝ်မၼ်းၼႃႇ တေပဵၼ်ဢပျတ်ႈၽႂ် ပဵၼ်ဢပျတ်ႈမႂ်းဝႆႉ ၼႆဝႃႈ မၼ်းထၢမ်တူဝ်ၽြႃးလွင်းၶဝ်ဢႃႈ ပိူၼ်ႈမီးၼမ်ႉၸႂ်ၸိူင်ႉၼႆဢႃႈ ၼႆႉ မိူဝ်ႈလဵဝ်ၼႆႉ သဵၼ်ႈတၢင်းသတိပထၢၼ်ႇ ၼမ်ႉၸိုၼ်ႈၼမ်ႉသႂ်ၼႆႉ မီးဝႆႉဢႃႈၼႃႇ။ ၵိလေႇသႃႇ လေႃးၽ တေႃးသ မေႃးႁ ဢဝ်လုၵ်ႉဝႆႉ တီႈတူဝ်တီႈၸႂ်ႁဝ်းဝႆႉၼႃႇ ၸွင်ႇမီး။ တႃႇတေသုၵ်ႈသီ သၵ်းလွႆး ႁႂ်ႈပေႃးမူတ်းပေႃးသႂ်ၼႆႉ ၼမ်ႉၸိုၼ်ႈၼမ်ႉသႂ် ၼမ်ႉသတိပထၢၼ်ႇၵေႃႈ မီးဝႆႉ တီႈဢၼ်တေ တႃႇတေသုၵ်ႈတေလွႆးၵေႃႈ ပိူၼ်ႈႁဵတ်းဝႆႉဢဝ်ဢႃႈ ၸွင်ႇၸႂ်ႈ။ ၼႆႉ ဢမ်ႇၶၢမ်ႇမႃးသုၵ်ႈ ဢမ်ႇၶၢမ်ႇမႃးသၵ်း ဢမ်ႇၶၢမ်ႇမႃးလွႆး ႁႂ်ႈၶၢမ်ႇၵူဝ် ၶၢမ်ႇၵိူဝ်ႇႁႄႉလႄႈ ငူမ်ဢၢႆမၼ်းၼေႃႈ ပေႃးၼႆၸိုင် တေဝႃႈႁိုဝ်ၼၼ်ႉ ဢပျတ်ႈႁဝ်းၵေႃႈ ဢမ်ႇၸႂ်ႈ ဢပျတ်ႈၼမ်ႉ တေလႆႈဝႃႈဝႃႈ ၼၼ်ႉၼေႃႈ။ ၽြႃးလွင်းၼႆႉ မၼ်းၶိုၼ်းထၢမ်တူဝ်မၼ်းၸိူင်ႉၼႆ ဢၼ်ၼႆႉၼႃႇ သူၵေႃႈႁႃးၵေႃႈ ၵၢၼ်သုၼ်ႇမုၼ်လီ ၸၢင်ႈထုၵ်ႇၸၢင်ႈၺႃး ၼမ်ႉသတိပထၢၼ်ႇၼႃႇ ၵဵဝ်ႇၵပ်းမထၢၼ်းဢဝ် မီး 35 36 တိူဝ်ႉၶႃႈ ပိူၼ်ႈႁဵတ်းပၼ်ၼႆႉၼႃႇ ၵျွင်းၵေႃႈႁဵတ်းပၼ်ႁေ ၶဝ်ႈသွမ်းၵေႃႈမႃးႁုင်ပၼ်ႁေ ႁုင်ႁေ ၵႃႈဢေႃႈ တမ်းပၼ် ပေႃးထိုင်ဢွင်ႇမၼ်းၼႆႉ တေယူႇထႅင်ႈၼႆႉၼႃႇ ၼေႃႈ ၵိၼ်ၶဝ်ႈပိူၼ်ႈႁေ ႁဵတ်းၵၢၼ်ႁဝ်းၵေႃႈ ပႆႇၶႂ်ႈႁဵတ်းဢႃႈ တၢင်းလုၵ်ႈတၢင်းတၼ်ႁဝ်းၼႆႉ ပဵၼ်ဢၼ်ၼၼ်ႉၼႃႇ ၼႆႉ ၼေႃႈ ၼမ်ႉၸိုၼ်ႈၼမ်ႉသႂ်ၼႆႉၵေႃႈ ၸဝ်ႈသြႃႇၶဝ် ၼေႃႈ တြႃးပျႃးသြႃႇၶဝ် ၸိူဝ်းၼႆႉၼႃႇ ပိူၼ်ႈဢဝ်ၶၢမ်ႇယူႇတၢင်းလင် ႁဝ်းၸွႆႈထႅမ်မၼ်းၼႃႇ ႁဝ်းသုၵ်ႈၼႆႉၼႃႇ ၵမ်ႈၽွင်ႈၼႆႉ ဢလူဝ်ႇမႃးဢဝ်လၢႆဝၼ်း ပေႃးႁဝ်းၶႂ်ႈမိူဝ်း ယူႇလႄႈဝႃႈ ၵမ်ႈၽွင်ႈႁႆႈဢၼ်ၼႆႉ ဢၼ်ၼၼ်ႉၼႃႇၼေႃႈ မၼ်းပဵၼ်ၼႆၵေႃႈ ၸဵမ်မိူဝ်ႈၸဵမ်ႁဝ်းၼႃႇ ဢၼ်ၼႆႉ ႁဝ်းၼႆႉပဵၼ်ဝႆႉၸိူင်ႉၼႆယူႇၼႆ ၶႂ်ႈပၼ်ၼႃႇ ၶႂ်ႈၸႂ်ၼေႃႈ ပၼ်ၼႃႇ ၶႂ်ႈၸႂ်ၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈတႄႉ ဢၼ်လႆႈတူဝ်လႆႈၸႂ်ဝႆႉၼႆႉ တူဝ်ၸႂ်ၼႆႉ ႁႂ်ႈမၼ်းၶိုၼ်းႁၢႆၶိုၼ်း ဢၼ်ဝႃႈၼၼ်ႉတႄႉ ၼေႃႈ ပဵင်းႁႂ်ႈသဵၼ်ႈတၢင်းသတိပထၢၼ်ႇၼႆႉ မၼ်းဢဝ်ၺၢၼ်ႇၽြႃးမၼ်းၼႆႉ မုင်ႈတူၺ်းၼႂ်းလေႃးၵႃႉၼႆႉ မၼ်းမီးသဵၼ်ႈလႃႈ မၼ်းမီးသဵၼ်ႈတၢင်းသတိပထၢၼ်ႇ မီးလဵဝ်ၵူၺ်းဝႃႈ။ ယွၼ်ႉၼၼ်သေ ႁင်းၽႂ်ႁင်းမၼ်း မေႃပဵၼ်မႃး တႄႇၸႃႉတႄႉယဝ်ႉ။ ပေႃးဝႃႈ ဢၵျွင်းမၼ်းယဵၼ်ၵေႃႈ ဢၼ်ပဵၼ်ဢၵျူဝ်းမၼ်း မၼ်းတိုၼ်းၸၢင်ႈႁဵတ်းၸိူင်ႉႁိုဝ်မႃး သိုပ်ႇၵႂႃႇ။ ပေႃးဝႃႈ ဢၵျွင်းဢမ်ႇတႄႇၵေႃႈ ဢၵျူဝ်းဢမ်ႇၸၢတ်ႈ တူင်ႇလၢပ်ႈ ၸႃႇတိ ၸရႃႇ ပျႃႇထိ မရၼႃႇ ၶဝ်ဝႃႈယဝ်ႉဝႆႉၼႆ။ ပေႃးဢၵျွင်းမၼ်းႁၢႆဢဝ် ပေႃးၼႆၵေႃႈ ဢၵျူဝ်းတႃႇတေဝႃႈ တေသၼ်ႇထေႇၼၼ်ႉ မၼ်းမီးယဝ်ႉၼႃႇ။ ပေႃးႁဝ်းဢမ်ႇလႆႈတေသၼ်ႇထေႇ ပေႃးၼႆၵေႃႈ ဢၼ်ပဵၼ်ဢၼ်ထဝ်ႈဢၼ်တၢႆၼၼ်ႉ တေမႃးႁႃႉ။ မႃးၶႃႈ။ ပေႃးဝႃႈ တၢင်းပဵၼ်တၢင်းထဝ်ႈတၢင်းတၢႆမႃး ပေႃးၼႆ သေႃးၵ ပရိတေႇဝ ဢၼ်ဝႃႈတေမီးယူႇႁႃႉ။ မီးၶႃႈ။ မီးယဝ်ႉၼေႃႈ။ မၼ်းမီးယဝ်ႉ မၼ်းယဵၼ်ၵႂႃႇ ယဵၼ်ၵႂႃႇ။ ဢၼ်ၼၼ်ႉၼႆႉ ပိူၼ်ႈဝႃႈ ၼိရေႃးထသၸ်ႉၸႃႇ ဝႃႈၼၼ်ၼႃႇ။ ၼိပ်ႉပၢၼ်ႇ ဢၼ်ဝႃႈပဵၼ်ဢၼ်ၼၼ်ႉၼႆႉ ၼေႃႈ။ ဢမ်ႇၸႂ်ႈဝႃႈ မီးၽုင်ႇမီးႁေႃ ပဵၼ်ၸိူင်ႉၼၼ်ၼႆႉ ၼိပ်ႉပၢၼ်ႇ ဢၼ်ဝႃႈ ႁေႃသႅင်ႁေႃၶမ်း ပေႃးၶိုဝ်းပေႃးမၢပ်ႈဝႆႉ ဢမ်ႇၸႂ်ႈဝႆႉၼႃႇ။ ၼိ ဢၼ်ဝႃႈၼႆႉ မီးပၢၼ်ႇ ဢၼ်ဝႃႈၼႆႉ ၸႂ်မိုၼ်ႈမၵ်ႉႁၵ်ႉၵျိူၵ်ႈ ၼိူဝ်ၽဝၶၼ်ႇထႃႇၼၼ်ႉ မီးယဝ်ႉ။ ၽြႃးရႁၼ်းတႃႇဢရိယႃႇၶဝ်ၸဝ်ႈၼႆႉ ၶဝ်ႁၼ်ဝႃႈ ပဵၼ်တူဝ်ပဵၼ်ၸႂ်ၼႆႉၼႃႇ။ မိူၼ်ၸိူင်ႉၽူႈမီးၵႃႇထၢၼ်ႇ ဢပျတ်ႈၵၼ်ၼႆႉ ၸႂ်ၸပ်း ၸႂ်တူၺ်း ၸႂ်ႁွႆႈ မၼ်းမီးဢိတ်းဢၼ်ၼၼ်ႉ လမ်းပႅတ်ႈၵမ်းလဵဝ်ၼႆႉ ၸွင်ႇပဵၼ်ၼၼ်။ မၼ်းမိူၼ်ၼၼ်ဢေႃႈ။ ဢၼ်ၼၼ်ႉၼႃႇ တူဝ်လူင်ႁဝ်းၼႆႉ ပေႃးဝႃႈႁဝ်းႁၼ်ဢပျတ်ႈမၼ်းဢဝ် ပေႃးၼႆတႄႉ မၼ်းႁၵ်ႉႁႂ်ႈဢိတ်းဢဝ်ဝႃႈ ၵူဝ်ၼႃႇ ၼႆႉၼႃႇ မၼ်းၸွင်ႇၼၼ်ႉ တြႃးဝႃႈမႃး ပေႃးဝႃႈႁၼ်ထိုင် ဢႃႇယုင်ႇတုၵ်ႉၶ သီႇဢၼ် ဢၼ်ယဝ်ႉ တၼ်းၼႂ်းလေႃးၵထၢတ်ႈ ယုမ်ႇၼမ်တူဝ်ၸႂ်လုမ်းလုမ်းၼၼ်ႉ မၢတ်ႈဝႃႈပဵၼ်တုမ်ႉတုၵ်ႉၶ ဢၸႅတ်ႈဢမၢၼ်ႇလၢႆလၢႆ မၢင်မီးၸႂ်မၢႆတွႆႇပႃး လေႃးၵတလွႃးသၢမ်ပၢင်ႇ ယိၼ်းၸၢင်ႇၸႅတ်ႈၵႅတ်ႈၽႅတ်ႈ ႁူဝ်ၺႅဝ်ၵူဝ်ၼဵတ်ႈၼႂ်း ႁၼ်ထိုင်ၽႂ်းၽႂ်း ၶႂ်ႈၸဵဝ်းပူၼ်ႉၵမ်းလဵဝ် ၸႂ်မၼ်ႈၵိူင်ႇၸူး ၼိပ်ႉပၢၼ်ႇ ဢၶၼ်ႇတီႇၵၢင်ႇလွတ်ႈၽႆးပဵဝ် မီးၸိတ်ႉတထမ်ႇမႃႇယုင်ႇ ၵၢင်ႇၵၢတ်ႇၶႂႃႇ ၼႃႇမရူႇပပုင်ႇယဝ်ႉ။ ၼႂ်းတြႃးဝႃႈမႃးၼႃႇ။ ပေႃးဝႃႈႁူႉဝႃႈ မၼ်းပဵၼ်ဢႃႇယုင်ႇတုၵ်ႉၶလူင် ပဵၼ်တုၵ်ႉၶလူင် ပေႃးဝႃႈႁူႉဢဝ်ၸိူင်ႉၼႆ ပေႃးၼႆၸိုင် ၸႂ်မိုတ်ႈမႃးႁၵ်ႉၵႅပ်ႈၼႆႉ ဢမ်ႇမီးဢိတ်းဢႃႈ၊ ၸႂ်တိတ်းၸႂ်ဝႆႉၼႆႉ ဢမ်ႇမီးဢိတ်းဝႃႈ။ ၼိူဝ်တူဝ်ၼိူဝ်ၸႂ်ၼႆႉ ယိၼ်းၸၢင်ႇၸႅတ်ႈၵႅတ်ႈဝႃႈ၊ လူဝ်ႇတီႈမိူၼ်ႁူဝ် ၸၢင်ႇၸႅတ်ႈၵႅတ်ႈဝႃႈၼႆၼႃႇ ၼေႃႈ။ ယိၼ်းၸၢင်ႇၸႅတ်ႈၵႅတ်ႈ ၶႅတ်းႁူဝ်ၺႅဝ် ၵူဝ်ၼဵတ်းၼႃႇဝႃႈ။ မၼ်းၵူဝ်ၼႆႉ မၼ်းဢမ်ႇၸႂ်ႈဝႃႈ ၵူဝ်လိူဝ်ၽိဝ်လိူဝ်ၼႆဝႆႉ၊ ဢမ်ႇၸႂ်ႈၼဵတ်းၽႅဝ်ၼႂ်းပွတ်ႇၼႂ်းတပ်းမၼ်းဝႃႈ၊ မၼ်းၵူဝ်ၸိူင်ႉၼၼ်ဝႃႈၼႆၼႃႇ။ မိူၼ်ၸိူင်ႉၸဝ်ႈသိတ်ႉထႃႉ ၵူဝ်ၵူၼ်းပဵၼ် ၵူၼ်းထဝ်ႈၵူၼ်းတၢႆၼၼ်ႉၼႃႇ၊ ၵူဝ်တၢင်းပဵၼ် တၢင်းထဝ်ႈတၢင်းတၢႆပၢႆႈၼၼ်ႉၼႃႇ။ ၼႆႉ ႁဝ်းၸိူင်ႉၼႆၵေႃႈ ပေႃးမီးသတိ ၺၢၼ်ႇႁဵတ်းတူၺ်း ပေႃးၼႆ ႁၼ်မႃးသၽႃႇဝၸိူင်ႉၼၼ် ပေႃးၼႆတႄႉ ၵမ်းၼႆႉတႄႉ ၵႂႃႇလႄႈ ၼေႃႈ ၵႂႃႇလႄႈ ၵႂႃႇဢႃးထုတ်ႈလႄႈ ပိူၼ်ႈဝႃႈၼႆၵေႃႈ မၼ်းၵႂႃႇဝႃႈ ပေႃးႁၼ်ၼၼ်ႉၼႃႇ။ ၼႆႉ ၵႂႃႇၵေႃႈ ယူႇၼႂ်းထမ်ႈဢၼ်ၼႆႉၵေႃႈ ပိူၼ်ႈၸဝ်ႈဝႃႈ ၵႂႃႇ ၸဝ်ႈၶူးဝၢင်း ၽႂ်လႆႈ ၸဝ်ႈၶႃႈတေႃႈ ၸဝ်ႈၼႃႇ ၵႂႃႇၵူၺ်းမၼ်းဝႃႈ ႁဝ်းၸိူဝ်းၼႆႉ ႁဵတ်းသင်ႁဝ်းပႆႇၵႂႃႇၼႆ ဝူၼ်ႉတူၺ်းၼၼ်ႉၼႃႇ ၼေႃႈ။ ႁဝ်းႁဵတ်းသင်ႁဝ်းပႆႇၵႂႃႇ ႁဵတ်းသင်ႁဝ်းႁၼ်ထမ်ႈၼၼ်ႉ ၵႂႃႇမွၵ်ႈတူၺ်းပၢၵ်ႇႁူၵ်းၵူဝ် ယႃႇဝႃႈတေၶဝ်ႈယူႇၼႂ်းၼၼ်ႉၼႃႇ။ ပဵၼ်ၸိူင်ႉၼႆ သူၵေႃႈႁႃသြႃႇတၵႃႇ သြႃႇတပႄးၼႃႇ လူဝ်ႇမီးသတိၵူၺ်းၼႆဝႃႈ။ ၽြႃးၸဝ်ႈဝႃႈ ဢဝ်သတိၼႆႉ ၼေႃႈ ယိပ်းၵမ်သတိၼႆႉ တိၵ်းတိၵ်းလႄႈဝႃႈ ယႃႇပေၽၢတ်ႇသတိဝႃႈ။ ပေႃးႁဝ်းမီးသတိပေႃးၼႆ ၼေႃႈ ႁဝ်းတေႁၼ် ဝႃႈ လွင်ႈမၼ်းၼႃႇ တေႁၼ်ၼေႃႈ။ ပေႃးႁၼ်ဝႃႈ ႁဝ်းတေႁူႉလွင်ႈမၼ်း၊ ပေႃးႁူႉပေႃးၼႆ ဢၵျွင်းဢမ်ႇလီ ၼေႃႈ ပဵၼ်ၽေးလူင်ၼႆ။ ပေႃးႁူႉၸိူင်ႉၼႆပေႃးၼႆၵေႃႈ ၸႂ်ၶႂ်ႈလႆႈၼႆႉ မီးၵႂႃႇ မိူၼ်ၸိူင်ႉၽြႃးရႁၼ်းတႃႇ ဢရိယႃႇ ပိူၼ်ႈႁူႉတႄႉၼႃႇ။ ပေႃးႁူႉဝႃႈပေႃးၼႆၵေႃႈ ပိူၼ်ႈမိုတ်ႈမႃးႁပ်ႉၵဵဝ်ႇၶဝ်ႈ ၼိူဝ်တူဝ်ၼိူဝ်ၸႂ် ပေႃးဝႃႈၸၢတ်ႈၼႃႈၸၢတ်ႈလႂ်မႃး ပိူၼ်ႈမၢင်ႇမွင်းႁေဢိတ်းဢႃႈ။ ပေႃးမၢင်ႇမွင်းပေႃးၼႆၵေႃႈ ႁိုဝ် ဢၵျွင်းမၼ်း ၸႂ်လေႃးၽၼၼ်ႉ မီးဢႃႈၼႃႇ၊ သမုတယသၸ်ႉၸႃႇၼႆႉ မီးဢႃႈၼႃႇ။ ပေႃးမီးပေႃးၼႆၵေႃႈ တႃႇတေလႆႈတုၵ်ႉၶၼႆႉ ၸွင်ႇတေမႃး။ မႃးၶႃႈ။ ဢၵျွင်းမၼ်းတၢႆၵေႃႈ ဢၵျူဝ်းဝၼ်းၼိုင်ႈ မၼ်းတိုၼ်းၸၢင်ႈႁဵတ်းၸိူင်ႉမႃးသိုပ်ႇၵွၼ်ႇ၊ မၼ်းၸၢင်ႈသိုပ်ႇၵွၼ်ႇၼႃႇ၊ မၼ်းၸၢင်ႈမႃးၼႃႇ။ ၸႃႇတိၼႆႉမႃးၼႃႇ၊ ပေႃးဝႃႈၸႃႇတိသၼ်ႇထေႇၼႆႉမႃးပေႃးၼႆၵေႃႈ ဢၼ်ၵႄႇလဝ်ႈထဝ်ႈၶိင်းဝႃႈ ပဵၼ်ဝႃႈတၢႆဝႃႈ ၸိူဝ်းၼၼ်ႉၵေႃႈ ဢမ်ႇၸၢင်ႈလုၵ်ႉၵႃႈလႂ်မႃးဝႃႈ။ မၼ်းယဵၼ်ၵႂႃႇၸိူင်ႉၼႆၵေႃႈမီးဝႃႈ။ ဢၼ်ၼၼ်ႉ ပိူၼ်ႈဝႃႈၼိပ်ႉပၢၼ်ႇၼႆ တၵႃႇၶဝ်ဝႃႈၼေႃႈ။ ၸိၼ်ႇၸႃႇတီႈတူဝ်ႁဝ်းၼႆႉ ပေႃးဝႃႈႁဝ်းထွၼ်ပႅတ်ႈတူဝ်ႁဝ်းၼႆႉ ပေႃးၼႆ တၵႃႇၶဝ်တေမႆႈၸႂ်ယွၼ်ႉသင်၊ ဢမ်ႇၸၢင်ႈမႆႈၸႂ်ယွၼ်ႉသင်ဢေႃႈ။ ပေႃးတူဝ်ႁဝ်းၼႆႉ ဢမ်ႇမီးဢေႃႈ ပေႃးၼႆၼႃႇ ၼေႃႈ။ ၵူဝ်ပဵၼ်ဢၼ်ၼႆႉၵေႃႈ တူဝ်ၼႆႉ မီးလဵဝ်ယင်းပဵၼ်၊ ၵူဝ်ထဝ်ႈ တူဝ်မီးလဵဝ်ယင်းထဝ်ႈ၊ ၵူဝ်တၢႆ တူဝ်မီးလဵဝ်ယင်းတၢႆ။ ၼႆႉ မၼ်းၵတ်းယဵၼ်ၼၼ်ႉၼႃႇ။ ၵတ်းယဵၼ် ၵူဝ်ဢမ်ႇလႆႈၵိၼ် ၵူဝ်ဢမ်ႇလႆႈၼုင်ႈ ၵူဝ်ဢမ်ႇ မိူၼ်ပိူၼ်ႈၸၵ်းၵႂႃႇၸိူင်ႉၼႆ ၸွင်ႇတေမီးဢႃႈ။ ဢမ်ႇလႆႈၵူဝ်ႁၢင်ႈႁေမဵဝ်းဢႃႈ။ ပေႃးဝႃႈတူဝ်ၼႆႉမီးဝႃႈၼႆၼႃႇ။ သႂ်ႇတူၺ်းလႄႈ ၵမ်းၼႆႉ ပေႃးဝႃႈတူဝ်ၼႆႉပေႃႇမႃး ပေႃးၼႆ ၵူဝ်ၵူႈမဵဝ်းၵမ်းၼႆႉ။ ၵႂႃႇၼွၼ်းၵျွင်း ပေႃးဢမ်ႇပႃးၽႃႈၵၢင် ၽတ်းၵႂႃႇႁေ ၸွင်ႇၸႂ်ႈ ၼေႃႈ။ ႁိူတ်ႈၵေႃႈၵူဝ် ယုင်းၵေႃႈၵူဝ်ၼႃႇ။ လူၺ်ႈႁိူတ်ႈဢၼ်ယုင်းဢၼ်ဝႆႉတၢင်းၵူဝ်ၼၼ်ႉၼႃႇ တေႁိုဝ်ထႅင်ႈဢၼ်ၼၼ်ႉၼႃႇ။ ၸွင်ႇပဵၼ်ၼၼ်။ ပေႃးမီးတူဝ်ၵေႃႈၼႆ လႆႈၵူဝ်ၵူႈမဵဝ်း။ ပေႃးဝႃႈၵူဝ်ၼႆ တေၶျၢမ်းသႃႇဢႃႈ။ ၶျၢမ်းသႃႇ။ ပေႃးဝႃႈၸၢတ်ႈပၢၼ်ၵူဝ်ၼႆ မၼ်းၶျၢမ်းသႃႇပေႃး ၼႆႉၼႃႇ။ ၼၼ်ႉၼႃႇ ဢၼ်ၸဝ်ႈသြႃႇထမ်ႇမေႃးတေႇယႃႉဝႃႈ ယႃႇႁႂ်ႈလႆႈၵူဝ် ႁႂ်ႈပေႉတူဝ်ၼႆ ဝႃႈၼႃႇ။ ၵူၼ်းႁဝ်းၼႆႉ ၼေႃႈ ႁဝ်းၼႆႉ လႆႈၵူဝ်ၵူႈမဵဝ်းၼႃႇ။ ၵူဝ် ပေႃးမီးတူဝ်ၵေႃႈၼႆ လႆႈၵူဝ် ယွၼ်ႉပိူဝ်ႈၼၼ်လႄႈ ၼေႃႈ။ ဢဝ်သတိ ဢဝ်ၺၢၼ်ႇ ႁဵတ်းတူၺ်းတွင်း တီႈတူဝ်တီႈၸႂ် ႁင်းၽႂ်မၼ်း မၼ်းတေႁၼ်မႃးဝႆႉ မၼ်းတေႁူႉမႃး မၼ်းတေပဵၼ်မႃးဝႆႉ ၸွင်ႇၸႂ်ႈ။ ၼႆၼႃႇ တေလႆႈဢဝ်သတိဝႆႉ ဢလၢင်းႁဝ်းၼႆႉလႄႈ မၼ်းပဵၼ်သတိၼၼ်ႉၼႃႇ ၼေႃႈ။ ပေႃးဝႃႈသတိဢမ်ႇမီး ပေႃးၼႆၵေႃႈ မိူၼ်ၵူၼ်းတႃမွတ်ႇၵူၺ်းဝႃႈ မၼ်းႁၼ်ႁၢင်ႈဝႃႈ ၼႆႉ ပေႃးဝႃႈသတိဢမ်ႇမီး ပေႃးၼႆ မိူၼ်ၸိူင်ႉမႆ မၼ်းၶႂ်ႈၵႂႃႇၼႆ ပေႃးဢမ်ႇမီးၶဵမ် မၼ်းတေယိုဝ်းၵႂႃႇလႆႈဝႃႈ။ ၵႂႃႇလႆႈၶႃႈ။ ဢဝ်ပဵၼ်ၸိူင်ႉၼၼ်ၼႆႉ ၼႃႇ။ ဢၼ်ၼႆႉ ယွၼ်ႉပိူဝ်ႈၼၼ်လႄႈ သူၵေႃႈႁႃ သြႃႇတၵႃႇ သြႃႇတပႄး ၵၢမ်ႇႁဝ်း သုၼ်ႇမုၼ်ႁဝ်းထိုင် မႃးၺႃး မႁႃႇသတိပထၢၼ်ႇၼေႃႈ။ ၵမ်းၼႆႉ သဵၼ်ႈတၢင်းလူင်ၵေႃႈ ၺႃးလီလီဢႃႈ။ ဢၼ်တီႈဢွၵ်ႇပၢႆႈ ၵိူတ်ႇထဝ်ႈပဵၼ်တၢႆ ၽေးၵိူတ်ႇထဝ်ႈပဵၼ်တၢႆဢွၵ်ႇၼၼ်ႉ လွမ်ႉႁဝ်းဝႆႉ မိူဝ်ႈလဵဝ်ၼႆႉၼႃႇ။ တႃႇတေဢွၵ်ႇပၢႆႈၼၼ်ႉ သဵၼ်ႈတၢင်းဢွၵ်ႇမီးဝႆႉဢႃႈ မိူဝ်ႈလဵဝ်။ ႁဝ်းတေလႅၼ်ႈႁႃႉ တေၶၢမ်ႇၵူမ်ႈၶေႃးပၼ်ႁႃႉၼႆ လႆႈထၢမ်တူၺ်းတူဝ်ၸဝ်ႈၸဝ်ႈၵဝ်ႇဢႃႈ ၸင်ႇဝႃႈၼၼ်ၼႃႇ။ မိူဝ်ႈလဵဝ် ဢၼ်ပဵၼ် ၼမ်ႉၸိုၼ်ႈၼမ်ႉသႂ် သတိပထၢၼ်ႇၼၼ်ႉ မီးဝႆႉဢႃႈဝႃႈ ၼေႃႈ။ တီႈသုၵ်ႈတီႈလၢင်းၵေႃႈ ပိူၼ်ႈႁဵတ်းဝႆႉပၼ်ဢဝ် ၶႅမ်ႉၼႃႇဝႃႈ ၼေႃႈၸႃႉ။ တႃႇတေၵိၼ်ၶဝ်ႈ သုၵ်ႈသုၵ်ႈလၢင်းလၢင်းၵေႃႈ ပိူၼ်ႈၶၢမ်ႇႁဵတ်းဢူၺ်းဢဝ်ၸၢင်ႈ ၵၼ်ၼၼ်ႉၼႃႇ။ ဢၼ်ၼႆႉ ၸဝ်ႈၵဝ်ႇတေသုၶႃႈ မၼ်းၵေႃႈၶၢမ်ႇ တေၶၢမ်ႇၵိူဝ် ၼူမ်ဢၢႆမၼ်း ၸိူင်ႉၼႆႁႃႉ ဝႃႈ ထၢမ်တူၺ်းတူဝ်ၸဝ်ႈႁဝ်းဢႃႈ ၼေႃႈ။ ႁဵတ်းၸိူင်ႉၼႆ သရေႃးမတေႃး ဢၼ်တၢင်းတၢႆၼႆႉ မႃးဢၼ်တၢင်းႁဵဝ်ႈလႄႈ လူႉႁၢႆတၢႆၵႂႃႇ ဢီႈသင်ၸိူင်ႉၼႆ ႁဵတ်းၸိူင်ႉၼႆ တေဢႃးလူင်း ၸဝ်ႈသုမ်းလူင်သုမ်းလၢင် ၵေႃႈမႆႈ သုမ်း ၶႃႈ။ ၶႂ်ႈသုမ်းႁႃႉ။ ၶႂ်ႈသုမ်းၶႃႈ။ ၵေႃႈၶႂ်ႈသုမ်း လူဝ်ႇႁူႉတူဝ် လဵၼ်ႈၸဝ်ႈလဵၼ်ႈၸဵဝ်းဢႃႈၼႃႇ။ လူဝ်ႇႁူႉတူဝ် လူဝ်ႇမီးသတိယဝ်ႉ။ ဢဝ်ၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ဢွၼ်ၵၼ်ၶတ်းၸႂ်သႂ်ႇႁႅင်းႁေ ၼေႃႈ ဢွၼ်ၵၼ်ဢွၵ်ႇပၢႆႈႁင်းၽႂ်မၼ်း ဢွၼ်ၵၼ်သုၵ်ႈ ဢွၼ်ၵၼ်သီ ႁႂ်ႈမၼ်းပေႃးမူတ်းသႂ်။ ဢၢႆတူႇ ဢၢႆၼဝ်ႈ ဢၢႆၶဵဝ် ဢၢႆၵိလေႇသႃႇလူင်ႁဝ်းၼၼ်ႉ ႁႂ်ႈမၼ်းပေႃးပူတ်းပေႃးသႂ် ၸိူင်ႉၽြႃးရႁၼ်းတႃႇဢရိယႃႇၶဝ်ၸဝ်ႈၼၼ်ႉ ဢွၼ်ၵၼ်ၶတ်းၸႂ်သႂ်ႇႁႅင်း ႁင်းၽႂ်ႁင်းမၼ်းသေ ႁႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ၵိူတ်ႇထဝ်ႈပဵၼ်တၢႆ တူၵ်းၵပ်းသၵ်းၶဝ်ႈမၢၵ်ႈၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၵူႈၵေႃႉတင်းသဵင်ႈ သၵ်းၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ပႃႈၶႅၵ်ႇၵၢမ်ႇလီၵေႃႈ ၼုမူဝ်းၼႃႇ ပႃႈၶႅၵ်ႇၵေႃႈ ဢွၼ်ၵၼ်သႃႇထုၶႃႈ။ သႃႇထု သႃႇထု သႃႇထု။ ဢေႃႈ ၼႂ်းထမ်ႇမပူႇၸႃႇ လီၼၢင်းၶႅင်ၶႃႈ မိူဝ်ႈၼႆႉ ထမ်ႇမပူႇၸႃႇ ထမ်ႇမပူႇၸႃႇ မၼ်းပဵၼ် ပေႃးၸၢင်ႈမူၼ်း မႄႈၸၢင်ႈၶႅၵ်ႇ မႃးႁူႉၵပ်း တီႈၸဝ်ႈ ထမ်ႇမပူႇၸႃႇ သွင်ထႅင်ႈၼႆႉယဝ်ႉၶႃႈ။ လိူဝ်သေၼၼ်ႉၵေႃႈ ပေႃးၸၢင်ႈမႃးထႅင်ႈ ထမ်ႇမပူႇၸႃႇ ပေႃးၸၢင်ႈၸၢႆးသၢမ် မႄႈၸၢင်ႈၼၢင်းၼူၼ်း လုၵ်ႈယိင်းၸၢႆး ၼၢင်းၸၢင်ႇၶမ်း ၸၢႆးဝုၼ်းၶႅင် ၸၢႆးသႅင်မိူင်း ၼၢင်းမုၼ်သႂ် လၢၼ်ယိင်း ၼၢင်းသႅင်ႁွမ်သႂ် မိူင်းယၢင်း ၵုင်းတၢင်းႁွင်ႇသဵင် ၵၢၼ်မေႃဝဵင်းပၢင်သၢင်း မႃးလူႇတၢၼ်းငိုၼ်း သႅၼ် ပႃး 50,000 ၶႃႈ။ သႃႇထု သႃႇထု သႃႇထု။ ဢေႃႈ မႄႈထဝ်ႈၵျၢင်းသီႇဢိင် တေမႃးၵပ်းထမ်ႇမပူႇၸႃႇ ထႅင်ႈသေၵမ်းၶႃႈ 100,000 ၶႃႈ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ ႁဝ်းၶႃႈ ဢွၼ်ၵၼ်ၶိုၼ်းၵၼ်ႇတေႃးလူပ်း ဢွၼ်တြႃးတေႃႇၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း တီႈၶႃႈဢေႃႈ။ ဢိတိၼႆႉ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလႃႇ ဢၼၼ်ႇတသၸ်ႉၸဝႃႇလႃႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵၼ်ပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢႃႇၼႃႇ သီႇလမယ ၽႃႇဝၼႃႇမယ ၽြႃးၸဝ်ႈ ဢွၼ်ၵၼ်ႇတေႃးၶႃႈ။ သႃႇထု ဢေႃးၵႃႇသ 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 ယတၼႃႇၸဝ်ႈမျၢတ်ႈသၢမ်ပႃး ၼႂ်းၵၼ်ႇထႃႇသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသဝေႇ ၶိူဝ်းၼႆႉႁႂ်ႈမူတ်းၸၢင်ႇ ၵူဝ်ၶႃႈၸင်ႇၵွမ်းဝၢင်းၵူဝ်ဝႆႈ ႁႂ်ႈပူၼ်ႉသၢင်းၽႃႇ ဝၼ်းတၼႃႇၵွမ်းယွၼ်း ယွၼ်းၵၼ်ႇတေႃးဝႆႈ ၸဝ်ႈၶႃႈဢေႃႈ။ Sukhī dīghāyuko bhava, sabbarogo vinassatu, mā te bhavatvantarāyā, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. သႃႇထု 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 နိဗ္ဗာနပစ္စယော ဟောတု။ ဢေႃႈ ၵမ်းၼႆႉ ၸဝ်ႈသြႃႇ ၼႃးၶၢၼ် တေမႃးႁေႃးထႅင်ႈ ယႃႇပေၼႅင်ႈမိူဝ်းၼႃႇ။ ႁဝ်းလႆႈ တီႈပျၢၵ်ႈ တီႈပျၢၵ်ႈတၢင်းၼႃႈၼေႃႈ။ ႁဝ်းၵမ်းၸဝ်ႈသြႃႇ တေမႃးႁေႃး ၵပ်းၵၢႆႇလွင်ႈဝိပသ်သၼႃႇ ၶႃႈၵေႃႈ ၸဝ်ႈသြႃႇ တေမႃးႁေႃးၼေႃႈ။ ဢၼ်ၶႃႈၵေႃႈ ထွမ်ႇတူၺ်းငိၼ်း။